မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ မိူဝ်ႈၼႆႉဝၼ်းထီႉ 16 9 လိူၼ် 2019 ၶႃႈ။ မိူဝ်ႈၼႆႉတီႈမိူင်းထႆးၼႆႉ ပိူၼ်ႈပဵၼ်ဝၼ်းထီႇဢွၵ်ႇ ထီႇမိူင်းထႆးၶႃႈ ထီႇမိူင်းထႆးဢွၵ်ႇၼႃႇ။ ၵူၼ်းၵၢမ်ႇလီ ၵူၼ်းၸိူဝ်းလၢပ်ႈလီ ၵၢမ်ႇလီ သုၼ်ႇလီၶဝ်တႄႉ မိူဝ်ႈၼႆႉတႄႉ ပဵၼ်ဝၼ်းၶျၢမ်းသႃႇၼေႃႈ ပဵၼ်ဝၼ်းၶျၢမ်းသႃႇ ပဵၼ်ဝၼ်းၵၢမ်ႇလီ ပဵၼ်ဝၼ်းမီးငိုၼ်းမီးၶမ်းၼမ်ၶဝ်ဢႃႈ ၸိူဝ်းဢၼ်ၵၢမ်ႇလီလႄႈ တိူဝ်ႉထီႇၼေႃႈ။ ပေႃးၵႂၢမ်းတႆးၶဝ်ဝႃႈ ပွၵ်ႈထီႇၼႃႇ တိူဝ်ႉထီႇ ထုၵ်ႇထီႇၼႆႉႁႃႉ ၼႃႇ ပွၵ်ႈထီႇၼႆႉႁႃႉတေႃႈ။ ဢေႃႈၶႃႈ လၢႆးၵၢၼ်ၸိၼ်းသႄႁဝ်းၶႃႈ ဢွၵ်ႇမႃးႁူပ်ႉထူပ်း ပေႃႈမႄႈပီႈၼွင်ႉၶဝ်ၵေႃႈ မႃးလႅၵ်ႈလၢႆႈၵၼ် လွင်ႈတၢင်းႁူႉၶႃႈၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈၶႃႈ။ မႃးၸွႆႈဢုပ်ႇၸွႆႈလၢတ်ႈပၼ် ႁႂ်ႈဢၼ်ပဵၼ်လွင်ႈၵမ်ႉၵႅမ်ထႅမ်ၸွႆႈ လွၵ်းလၢႆးပၢႆးဝူၼ်ႉ ႁႂ်ႈပဵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇၶႃႈ။ ၵူႈပၢႆးပၢႆး ၵူႈလွင်ႈလွင်ႈ ပေႃးႁဝ်းၶႃႈ မီးတၢင်းႁူႉလီ ႁဝ်းၶႃႈဢဝ်မႃးဢုပ်ႇမႃးလၢတ်ႈပၼ် ႁႂ်ႈဢၼ်လႆႈႁူႉၵူႈၵေႃႉၵူႈၵူၼ်း ႁႂ်ႈလႆႈႁူႉတင်းၼမ်ၶႃႈ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၶဝ် ပေႃးၶဝ်မီးၵႃႇထႃႇၵတ်ႉ ၶဝ်ၵေႃႈႁူႉၵေႃႉလဵဝ် ၶဝ်ၵေႃႈမေႃၵေႃႉလဵဝ် ပေႃးတၢႆၵႂႃႇၵေႃႈႁၢႆၵႂႃႇ။ တင်ႈတႄႇဝၼ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈ သင်ဝႃႈၽႂ်မီးၼမ်ႉၵတ်ႉၸိူင်ႉႁိုဝ် ၽႂ်မီးတၢင်းႁူႉၸိူင်ႉႁိုဝ် ၽႂ်မီးလွင်ႈၶႅမ်ႉၶႅမ်ႉၸိူင်ႉႁိုဝ်ၼႆၵေႃႈ ဢဝ်ဢွၵ်ႇမႃးဢုပ်ႇမႃးလၢတ်ႈၶႃႈ။ ယႃႇပေၵဵပ်းဝႆႉၶႃႈ ယႃႇပေၵဵပ်းဝႆႉလႃးလႃး။ ပေႃးဝႃႈ ၵူၼ်းႁဝ်းၶႃႈၼႆႉ ယူႇၸွမ်းထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈသီႇပႃးၵူၺ်း။ သင်ဝႃႈထၢတ်ႈမၼ်းသဵင်ႈၵႂႃႇၼႆ သိူဝ်းလၢႆၸႃႉ ပေႃးဝႃႈဢမ်ႇတၼ်းလႆႈဢဝ်ပၼ်ဝႆႉပီႈၼွင်ႉ။ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႃႇ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼႆၶႃႈဝႃႈ။ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်း။ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၵေႃႈ ႁဝ်းၶႃႈလူဝ်ႇလႆႈႁႃတၢင်းႁူႉ လဵပ်ႈႁဵၼ်းတၢင်းႁူႉ။ မိူဝ်ႈႁဝ်းသွၼ်ႁူႉမႃးယဝ်ႉၼႆၵေႃႈ ႁဝ်းလူဝ်ႇဢဝ်ၶိုၼ်းပိုၼ်ပၼ် ႁႂ်ႈၵူၼ်းဢၼ်ၸိူဝ်းဢၼ်ပိူၼ်ႈဢမ်ႇမီးၶၢဝ်းယၢမ်းလႆႈလဵပ်ႈႁဵၼ်း ၸိူဝ်းဢၼ်ပိူၼ်ႈဢမ်ႇမီးၶၢဝ်းယၢမ်းလႆႈၵႂႃႇသွၼ် ၸိူဝ်းဢၼ်ပိူၼ်ႈဢမ်ႇလႆႈႁူႉၼၼ်ႉ ႁႂ်ႈၶဝ်လႆႈႁူႉ ႁႂ်ႈၶဝ်လႆႈယိၼ်း။ ႁဝ်းၶႃႈလူဝ်ႇဝႆႉၸႂ်မဵတ်ႉတႃႇတြႃး ႁူႉသင်မေႃသင်ၼႆၵေႃႈ ဢဝ်ဢွၵ်ႇမႃးလၢတ်ႈမႃးပျႃးၼႄၵၼ်ၼႃႇ မႃးတၢင်ႇလၢတ်ႈၼႄၵၼ် ၵူႈမဵဝ်းမဵဝ်း ၵူႈပၢႆးပၢႆးၶႃႈ။ ၸိူဝ်းဢၼ်မေႃၵႃႇထႃႇၵတ်ႉၵတ်ႉၼႆၵေႃႈ ဢဝ်ဢွၵ်ႇမႃးသွၼ်ၵၼ် ဢဝ်ဢွၵ်ႇမႃးလၢတ်ႈၵၼ်ၶႃႈ။ ဢဝ်မႃးလူင်းဝႆႉၼႂ်းယူႇထုပ်ႉၶႃႈ။ ပေႃးဝႃႈဢဝ်လူင်းၼႂ်းယူႇထုပ်ႉၼႆ ႁဝ်းၶႃႈတေလႆႈဢဝ်ၸႂ်ႉတိုဝ်းၶႃႈ။ မိူၼ်ၼင်ႇၵႃႇထႃႇတႆးႁဝ်း ၵႃႇထႃႇၶႅမ်ႉၶႅမ်ႉ ဢၼ်ပဵၼ်ၵႂၢမ်းတႆးႁဝ်းၸႅတ်ႈၸႅတ်ႈၼေႃႈ ဢၼ်ပဵၼ်ၵႂၢမ်းတႆးႁဝ်းတႄႉတႄႉ ၵႃႇထႃႇတႆးႁဝ်းၵူႈမဵဝ်းၵူႈမဵဝ်း ႁဝ်းၶႃႈထုၵ်ႇလီဢဝ်မႃးလူင်းဝႆႉၼႂ်းယူႇထုပ်ႉ ႁႂ်ႈလႆႈၸႂ်ႉၵႂႃႇတင်းဝၢၼ်ႈတင်းမိူင်းၶႃႈ။ မိူၼ်ၼင်ႇမိူင်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉၶႃႈၼႃႇ။ မိူင်းထႆးၼႆႉ ပေႃးႁဝ်းၶႂ်ႈလႆႈၵႃႇထႃႇသင်ၼႆ ႁဝ်းၵေႃႈတႅမ်ႈၶဝ်ႈၵႂႃႇ တေလႆႈၶိုၼ်ႈမႃးၵူႈမဵဝ်းၶႃႈ။ တၢင်းလူႇပေႉၸုင်ႇၼႆႉ မီးၵမ်းလဵဝ်ၶႃႈ။ ပေႃးဝႃႈၶႂ်ႈလႆႈၵႃႇထႃႇၵႃႉၶၢႆလီၼႆၵေႃႈ ႁဝ်းတႅမ်ႈဝႃႈ ၵႃႇထႃႇၵႃႉၶၢႆလီၼႆၵေႃႈ ၶိုၼ်ႈမႃးၵမ်းလဵဝ်ၶႃႈ။ ပေႃးဝႃႈႁဝ်းၶႃႈၶႂ်ႈလႆႈမဵတ်ႉတႃႇၼႆၵေႃႈ ၵႃႇထႃႇမဵတ်ႉတႃႇလီၼႆၵေႃႈ ၶိုၼ်ႈမႃးၵမ်းလဵဝ်ၶႃႈ။ ပေႃးဝႃႈႁဝ်းတႅမ်ႈၵႂႃႇလွင်ႈသင်ၵေႃႈ မဵဝ်းၼၼ်ႉတေၶိုၼ်ႈမႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈပီႈၼွင်ႉတႆးႁဝ်း ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ မီးယူႇၵူၼ်း ႁူဝ်ၵူၼ်းႁဝ်းၶႃႈ မီးယူႇ 14 လၢၼ်ႉၼႃႇ ပိူၼ်ႈဝႃႈၸိူင်ႉၼၼ်ၶႃႈၼေႃႈ။ 14 လၢၼ်ႉၵေႃႈ ပႃးၵူႈၸၢဝ်းၶိူဝ်း ပႃးတဵမ်ပလွင် တွင်ႇယူဝ်း ပဢူဝ်း ယၢင်း ပီႈၼွင်ႉဝႃႉ ပီႈၼွင်ႉပလွင်ႁဝ်းၼႃႇ ၸိူဝ်ႉၶိူဝ်းႁဝ်းတင်းသဵင်ႈ ႁဝ်းပဵၼ်ၸိူဝ်ႉၶိူဝ်းလဵဝ်ၵၼ် ႁဝ်းပဵၼ်ၵူၼ်းယူႇႁိူၼ်းလင်လဵဝ်ၵၼ် ႁဝ်းပဵၼ်ၵူၼ်းယူႇၽႅၼ်ႇလိၼ်ဢၼ်လဵဝ်ၵၼ်မႃး ပီယၢဝ်းၶၢဝ်းႁိုင် ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ် ယူႇၵိၼ်ၶဝ်ႈမေႃႈလဵဝ်ၵၼ်မႃး ပီယၢဝ်းၶၢဝ်းႁိုင် ယူႇၸွမ်းၵၼ်မႃး ဢၢၼ်ႇလၢၼ်ႉလၢၼ်ႉပီ ဢၢၼ်ႇမိုၼ်ႇမိုၼ်ႇပီ ဢၢၼ်ႇသႅၼ်သႅၼ်ပီ ဢၢၼ်ႇႁဵင်ႁဵင်ပီၶႃႈ။ ႁဝ်းၶႃႈယူႇၸွမ်းၵၼ်မႃးၵေႃႈ ၵွပ်ႈပိူဝ်ႈဝႃႈ မိူၼ်ပီႈမိူၼ်ၼွင်ႉၵၼ် ပဵၼ်ပီႈပဵၼ်ၼွင်ႉၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈၽိင်ႈငႄႈၽိင်ႈထုင်းၵေႃႈမိူၼ်ၵၼ် လွင်ႈၼုင်ႈၶူဝ်းၵေႃႈမိူၼ်ၵၼ် လွင်ႈလၢတ်ႈၸႃၵေႃႈမိူၼ်ၵၼ်။ သင်ဝႃႈၽႂ်မီးၼမ်ႉၵတ်ႉၸိူင်ႉႁိုဝ်ၼႆၼႆႉ ဢဝ်ဢွၵ်ႇမႃးႁဵတ်းဝႆႉပၼ်လုၵ်ႈလုၵ်ႈလၢၼ်လၢၼ်ႁဝ်းၶႃႈ ယႃႇပေၵဵပ်းဝႆႉၼႂ်းပပ်ႉၵူၺ်း။ ပေႃးဝႃႈၵဵပ်းဝႆႉၼႂ်းပပ်ႉၼႆၼႆႉ ပပ်ႉၼၼ်ႉၵေႃႈ ပေႃးဢႃႇယုမၼ်းမူတ်းၼႆၵေႃႈ မၼ်းၵေႃႈၽင်ႉႁေ ႁေႃႁေ မွတ်ႈၵိၼ်ႁေၼႆၵေႃႈ မၼ်းဢၢၼ်ႇဢမ်ႇလႆႈၶႃႈ ပေႃးႁိုင်မႃး။ ၵူၼ်းႁဝ်းၶႃႈၵေႃႈ ပေႃးထဝ်ႈၵႂႃႇၵေႃႈ ႁဵတ်းသင်ၵေႃႈဢမ်ႇလႆႈဢႃႈၼႃႇ၊ ပေႃးတၢႆၵႂႃႇၵေႃႈ ဢမ်ႇမီးသင်ဢေႃႈ ၵိုတ်းၸိုဝ်ႈဝႆႉၵူၺ်းဢႃႈ။ ၵႃႈၸူဝ်ႈဢမ်ႇပႆႇတၢႆ ပႆႇႁႃလႆႈၼႆႉ လူဝ်ႇႁဵတ်းဝႆႉၶႃႈၼေႃႈ၊ လူဝ်ႇဢဝ်ဝႆႉပၼ်ပုၼ်ႈတႃႇလုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်းၼႃႈ။ မီးတၢင်းႁူႉၸိူင်ႉႁိုဝ် မီးသင်ၶႅမ်ႉၶႅမ်ႉ မီးလွင်ႈလႂ်ၶႅမ်ႉၶႅမ်ႉ လွင်ႈလႂ်ပၼ်ၽွၼ်းလီ လွင်ႈလႂ်မီးဢၵျူဝ်း ၸိူဝ်းလႂ်ပဵၼ်ထုင်းၸၢမ်ႇ ၸိူဝ်းလႂ်ပဵၼ်ၽိင်ႈငႄႈၽိင်ႈထုင်းႁဝ်း ၸိူဝ်းၼႆႉ ႁဝ်းၶႃႈလူဝ်ႇၵဵပ်းဢွၵ်ႇမႃး ဢဝ်မႃးတၢင်ႇမႃးလၢတ်ႈ ဢဝ်မႃးလူင်းဝႆႉၼႂ်းယူႇထုပ်ႉတိၵ်းတိၵ်းၶႃႈ။ ၽွမ်ႉၵၼ်ႁဵတ်းၶႃႈ ၽွမ်ႉၵၼ်ႁဵတ်းၼမ်ၼမ်ၶႃႈ ယႃႇပေယူႇလၢႆ။ ၵူၼ်းႁဝ်းၶႃႈၼႆႉၼႃႇ ပေႃးယူႇလၢႆၼႆႉ ၸိူဝ်ႉၶိူဝ်းႁၢႆၶႃႈၼေႃႈ။ ပေႃးယူႇလၢႆၼႆႉ ၸိူဝ်ႉၶိူဝ်းႁၢႆ။ ၵူၼ်းၶိူဝ်းလႂ်ပဵၼ်ၵူၼ်းဢၼ်တီႈ ပေႃးမီးၵႃးၵေႃႈႁေႃႈၵႃး ပေႃးမီးငိုၼ်းၵေႃႈၸၢမ်ႇၸေးၸိမ်ႇ ပေႃးလႆႈၵိၼ်ငိုၼ်းလိူၼ်ၵေႃႈ လိုမ်းပႅတ်ႈၸိူဝ်ႉၶိူဝ်းၸဝ်ႈၵဝ်ႇၸိူဝ်းၼႆႉ ပေႃးႁိုင်မႃး ၸိူဝ်ႉၶိူဝ်းႁၢႆၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁဵတ်းၵၢၼ်ၸိူဝ်ႉၶိူဝ်းၶႃႈ ၵူၼ်းၸိူဝ်းၼႆႉၼႃႇ။ ႁေႃႈၵႃးၶႅမ်ႉၶႅမ်ႉ ႁေႃႈၵႃးလီလီႁေ လႄႇႁေ ၵႂႃႇလႄႇမိူင်းမိူင်းႁေ ၵေႃႈၵိၼ်ၵျေႃႇႁေ ယူႇၵျေႃႇႁေ ၸိူဝ်းၼႆႉၼႆႉ ဢမ်ႇမီးၽွၼ်းလီပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသေဢိတ်းၶႃႈ။ ၵူၼ်းႁဝ်းၶႃႈၼႆႉၵေႃႈ လီဢၢမ်းၵျႃႉ ၵုသူဝ်ႇၵၢမ်ႇ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်။ ႁဝ်းၶႃႈၶွႆသူၸဝ်ႈၵျႃႉ ႁဝ်းၶႃႈၶွႆသူၸဝ်ႈတႄႉတႄႉ။ သူၸဝ်ႈၸိူဝ်းၼႆႉ ႁၢင်ႈၵေႃႈႁၢင်ႈလီ ၺၢၼ်ႇပိင်ႇၺႃႇၵေႃႈလီ တၢင်းႁူႉၵေႃႈသုင် ၼမ်ႉၵတ်ႉၵေႃႈၶႅမ်ႉ။ ႁဝ်းၶႃႈယွင်ႈဢၢမ်းသူၸဝ်ႈတႄႉတႄႉ ႁဝ်းၶႃႈဝႆႈသႃသူၸဝ်ႈတႄႉတႄႉ ႁဝ်းၶႃႈဢဝ်ၵုင်ႇဢဝ်မုၼ်သူၸဝ်ႈတႄႉတႄႉ ယုၵ်ႉယွင်ႈသူၸဝ်ႈတႄႉတႄႉ။ သူၸဝ်ႈၸၢတ်ႈၵွၼ်ႇဝၼ်းလင် သူၸဝ်ႈႁဵတ်းသင်မႃးၼႃႇ ႁဝ်းၶႃႈၶွႆသူၸဝ်ႈတႄႉတႄႉ။ ၵူၺ်းၵႃႈ မိူဝ်ႈသူၸဝ်ႈမၢၵ်ႈမီးယဝ်ႉ မိူဝ်ႈသူၸဝ်ႈလၵ်းလႅမ်ယဝ်ႉ မိူဝ်ႈသူၸဝ်ႈမီးတၢင်းႁူႉၼမ်တၢင်းႁၼ်ၵႂၢင်ႈယဝ်ႉ မိူဝ်ႈသူၸဝ်ႈမီးပႃႇရမီႇ မီးဢမ်းၼၢတ်ႈ ၵႂႃႇတၢင်းလႂ်ၵေႃႈ မီးလုၵ်ႈၼွင်ႉၸွမ်း ၸွမ်းပေႃးပဵၼ်ၽုင်ပဵၼ်ၸုမ်းၼႆ ႁဝ်းၶႃႈဢၢမ်းသူၶွႆသူ။ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈႁၵ်ႉၸိူဝ်ႉၸၢတ်ႈတူဝ်ၵဝ်ႇ။ ႁဝ်းၵိူတ်ႇမႃးယူႇၼႂ်းမိူင်းတႆး ယူႇၼႂ်းၽႅၼ်ႇလိၼ်မိူင်းတႆး ႁဝ်းၶႃႈၵိူတ်ႇမႃးပဵၼ်ၸိူဝ်ႉၶိူဝ်းတႆး လူဝ်ႇလႆႈႁဵတ်းဝႆႉပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၶႃႈ။ ပေႃးဝႃႈႁဵတ်းဝႆႉၼႆၵေႃႈ တေၵိုတ်းဝႆႉၶႃႈၼႃႇ ပုၼ်ႈတႃႇလုၵ်ႈလၢၼ်ဝၼ်းမိူဝ်းၼႃႈ။ သင်ဝႃႈဢမ်ႇႁဵတ်းဝႆႉ ပေႃးၼႆတႄႉ ပေႃးထိုင်ၸူဝ်ႈလုၵ်ႈပၢၼ်လၢၼ်မႃး ထႅင်ႈ 500 ပီတၢင်းၼႃႈ ထႅင်ႈ 300 ပီတၢင်းၼႃႈ ဝူၼ်ႉတူၺ်းၶႃႈလူး ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ ၶိုၼ်ႈယႂ်ႇပႆသုင်ပဵၼ်ၵႃႈၼႆႉ။ ပေႃးဢမ်ႇႁဵတ်းဝႆႉမိူဝ်ႈၼႆႉၼႆၼႃႇ ပေႃးမိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇၵွႆႈပဵၼ်ၼႆ။ ပေႃးဝႃႈမိူဝ်ႈၼႆႉဢမ်ႇႁဵတ်းထႃႈ မိူဝ်ႈၽုၵ်ႈမႃးတေၶႅၼ်းၼႃႇ။ လွင်ႈသင်ၵေႃႈယဝ်ႉၼႃႇ လွင်ႈသင်ၵေႃႈလီ မဵဝ်းသင်ၵေႃႈယႃႇ ၵၢၼ်ဢၼ်လႂ်ၵေႃႈယဝ်ႉ ပေႃးႁဝ်းဢမ်ႇလႆႈတႄႇဝႆႉ ထီႉၼိုင်ႈ ထီႉသွင် ထီႉသၢမ် ထီႉသီႇ ထီႉႁႃႈ မၼ်းၵေႃႈဢမ်ႇမီးမႃးၶႃႈ။ ၵွပ်ႈပိူဝ်ႈဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၸိူဝ်းၼၼ်ႉ ပိူၼ်ႈတမ်းဝၢင်းဝႆႉ ပၵ်းပိူင်ပိူၼ်ႈမႃး တႄႇမိူဝ်ႈၵွၼ်ႇမိူဝ်ႈမိုၼ်ႉၶႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်းၼႆႉ မီးယူႇသွင်ၸၢဝ်းၶိူဝ်းၶႃႈ။ ဢၼ်ႁဝ်းၶႃႈႁူႉၼႆႉ မီးသွင်ၸၢဝ်းၶိူဝ်း။ တႃႇၶိူဝ်းၼိုင်ႈၼႆႉဝႃႈ ပေႃးဢမ်ႇမီးလုၵ်ႈႁူၵ်းၵေႃႉၼႆႉ ဢမ်ႇပၼ်ၵိၼ်ယႃမၼ် ဢမ်ႇလႆႈၵိၼ်ယႃမၼ်ၶႃႈ။ ပေႃးဢမ်ႇပႆႇတဵမ်ႁူၵ်းၵေႃႉၼႆႉ ၽႃႇၵေႃႈဢမ်ႇလႆႈ ၵိၼ်ယႃမၼ်ၵေႃႈဢမ်ႇလႆႈ တေလႆႈမီးပၼ်ႁူၵ်းၵေႃႉ ၸင်ႇၵွႆႈလႆႈၼႆၵေႃႈ ၼႆႉပဵၼ်ပိူၼ်ႈႁၵ်ႉၸိူဝ်ႉၶိူဝ်းပိူၼ်ႈ။ ၵွပ်ႈပိူဝ်ႈပိူၼ်ႈတမ်းဝၢင်းဝႆႉၶၢဝ်းယၢဝ်း ပေႃးမီးမႄႈယိင်းၼိုင်ႈၵေႃႉ မီးလုၵ်ႈႁူၵ်းၵေႃႉၼႆႉ ပေႃး 10 ၵေႃႉၵေႃႈမီး 600 ပေႃး 100 ၵေႃႉၵေႃႈမီး 6000 ပိူၼ်ႈၵေႃႈၼပ်ႉဝႆႉၼႃႇ။ ၵႂၢမ်းမၢၼ်ႈၵေႃႈ ပိူၼ်ႈဝႃႈၸိူင်ႉၼၼ်ၶႃႈ၊ မႃႉတၵွင်ႇ တထွင်ႇပွႃး ၼႆၶႃႈဝႃႈ။ ၵႂၢမ်းမၢၼ်ႈဝႃႈ မႃႉတၵွင်ႇ တထွင်ႇပွႃး။ ပေႃးမီးမႄႈယိင်းမၢၼ်ႈၼႆႉ ပိူၼ်ႈႁၵ်ႉၸိူဝ်ႉၶိူဝ်းပိူၼ်ႈၼႆႉ ႁဝ်းၶႃႈႁၼ်ယူႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၶဝ်မႃးယူႇတီႈမွႆႇတေႃႇႁူဝ်ၼႃးၼႆႉ ၵူၼ်ၵေႃႈ ၶဝ်ဢမ်ႇမီးၼုင်ႈႁႂ်ႈၵေႃႉၶႃႈ။ ၶဝ်မီးလုၵ်ႈႁႃႈၵေႃႉႁူၵ်းၵေႃႉၼႆႉ ၵူၼ်မီးႁႂ်ႈၵေႃႉၶႃႈ။ ၶဝ်ၼုင်ႈသိူဝ်ႈလၢႆလၢႆ ႁႂ်ႈယႂ်ႇမႃးၶႃႈ။ လွၼ်ႉၸိူဝ်းၼႆႉ ယႂ်ႇမႃးတေႃႇၼႃႈတေႃႇတႃႁဝ်းၶႃႈ။ ႁဝ်းၶႃႈႁၼ်ၶဝ် ႁိူၼ်းၵေႃႈၶဝ်ဢမ်ႇမီးၶႃႈ၊ ႁိူၼ်းၵေႃႈၶဝ်ဢမ်ႇမီး။ ၶဝ်မႃးၵဵပ်းဢဝ်လဵၵ်းဢၼ်ပိူၼ်ႈပႅတ်ႈႁေၵေႃႈ ၵႂႃႇႁဵတ်းဢၼ်ၵင်ႈၶဝ်။ ၶဝ်ၵဵပ်းဢဝ်လဵၵ်းဢၼ်ၽႅၼ်ႇလဵၵ်းဢၼ်ပိူၼ်ႈပႅတ်ႈႁေ ၵႂႃႇတေႃႇတေႃႇၵၼ် ႁဵတ်းမုင်း ႁဵတ်းပဵၼ်သုမ်ႉမႃႁႅၼ်ႁေ ယဝ်ႉၵေႃႈ ဢဝ်လဵၵ်းပိူၼ်ႈပႅတ်ႈ ႁဵတ်းမုင်းၽႃႁေ ဢဝ်ၽၢၵ်ႇသိူဝ်ႇႁေ ဢဝ်မႆႉၵၢႆႇႁေ ယူႇပဵၼ်ၼႃႈႁိူၼ်း။ ၵူၺ်းၵႃႈ ပိူၼ်ႈမီးလုၵ်ႈပဵၼ်ႁႃႈၵေႃႉႁူၵ်းၵေႃႉ လုၵ်ႈၶဝ်မူတ်းလႅၼ်ႈ ပေႃးတူင်ႉဢႃႈသဵင်ႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉ မိူဝ်ႈပူၼ်ႉမႃး 50 ပီပၢႆၶႃႈ။ မိူဝ်ႈလဵဝ် ဢသၢၵ်ႈႁဝ်းၶႃႈၵေႃႈ 60 ဢဝ်ၼေႃႈ။ မိူဝ်ႈ 50 ပီပၢႆၼႆႉ ပိူၼ်ႈယူႇဝႆႉၸိူင်ႉၼၼ်။ မိူဝ်ႈလဵဝ်ၼႆႉ ႁဝ်းၶႃႈမိူဝ်းႁၼ်ၼႆႉၼႃႇ တီႈဢၼ်ႁဝ်းၶႃႈဝႃႈ ဢမ်ႇၸႂ်ႈဝၢၼ်ႈၵူၼ်းယူႇၼၼ်ႉ ဢမ်ႇၸႂ်ႈဝၢၼ်ႈၵူၼ်းယူႇ မၼ်းပဵၼ်ထိူၼ်ႇၼႆႉ ၵူႈပွၵ်ႈၼႃႇ ၶဝ်သမ်ႉၵႂႃႇယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဵၼ်ဝၢၼ်ႈၶႃႈ။ ပဵၼ်ဝၢၼ်ႈၶႃႈ။ ႁိူၼ်းၶဝ်ၸမ်ႉ ပေႃးပဵၼ်ႁိူၼ်းဢုတ်ႇၼိုင်ႈၸၼ်ႉ ၼိုင်ႈၸၼ်ႉၼႆႉၼႃႇ ႁိူၼ်းဢုတ်ႇၼိုင်ႈၸၼ်ႉ သွင်ၸၼ်ႉၵေႃႈ မီးယူႇလၢႆလင်ယဝ်ႉၼႃႇ။ ၼႆၶႃႈၼႃႇ ပိူၼ်ႈတမ်းဝၢင်းဝႆႉ မိူဝ်ႈ 50 ပီပူၼ်ႉမႃးၼၼ်ႉ ပိူၼ်ႈယူႇ ၶႂ်ႈပဵၼ်ၸိူင်ႉႁိုဝ်ပဵၼ်ၼႃႇ ၶႂ်ႈပဵၼ်ၸိူင်ႉႁိုဝ်ပဵၼ် ပိူၼ်ႈလူဝ်ႇၵိူတ်ႇလုၵ်ႈဝႆႉၼမ်ၼမ်ၵူၺ်း။ မိူဝ်ႈလဵဝ်ၼႆႉ ဢသၢၵ်ႈလုၵ်ႈဢွၼ်ႇၸိူဝ်းၼၼ်ႉ သမ်ႉလႆႈမႃး 40 ပီပၢႆယဝ်ႉၶႃႈ။ ပဵၼ်ၵူၼ်းဢသၢၵ်ႈ 40 ပီပၢႆ ဢၼ်ၶႃႈလၢတ်ႈၼႆႉ ၶဝ်သမ်ႉပဵၼ်ၵူၼ်းတင်ႈၼႃႈႁေႃတေႃႇႁိူၼ်း ပဵၼ်မူႇဝၢၼ်ႈၶိုၼ်ႈမႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၼႂ်းမိူင်းတႆးႁဝ်းၵေႃႈ မီးယူႇသွင်ၸၢဝ်းၶိူဝ်းၼႃႇ။ တႃႇၸၢဝ်းၶိူဝ်းၼိုင်ႈၼႆႉ ပေႃးဢမ်ႇမီးလုၵ်ႈႁူၵ်းၵေႃႉၼႆ ဢမ်ႇပၼ်ၵိၼ်ယႃ တေလႆႈမီးပၼ်ႁူၵ်းၵေႃႉၼႃႇ။ ထႅင်ႈပီႈၼွင်ႉႁဝ်း ထႅင်ႈၸၢဝ်းၶိူဝ်းၼိုင်ႈသမ်ႉ ၽႂ်ၵေႃႈယဝ်ႉ ပေႃးဢသၢၵ်ႈ 18 တေႃႇ 25 တေလႆႈပဵၼ်ၵူႈ ပေႃးဢမ်ႇမီးၵူႈ ဢမ်ႇလႆႈၼႆ မီးၶႃႈ ၼႂ်းမိူင်းႁဝ်း။ ပေႃးသူၸဝ်ႈၶႂ်ႈႁူႉၵေႃႈ လဵပ်ႈႁဵၼ်းဢဝ်ၵူၺ်းဢႃႈ။ သူၵေႃႈယူႇမိူင်းတႆး ၶႃႈၵေႃႈယူႇမိူင်းတႆး ႁဝ်းလဵပ်ႈႁဵၼ်းတူၺ်း ၽႂ်တေႁူႉၼႃႇ။ ႁဝ်းၶႃႈတေႁူႉႁၼ်ႁႂ်ႈ ပိူၼ်ႈမီးပၵ်းပိူင်ပိူၼ်ႈၶႃႈ၊ ပိူၼ်ႈၸီႉသင်ႇလူင်းႁဵတ်းလႆႈၶႃႈ ၸိူင်ႉၼႆၼႆႉ ပိူၼ်ႈၵေႃႈႁဵတ်းၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈႁၼ်တင်းၼႃႈတင်းတႃၶႃႈၼေႃႈ။ ဢမ်ႇဢဝ်ဢမ်ႇလႆႈ၊ ယူႇပဵၼ်သၢဝ်ၵေႇၵေႃႈဢမ်ႇလႆႈ၊ ယူႇပဵၼ်မၢဝ်ႇၵေႇၵေႃႈဢမ်ႇလႆႈ။ ႁဵတ်းသင်လႆႈ ပိူၼ်ႈႁဵတ်းၸိူင်ႉၼၼ် ၵွပ်ႈပိူဝ်ႈပိူၼ်ႈႁၵ်ႉ ၸိူဝ်ႉၶိူဝ်းပိူၼ်ႈၼႃႇ။ ၸိူဝ်ႉမုင်ႈၵေႃႈမုင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ။ ပိူၼ်ႈဝၢင်းၽႅၼ်ဝႆႉမိူဝ်ႈၼႆႉၶႃႈ ထႅင်ႈ 45 ပီ ထႅင်ႈ 50 ပီ ဢၼ်ၶဝ်ႁဵတ်းမိူဝ်ႈၼႆႉၼႆႉ တေႁၼ်ဢၵျူဝ်းၶဝ် ထႅင်ႈ 50 ပီတၢင်းၼႃႈ။ ပေႃးထႅင်ႈ 50 ပီတၢင်းၼႃႈ လုၵ်ႈဢွၼ်ႇဢၼ်ၵိူတ်ႇမိူဝ်ႈၼႆႉၼႆႉ ဢသၢၵ်ႈၶဝ်သမ်ႉမီး 40 ပၢႆ မႅၼ်ႈၽွင်းတိုၵ်ႉ ပဵၼ်ၵူၼ်းလႅတ်း ၵူၼ်းႁႃငိုၼ်းၵျႃႉ ပၢႆးမၢၵ်ႈမီးၶႅမ်ႉ ၸွင်ႇဝူၼ်ႉလႆႈၶႃႈႁိုဝ် ၸိူင်ႉၼႆ။ ပေႃးဝူၼ်ႉၵေႃႈႁဵတ်းလႆႈ ပေႃးဝူၼ်ႉလႆႈၵေႃႈႁဵတ်းၶႃႈလႄႈ။ သူၸဝ်ႈၼႆႉ လီႁဵတ်းၶႃႈ။ မီးဢမ်ႇၼၢတ်ႈ မီးပႃႇရမီႇ မီးဢၶႂၢင်ႉဢယေး သူၸဝ်ႈႁဵတ်းသင်ဢမ်ႇႁဵတ်း သူၸဝ်ႈလူဝ်ႇႁဵတ်းၶႃႈ။ ပေႃးသူၸဝ်ႈႁဵတ်းၼႆ ၵူႈၵေႃႉၶႃႈ မီးပုၼ်ႈၽွၼ်း ၸဝ်ႈဝႃႈၵေႃႉလဵဝ်ၶႃႈလူဝ်ႇႁဵတ်း ၵူႈၵေႃႉၵူႈၵူၼ်းလူဝ်ႇႁဵတ်းၶႃႈ။ တူဝ်ၽႂ်ၸႂ်မၼ်းၼႃႇ ၶတ်းၸႂ်ႁဵတ်းႁႂ်ႈဝၢၼ်ႈမိူင်းႁဝ်းၶိုၼ်ႈယႂ်ႇ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇ ႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းၶိုၼ်ႈယႂ်ႇမႂ်ႇသုင်။ ယူႇတီႈတူဝ်ႁဝ်းၶႃႈၼႆႉ လူဝ်ႇႁဵတ်းၶႃႈ။ ႁဝ်းၶႃႈလူဝ်ႇမီးလုၵ်ႈၼမ်ၼမ်ၼႃႇ လူဝ်ႇမီးလုၵ်ႈၼမ်ၼမ်။ ၵႂၢမ်းႁေႃးလုၵ်ႈလၢၼ်ပိူၼ်ႈဝႃႈ ႁႂ်ႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၼႆ ပိူၼ်ႈဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈယႃႇပေဝူၼ်ႉဝႃႈ ၵူဝ်ဢမ်ႇမီးၵိၼ် ၵူဝ်ဢမ်ႇမီးၼုင်ႈၼႃႇ ယႃႇပေဝူၼ်ႉၶႃႈ ၸိူင်ႉၼႆၼႆႉ။ ၵူၼ်းႁဝ်းၶႃႈၼႆႉ မၼ်းမီးၵုသူဝ်ႇၶႃႈ မၼ်းပႃးမႃးၵုသူဝ်ႇ ၵုသူဝ်ႇပႃးမႃးၼႃႇ ၵုသူဝ်ႇပႃးမႃးၶႃႈ။ မၼ်းပေႃးၵိူတ်ႇမႃးၼႆ မႃးၸွႆႈပေႃႈၸွႆႈမႄႈႁေ မီးၵိၼ်မီးၼုင်ႈတိၵ်းတိၵ်းၶႃႈ။ ၵူၼ်းႁဝ်းၼႆႉ မၼ်းမီးၵုသူဝ်ႇၶႃႈ။ ၵႂၢမ်းတႆးပိူၼ်ႈဝႃႈ ၵၢပ်ႇၽႂ်ႁေႃႇလမ်းမၼ်းၼႆၶႃႈဝႃႈ ၵၢပ်ႇၽႂ်ႁေႃႇလမ်းမၼ်း။ ၵုပ်းၵၢပ်ႇဢမ်ႇလွတ်ႈႁူဝ်ၵူၼ်း ဢမ်ႇဝႂ်မူၼ်းၵေႃႈဝႂ်လဝ်ႈ ၸိူင်ႉၼႆ ပိူၼ်ႈႁဵတ်းဝႆႉၵႂၢမ်းတႆးၵူႈပွၵ်ႈ။ ပိူၼ်ႈႁဵတ်းမႃးၼႆႉ ၸွင်ႇမၼ်းပဵၼ်ၵႂၢမ်းဢၼ်ဝႃႈ ပေႉတူဝ်ၶႃႈ ပေႉၸႂ်ၶႃႈ ဢဝ်ၵၢမ်ႇႁဝ်းဝႃႈ ပေႉၸႂ်ၶႃႈ။ ပဵၼ်ၵိူတ်ႇမႃးပဵၼ်တႆး ယႃႇပေမုင်ႈမွင်းဝႃႈ ၵူဝ်ဢမ်ႇလႆႈၵိၼ် ၵူဝ်ဢမ်ႇလႆႈၼုင်ႈ ၵူဝ်ၼႆ ယႃႇပေဝႃႈလႃးလႃး။ ဢၼ်ပႆႇမႃးထိုင်ၼႆႉ ယႃႇပေဝူၼ်ႉၼႃႇ ၼႃႇ။ ဢၼ်ပႆႇမႃးထိုင်ၼႆႉ ယႃႇပေဝူၼ်ႉ ယႃႇပေၵူဝ်ထႃႈၼႃႇ ယႃႇပေၵူဝ်လႃးလႃးၼႃႇ။ ဢၼ်ၼႆႉတႄႉ မိူဝ်ႈၼႆႉၵေႃႈ ၵွပ်ႈပိူဝ်ႈၸိၼ်းသႂ်ပႆႇတၼ်းၶႃႈ ၵေႃႈမႃးဢုပ်ႇလွင်ႈဢၼ်ၶႃႈ ဝႃႇသၼႃႇပႃးၶႃႈ ဢုပ်ႇၵႂႃႇၸိူင်ႉၼႆၼႃႇ။ ပေႃးၽိတ်းၵေႃႈၵၼ်ႇတေႃးၶႃႈၼႃႇ ပေႃးၽိတ်းၵေႃႈၵၼ်ႇတေႃးပၢၵ်ႇၵၼ်ႇတေႃးႁဵင်။ ၵူဝ်လႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵူဝ်လႆႈလၢတ်ႈၽိတ်း ၵူဝ်လႆႈဝူၼ်ႉၽိတ်း ၵူဝ်လႆႈႁဵတ်းၽိတ်းၵႂႃႇ ပေႃးလၢတ်ႈၽိတ်းၵႂႃႇ ပၢၵ်ႇၸႃႉသဵင်ၸၢင် ၼႆၵေႃႈ ပႆႇဝၢင်းၶၢင်းမၼ်းၶႃႈၼေႃႈ။ ၵူၺ်းၵႃႈ လၢႆးၵၢၼ်ၸိၼ်းသႂ်ၶႃႈၵေႃႈ မႅၼ်ႈၵႄႈၶႃႈၼေႃႈ။ မိူဝ်ႈဝႃးႁဝ်းၶႃႈ လႆႈယိၼ်းၸိၼ်းသႂ်ၶႃႈဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၾႆးၼႆၼႃႇ။ မိူဝ်ႈၼႆႉၵေႃႈ လႅတ်ႇမႆႈတင်းဝၼ်း။ ပီႈၼွင်ႉဢၼ်ႁဵတ်းပွႆးတၢင်းမိူင်းႁဝ်းၵေႃႈ ၶႃႈတူၺ်းၼႂ်းၶၢဝ်ႇမိူဝ်ႈၵႆႈၼႆႉ ၾႆးပေႃးႁွပ်ႈလွႆမိူၼ်ၶဝ်ၵႂၢႆးၶႃႈလူးၼေႃႈ။ တႄႇဝႃႈထၢတ်ႈၾႆး ၸိၼ်းသႂ်ဝႃႈ တၢင်းတႂ်ႈပဵၼ်ၼၵႃး တၢင်းၼိူဝ်သမ်ႉၾႆးမႃးႁုပ်ႈၼႆၼႃႇ ၾႆးႁႅင်းဢႃႈ။ မိူဝ်ႈၼႆႉ ပေႃးမၢင်ၵၼ်ၵေႃႈ မၢင်တႄႉၼႆ မၢင်တႄႉၶႃႈၼေႃႈ။ ၸင်ႇဝႃႈ မၢၼ်ႇတႄႉၵေႃႈၶႃႈ လၢႆးၵၢၼ်ၸိၼ်းသႂ်ၼႆႉၵေႃႈ တူၺ်းၸွမ်းၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးဢုပ်ႇၵၼ်လွင်ႈ ၶႅမ်ႉၶႅမ်ႉၵမ်းလဵဝ်ၶႃႈ။ တေမီးၶေႃႈထၢမ်ယူႇ ပေႃးဝႃႈ ၶေႃႈထၢမ်မၼ်းတေထၢမ်မိူဝ်ႈၼႆႉ ပေႃးထွမ်ႇလႆႈၶႃႈ မီးၶႅမ်ႉၶႅမ်ႉၶႃႈ။ ႁဝ်းၶႃႈတေယွၼ်းထၢမ်ၸိၼ်းသႂ်ၶႃႈ ၵမ်းသွင်ၶေႃႈ။ ႁဝ်းၶႃႈ ၶႃႈသြႃႇၶူးမိူင်းလီ လႆႈႁၢင်ႈႁႅၼ်းမႃးယဝ်ႉ ၵမ်းထၢမ် တေထၢမ်ၸိၼ်းသႂ်ႁဝ်းၶႃႈဝႃႈ လွၵ်းလၢႆးပၢႆးဝူၼ်ႉ ၵူၼ်းငိူဝ်ႈ တင်းၵူၼ်းလၵ်းလႅမ် ပိူင်ႈၵၼ်တီႈလႂ်။ ၶႅၼ်းတေႃႈ ၸိၼ်းသႂ်ႁဝ်းၶႃႈ ၸွႆႈသပ်းလႅင်းၼႄတီႈၵႅပ်ႈမၼ်း ႁႂ်ႈလႆႈပွင်ႇၸႅင်ႈလႅင်းၸႂ်ၼႆၶႃႈ။ ႁဝ်းၶႃႈတေယွၼ်းထၢမ်ၶေႃႈၼႆႉ ပဵၼ်ၶေႃႈထီႉၼိုင်ႈၶႃႈၼေႃႈ။ ႁဝ်းထွမ်ႇၼႅင်ႈၵမ်းၶႃႈၼေႃႈ။ ၵႂၢမ်းထၢမ်ၶႃႈဝႃႈ လွၵ်းလၢႆးပၢႆးဝူၼ်ႉ ၵူၼ်းငိူဝ်ႈလႄႈတင်းၵူၼ်းလၵ်းၼႃႇ ၵူၼ်းငိူဝ်ႈလႄႈတင်းၵူၼ်းလႅတ်း မၼ်းပိူင်ႈၵၼ်တီႈလႂ်။ ၸိၼ်းသႂ်ႁဝ်းၶႃႈ ၸွႆႈသပ်းလႅင်းၼႄတီႈၵႅပ်ႈမၼ်း ႁႂ်ႈလႆႈပွင်ႇၸႅင်ႈလႅင်းၸႂ်ၶႃႈလူး ၼႆၶႃႈၼေႃႈ။ ၼႆႉၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ႁဝ်းၶႃႈတေထၢမ်ၸိၼ်းသႂ်ဝႃႈ လွင်ႈၵျေႃႇသိူဝ်း လွင်ႈတၢင်းၵတ်းယဵၼ် လွင်ႈၵတ်းယဵၼ်လႄႈ လွင်ႈၵျေႃႇသိူဝ်း ၼႂ်းမိူင်းၵူၼ်းႁဝ်း ဢၼ်ဝႃႈၼၼ်ႉ မၼ်းမီးတီႈလႂ်ၶႃႈ။ ၸိၼ်းသႂ်ႁဝ်းၶႃႈ ဢႃးၵူဝ်း သပ်းလႅင်းၼႄႁဝ်းၶႃႈ ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ ပေႃးဝႃႈ လွင်ႈၵျေႃႇသိူဝ်းၼႃႇ လွင်ႈသိူဝ်းၸႂ် လွင်ႈၵတ်းယဵၼ်ၼၼ်ႉ မၼ်းမီးတီႈလႂ်ၶႃႈ ၼႆဝႃႈ။ ပေႃးဝႃႈ တၢင်ႇမဵဝ်းၼႆႉ ႁဝ်းၶႃႈတေၸီႉၼႄလႆႈ ဢမ်ႇၸႂ်ႈႁႃႉ။ တီႈလႂ်ၵေႃႈ ႁဝ်းၸီႉၼႄလႆႈ။ ၵူၺ်းၵႃႈ ဢၼ်ႁဝ်းၶႃႈၶႂ်ႈႁူႉၼႆႉ တၢင်းၵျေႃႇသိူဝ်း တၢင်းၵတ်းယဵၼ်ၼႆႉ မီးတီႈလႂ်ၶႃႈ။ ႁဝ်းၶႃႈ ၽႂ်ၵေႃႈၶႂ်ႈၵႂႃႇႁွတ်ႈ ၽႂ်ၶႂ်ႈၵႂႃႇႁၼ်ၼႃႇ ၽႂ်ၵေႃႈၶႂ်ႈၵႂႃႇႁွတ်ႈ ၽႂ်ၵေႃႈၶႂ်ႈၵႂႃႇႁၼ်ၶႃႈၼေႃႈ။ ႁဝ်းၶႃႈတေထၢမ်ၵမ်းသွင်ၶေႃႈၼႆႉ သွင်ၶေႃႈၼႆႉၶႃႈ။ ၸိူင်ႉၼၼ်ၵေႃႈ ႁဝ်းၶႃႈထွမ်ႇၸွမ်းၵၼ်ၶႃႈ။ မိူဝ်ႈလဵဝ် ၸိၼ်းသႂ်ၵေႃႈတၼ်းၼေႃႈ ၽိတ်ႈပၢင်းၸိၼ်းသႂ်ႁဝ်းၶႃႈ မႃးႁူပ်ႉဢုပ်ႇၸွမ်း ပေႃႈမႄႈပီႈၼွင်ႉၶႃႈ ၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ သိၼ်သႄ တေဢဝ်တၢင်းႁူႉတၢင်းႁၼ် ဢၼ်ၶႅမ်ႉၶႅမ်ႉ မႃးတွၼ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ဢဝ်လႃႈၶႃႈ ႁဝ်းမႃးထူပ်းၺႃးၵၼ်ထႅင်ႈ ၼႂ်းပဵၼ်လၢႆးၵၢၼ်သိၼ်သႄၶႃႈၼေႃႈ။ ဢဝ်လႃႈ ၶူးမိူင်းလီတေထၢမ်ၶေႃႈထၢမ်မႃး သိၼ်သႄၵေႃႈတေပႂ်ႉၵႄႈလိတ်ႈၶေႃႈထၢမ်ဢၼ်ၼၼ်ႉ ႁႂ်ႈၸႅင်ႈၸႅင်ႈလႅင်းလႅင်း ႁႂ်ႈပေႃႈမႄႈပီႈၼွင်ႉၶဝ် ပေႃးလႆႈထွမ်ႇငိၼ်းၵၼ်ၵႂႃႇ ၵူႈၵေႃႉၵေႃႉၼႆ ထွမ်ႇတူၺ်းၶႃႈၼေႃႈ ဝႃႈၶူးမိူင်းလီတေမႃးထၢမ်သင် သိၼ်သႄမိူဝ်ႈၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်သိၼ်သႄ မိူဝ်ႈၼႆႉဝၼ်းထီႉ 16 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ 8 မူင်းၵၢင်ၶိုၼ်းၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈပၼ်ႁႃၵူႈလွင်ႈလွင်ႈ ႁႂ်ႈလႆႈၸႅင်ႈၸႅင်ႈလႅင်းလႅင်းၶႃႈ။ ႁူဝ်ၶေႃႈမိူဝ်ႈၼႆႉ မီးၼင်ႇၼႆၶႃႈ။ ႁဝ်းၶႃႈတေယွၼ်းထၢမ်သိၼ်သႄ ၶေႃႈထီႉၼိုင်ႈၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင် ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းငူးၶႃႈ ၼႃႇ။ ဝၼ်းတူဝ်သတ်းငူး လႄႈတင်းတူဝ်သတ်းမူ ဢမ်ႇမႅၼ်ႈၵၼ်ၶႃႈ။ ၵွပ်ႈပိူဝ်ႈငူးၼႆႉပဵၼ်ၾႆး မူသမ်ႉပဵၼ်ၼမ်ႉ ၼမ်ႉလႄႈၾႆးၺႃးၵၼ် ၼႃႇ။ ယဝ်ႉၵေႃႈ ၼႃႇ မိူဝ်ႈၽုၵ်ႈ ၼႃႇ ၵွပ်ႈၼၼ်ၼႆႉ ငူးသမ်ႉ မၼ်းဢွၵ်ႇတၢင်းၸိူင်ႉၼႆႁိုဝ် ၼႃႇ။ ဢေႃႈၶႃႈ ၵွပ်ႈၼၼ်ၼႆႉ မဵဝ်းငူးၼႆႉၼႃႇ ၶူးမိူင်းလီ။ ဢေႃႈၶႃႈ ပေႃးဝႃႈ ၽႂ်ဢမ်ႇတိူဝ်ႉၵဝ်းမၼ်းၵေႃႈ မၼ်းၵေႃႈဢမ်ႇပဵၼ်သင်။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈၽႂ် ဢၼ်တီႈမၼ်း ပူၵ်းငူၵ်း ပူၵ်းငူၵ်းမႃး ထၢင်ႇၶေႃးဝႆႉၼၼ်ႉ မၼ်းၵူဝ်ပိူၼ်ႈႁဵတ်းႁႅင်းမၼ်းၵူၺ်း။ ဢေႃႈၶႃႈ ၵူၺ်းၵႃႈ ငူးၼႆႉသမ်ႉ လီဢၢမ်းမဵဝ်းၼိုင်ႈ ပေႃးမၼ်းလႆႈဝႆႉၸႂ်ၽႂ်ၼႆၼႆႉ ၵေႃႉၼၼ်ႉၸၢင်ႈတွႆႇပၼ်ၼၼ်ႉၼႃႇ။ ၵွပ်ႈၼၼ် ၼႂ်းမိူဝ်ႈၽုၵ်ႈၼႆႉၼႃႇ ပေႃးၽႂ်လႆႈလူမ်ၸႂ် မိူၼ်ၸိူင်ႉၸႃႉဢၼ် တႆးၵေႃႉႁဝ်း ဢူၺ်းၵေႃႉလီႁဝ်း ပေႃႈမႄႈပီႈၼွင်ႉႁဝ်း ယူႇၼိူဝ်ႁူဝ်လွႆၸွမ်းၼၼ်ႉ။ ဢေႃႈၶႃႈ ပေႃးဝႃႈမိူဝ်ႈၽုၵ်ႈလႄႈ ၸႂ်ၵတ်းၸႂ်ယဵၼ်ဝႃႈ မၼ်းပဵၼ်ႁႃႉ မိူဝ်ႈၼႆႉ မိူဝ်ႈဝႃးမၼ်း မိူဝ်ႈဝႃးမၼ်းလိူပ်ႈၼၼ်ႉမႆႈဢဝ်ၼႆ ပိူၼ်ႈတေလွၼ်လင်။ ၵွပ်ႈၼၼ် ၼႂ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းငူး ၵွပ်ႈၼၼ်ၼႆႉ ယႃႇပေဝႆႉၸႂ်ၽႂ် ယႃႇပေယုမ်ႇၸႂ်ၽႂ် ငၢႆႈငၢႆႈ။ မိူဝ်ႈၽုၵ်ႈၼႆႉ ယႃႇဝႆႉၸႂ်ၽႂ်ၵၼ်။ ယႃႇဝႆႉၸႂ်ၽႂ် ယႃႇယုမ်ႇၸႂ်ၽႂ် ယႃႇယုမ်ႇလွၵ်းလၢႆးသင်။ ၶႃႈ ဝႃႈလၢတ်ႈထၢင်ႇမႃး သတိ ဝႆႉသတိ ၼမ်ၼမ်။ ဝႆႉသတိ ဝီႇရိယ လီလီ။ ပေႃးၼၼ်ၼႆႉ ဢၼ်တူဝ်လႆႈမီးသတိၼႆႉ မီးပီငူးတင်း တူဝ်သတ်း ဢၼ်ပဵၼ်တူဝ်ငူးတင်း တူဝ်သတ်းတူဝ်မူၶႃႈ သွင်မဵဝ်းၼႆႉ သွင်တူဝ်သတ်းၼႆႉ လူဝ်ႇလႆႈမီးသတိ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ၶဝ်ဢမ်ႇမႅၼ်ႈၵၼ်ၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၾႆးၶႃႈ။ တၢင်းတႂ်ႈၵေႃႈသမ်ႉပဵၼ်ငူးၾႆးမႃးထႅင်ႈၵမ်းၼႆႉ။ ဢေႃႈၶႃႈ တၢင်းၼိူဝ်ၵေႃႈပဵၼ်ၾႆး တၢင်းတႂ်ႈၵေႃႈပဵၼ်ၾႆး။ မိူဝ်ႈၽုၵ်ႈၵေႃႈ တေမီးလွင်ႈၾႆးၵိူတ်ႇၶိုၼ်ႈၶႃႈ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈၽုၵ်ႈ လႅတ်ႇတေမႆႈတင်းဝၼ်းၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႆႈတင်းဝၼ်း။ ဢေႃႈၶႃႈ သိၼ်သႄဝႃႈ မိူဝ်ႈၼႆႉထၢတ်ႈၾႆးၼႃႇႁႃႉ မၼ်းမႆႈသေလႅတ်ႇ မၼ်းမႆႈပႃးၵႂႃႇၵူႈတီႈ။ ဢေႃႈၶႃႈ ဢဝ်လႃႈ ၵမ်းၼႆႉ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၾႆးၶႃႈ။ ထၢတ်ႈၾႆး မိူဝ်ႈၽုၵ်ႈ တၢင်းၼိူဝ်ၵေႃႈၾႆး တၢင်းတႂ်ႈၵေႃႈၾႆး မိူၼ်ၼၼ် လႅတ်ႇတေမႆႈၶႃႈ မႆႈတႄႉတႄႉ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ၼွၵ်ႈလိူဝ်သေလႅတ်ႇမႆႈယဝ်ႉ ပေႃးပဵၼ်ၵူၼ်းဢၼ်ယုမ်ႇငၢႆႈ ႁူမဝ် ပေႃးယုမ်ႇၸႂ်ၽႂ်ၵေႃႈ ၸၢင်ႈၺႃးလွၼ်လင်ၶႃႈၼႃႇ။ လူဝ်ႇလႆႈမီးသတိၶႃႈ ပဵၼ်ၸိူင်ႉၼႆၶႃႈ။ လူဝ်ႇလႆႈသတိ ဝီႇရိယၼႃႇ။ ဢေႃႈၶႃႈ။ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၵူၼ်းဢၼ်ႁႅင်းၸႂ်တူၵ်း ထၢတ်ႈၸႂ်တူၵ်း လႄႈ ၵူၼ်းပၢႆးယူႇလီ ယုပ်ႈယွမ်းၶဝ် ၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီလႅင်ၼႃႇ သီၶွင်ႇမၼ်း သိၼ်သႄၼႆႉၼႃႇႁႃႉ။ ဢၼ်ၼႆႉ ဢမ်ႇၸႂ်ႈသိူဝ်ႈၵဝ်ႇၵၼ်ၼႃႇ။ သိၼ်သႄမီး ၼိုင်ႈသီၼႆႉ မီးသီႇႁႃႈၸုမ်ႇ သီႇႁႃႈၸုမ်ႇလႄႈၼႃႇ။ ၵွပ်ႈပိူဝ်ႈသိၼ်သႄသႂ်ႇၸွမ်းထၢတ်ႈၶႃႈၼေႃႈ။ ထၢတ်ႈဝၼ်းလႂ်ဝၼ်းၼၼ်ႉ ဝၼ်းၼၼ်ႉ သိၼ်သႄၵေႃႈမီးသီႇႁႃႈၸုမ်ႇ။ မိူဝ်ႈဝႃးသီၶျူမ်းၽူးၵေႃႈ မိူဝ်ႈၼႆႉသီၶျူမ်းၽူး ၵွပ်ႈပိူဝ်ႈပဵၼ်ဝၼ်းထၢတ်ႈၾႆးတင်း မိူဝ်ႈၼႆႉၵေႃႈထၢတ်ႈၾႆး မိူဝ်ႈဝႃးပဵၼ်ထၢတ်ႈမႆႉ ယဝ်ႉၵေႃႈ သႂ်ႇသီလႅင်ၵေႃႈ တေလီၼႃႇ။ သိၼ်သႄၵေႃႈ သႂ်ႇသီၶျူမ်းၽူး ၵွပ်ႈပိူဝ်ႈသီလႅင်ၼႆႉ ပေႃးဢၢပ်ႇၼႃႈသိၼ်သႄဢႃႈ ၵေႃႈလႄႈသႂ်ႇသီၶျူမ်းၽူးၵၼ်ၼႃႇ။ ဢဝ်လႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသီၶျူမ်းၽူး သီၶျူမ်းၽူး ပဵၼ်ၵႂၢမ်းထႆးၵေႃႈၼႃႇ ၵႂၢမ်းတႆးဢႃႈ သီၶွင်ႇ သီၶွင်ႇ သီလႅင် လႄႈၵေႃႈ သီၵမ်ႇဢႃႈ တေလီၶႃႈ မိူဝ်ႈၽုၵ်ႈၼႆႉ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈမဵတ်ႉတႃႇလီ ႁႂ်ႈၽီသၢင်သတ်းၵူၼ်း ႁၵ်ႉၶဝ်ၶႃႈၶႃႈ။ မိူဝ်ႈၽုၵ်ႈ တီႈထုၵ်ႇလီသႂ်ႇၼႃႇ သိူဝ်ႈၶူဝ်းသီလိူင်ၶႃႈ သီၵေႃႇၾီႇၶႃႈ ယဝ်ႉၵေႃႈ သီသူမ်ႈမၢၵ်ႇၸွၵ်းၶႃႈ ၼႃႇႁႃႉ။ သၢမ်သီၼႆႉၶႃႈ။ ဢေႃႈၶႃႈ ၶႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတူဝ်ၼႃႇၶႃႈ ၼမ်ႉမျၢတ်ႈၼမ်ႉတွၼ်းမႃးၶႃႈ။ မိူဝ်ႈၽုၵ်ႈ ထုၵ်ႇလီၼႃႇႁႃႉ သႂ်ႇသိူဝ်ႈၶူဝ်းသီလမ်ၶႃႈ သီသွမ်ႇၶႃႈ ယဝ်ႉၵေႃႈ သီၾႃႉၶႃႈၼႃႇ တေလီၶႃႈ။ ဢေႃႈၶႃႈ ၵေႃႈၸိူဝ်းၽုၺ်ႇလၢၼ်ႉ ၽုၺ်ႇသႅၼ်ၵႃႉၶၢႆၶႃႈၼေႃႈ။ ၶေႃႈၼႆႉပဵၼ်ဝႃႈ လူဝ်ႇၸႂ်ႉၵူႈဝၼ်းၶႃႈ ပေႃႈမႄႈပီႈၼွင်ႉၶဝ် ပေႃးမႃးထွမ်ႇလၢႆးၵၢၼ်ၸိၼ်းသေလႄႈ ၶၢႆလီၵူႈဝၼ်းၶႃႈ။ ယွတ်ႈၶၢႆၼႆႉ ၼမ်ၶိုၼ်ႈ ၼမ်ၶိုၼ်ႈၵူႈဝၼ်းၶႃႈ။ ယွတ်ႈၶၢႆလီၶိုၼ်ႈၵူႈဝၼ်းၶႃႈၼေႃႈ။ တူဝ်းတွၼ်းၵူႈဝၼ်းဢႃႈ ယွတ်ႈၶၢႆၶူဝ်းႁဝ်းၼၼ်ႉၼႃႇ တူဝ်းမႃးၵူႈဝၼ်းၶႃႈ။ ပေႃးႁဝ်းၶႃႈသႂ်ႇၸွမ်းႁႂ်ႈမႅၼ်ႈၼမ်ၶႃႈၼေႃႈ။ ပေႃႈၵႃႉမႄႈၵႃႉ ၸိူဝ်းၽုၺ်ႇသႅၼ်ၽုၺ်ႇလၢၼ်ႉၶႃႈၼေႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼႆႁဝ်းၶႃႈၼႃႇၶႃႈ။ ဢေႃႈ လူဝ်ႇၵႂႃႇၸူးတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈ။ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈတေႃႇၶႃႈ တေႃႇထႅင်ႈၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်း ထၢမ်ဝႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ၵႂႃႇတၢင်းတႃဝၼ်းတူၵ်းသိုဝ်ႈသိုဝ်ႈၶႃႈ မိူဝ်ႈၽုၵ်ႈၼႆႉ။ ဢေႃႈ ပေႃးၶႂ်ႈမီးသုၼ်ႇမီးလၢပ်ႈ ၵႃႉမျၢတ်ႈၶၢႆမၢၼ် ၵႂႃႇတၢင်းတူၵ်းၶႃႈဝႃႈၼေႃႈ တၢင်းတူၵ်းၶႃႈ။ ၵမ်းၼႆႉ ၵႂၢမ်းထၢမ်ထႅင်ႈၶေႃႈၶႃႈ ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉၽြႃးထမ်ႇမ ႁဵတ်းလွင်ႈသင် ႁႂ်ႈပေႃးပဵၼ်မင်ႇၵလႃႇ လႄႈ ပၼ်ၽွၼ်းလီ ပုၼ်ႈတႃႇတူဝ်ၶႃႈၼႃႇၶႃႈ။ ဢေႃႈ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝၼ်းသဵင်ႈၼႃႇႁႃႉ။ သဵင်ႈၼႆႉ မိူၼ်ၼင်ႇ သယူဝ်ႇ သယူဝ်ႇၼၼ်ႉၶႃႈၼႃႇ။ ဢေႃႈ ပဵၼ်ဝၼ်းသဵင်ႈ ဝၼ်းဢွင်ႇဝၼ်းမၢၼ်။ ဢေႃႈ ဝၼ်းသဵင်ႈ ပဵၼ်ဝၼ်းသဵင်ႈၼႆႉ ပိူၼ်ႈႁွင်ႉဝႃႈ ဝၼ်းဢွင်ႇမႅင်ႇ။ ဢေႃႈၶႃႈ။ တီႈပွင်ႇဝႃႈ ဝၼ်းဢွင်ႇမႅင်ႇ ဝၼ်းဢွင်ႇမႅင်ႇ မၼ်းပဵၼ်ဝၼ်းလွင်ႈလီ ဝၼ်းဢၼ်မီးၽွၼ်းလီၼႃႇႁႃႉ။ ဢေႃႈၶႃႈ။ မၼ်းပဵၼ်ဝၼ်းဢၼ်တီႈႁဝ်းႁဵတ်းၵၢၼ်သင်ၵေႃႈ ပဵၼ်ဝၼ်းဢၼ်တီႈမိူၼ်ၸႂ်ႁဝ်းၵူႈလွင်ႈ။ ဢေႃႈ ယဝ်ႉၵေႃႈ ႁဝ်းတေဢထိတ်ႉထၢၼ်ႇၽႃႇဝၼႃႇၵေႃႈလီၼႃႇႁႃႉ ၽႃႇဝၼႃႇၸီးပႅၼ်းၵေႃႈလီ ဢမ်ႇၼၼ်ၵေႃႈ ၶဝ်ႈၵႂႃႇႁႃႁဵၼ်းၼမ်ႉႁူႉတၢင်းပၢႆးပိၺ်ႇၺႃႇၵေႃႈလီၼႃႇႁႃႉ။ ဢေႃႈၶႃႈ။ ၵေႃႈတေပဵၼ်လွင်ႈလီ ယဝ်ႉၵေႃႈတေ မင်ႇၵလႃႇသွင်ႇတႅင်ႇငၢၼ်းၼၼ်ႉၵေႃႈလီ။ ယဝ်ႉၵေႃႈ မိူဝ်ႈၽုၵ်ႈ ၶေႃႈလီမဵဝ်းၼိုင်ႈ ၽႂ်ဢွၵ်ႇတပ်ႉသိုၵ်း ဢွၵ်ႇတၢင်းမၼ်းတေပႄႉၶႃႈ။ ဢေႃႈ ၸၢင်ႈပဵၼ်တပ်ႉသိုၵ်းၶဝ် ၽႂ်ဢွၵ်ႇၵၼ်တၢင်းမၼ်းပႄႉ မၢၵ်ႇၵွင်ႈၽႂ်လင်တၢင်းမၼ်းပႄႉၶႃႈ။ ၽႂ်လႆႈတၢၼ်ႇတၢင်းမၼ်းပႄႉ။ ဢေႃႈ ၽႂ်လႆႈတၢၼ်ႇတၢင်းမၼ်း လုၵ်ႈၸဝ်ႈမႃး ထၢင်ႇထၢင်ႇၵွၼ်ႇ တၢင်းပႄႉၵမ်းၼႆႉ။ ဢေႃႈၶႃႈ ၼႃႇႁႃႉ ပႄႉၼႃႇႁႃႉ။ ဢေႃႈၶႃႈ။ ယဝ်ႉၵေႃႈ ၶဝ်ႈၵႂႃႇႁႃသႃႇဝုၼ်ႇသမႃႇ သလႃႇမေႃယႃၶဝ် ၸိူင်ႉၼႆၶႃႈ။ ဢေႃႈၶႃႈ။ ၵေႃႈတေလီၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းတႄႇၸႃႉ တီႈၶဝ်ႈၵႂႃႇႁႃသယႃႇတင်းသဵင်ႈၼႃႇႁႃႉ။ ဢေႃႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ၼႂ်းၵၢၼ်တီႈတေဢွၵ်ႇတၢင်းၵႆၶႃႈ ၼႂ်းၵၢၼ်ယၢႆႉတီႈယၢႆႉတၢင်း ယၢႆႉႁေႃ ယၢႆႉႁေႃယၢႆႉႁိူၼ်း ယၢႆႉၶွၼ်ႇတူဝ်ႇ ယၢႆႉႁွင်ႈၽၵ်း ယၢႆႉႁွင်ႈၸဝ်ႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းလီမိူၼ်ၵၼ်ၶႃႈ တီႈၶဝ်ၵႂႃႇႁပ်ႉလိူၼ်ႁပ်ႉလၢဝ် ႁပ်ႉမႂ်ႇ ႁပ်ႉၸၼ်ႉထၢတ်ႈ ပိူၼ်ႈႁွင်ႉႁပ်ႉတမ်ႇၼႅင်ႇ ႁပ်ႉမိူၼ်ၼင်ႇယႃႇထူး။ ဢေႃႈၶႃႈ။ မၼ်းပဵၼ်ဝၼ်းလီ ၶႂ်ႈဝႃႈတင်းၼမ်ၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ ဢၼ်ထုၵ်ႇမႅၼ်ႈလီ တႃႇတေၵေႃႇၸႃႉပထမတႄႇတင်ႈ ထွမ်ႇလီလီၶႃႈၼႃႇ ၵေႃႇၸႃႉပထမတႄႇတင်ႈၼႃႇႁႃႉ။ ဢမ်ႇၸႂ်ႈဝႃႈ ႁဵတ်းပူၼ်ႉမႃးၼေႃႈ ပဵၼ်ႁိုဝ် တေလႆႈယင်ႉပႅတ်ႈၼႆ ဢမ်ႇလူဝ်ႇလႆႈႁဵတ်း ဢမ်ႇၸႂ်ႈၶႃႈၼေႃႈ။ ပဵၼ်ဝၼ်းဢၼ်ထုၵ်ႇလီၵေႃႇၸႃႉပထမတႄႇတင်ႈၼႃႇႁႃႉ။ ပေႃးဝႃႈတႄႇတင်ႈ မႅၼ်ႈဝၼ်းပဵၼ်ၸိူင်ႉၶႃႈ ပေႃးဢွၵ်ႇလူတ်ႉဢွၵ်ႇၵႃး မီးၵူၼ်းမႃးၸႂ်ႉပရိၵၢၼ် မီးၽႂ်မႃးၸၢင်ႈ မီးၽႂ်မႃးပၼ်ငိုၼ်း မီးၽႂ်မႃးတိူင်ႇပၢင်ႇ မၼ်းၵေႃႈဢွၵ်ႇၵႃး မီးၽႂ်ၸႂ်ႉၵေႃႈ မီးၽႂ်ၸၢင်ႈၵေႃႈ မၼ်းၵေႃႈဢမ်ႇလႆႈငိုၼ်းၵၼ်ၼႃႇၼႃႇ။ ဢေႃႈၶႃႈ။ ပဵၼ်ၼၼ်ၼေႃႈ ၶူးမိူင်းလီ။ ဢေႃႈၶႃႈ။ ဢွၵ်ႇၵႃးၼႆႉ မီးၽႂ်ၶီႇၵေႃႈ ဢမ်ႇလႆႈငိုၼ်းၼေႃႈ။ ဢေႃႈၶႃႈ။ ဢၼ်ၼႆႉ ပေႃးဢွၵ်ႇမႅၼ်ႈဝၼ်း ပေႃးမၼ်းဢွၵ်ႇမႅၼ်ႈဝၼ်း ပေႃးပိူၼ်ႈဢွၵ်ႇၵူႈဝၼ်းၼေႃႈ ႁဝ်းဢဝ်ဝၼ်းတႄႇၸႃႉပထမ ပဵၼ်တူဝ်မၵ်းမၼ်ႈ။ ဢမ်ႇၸႂ်ႈဝႃႈ ဢွၵ်ႇၵူႈဝၼ်း မၼ်းတေၸိူင်ႉၼၼ်ၵေႃႈ ဢမ်ႇၸႂ်ႈ။ ပေႃးမၼ်းၸင်ႇဢွၵ်ႇၵူႈဝၼ်းၼႆႉ မၼ်းမႃးမႅၼ်ႈဝၼ်းဢၼ်တီႈလီဢွၵ်ႇတၢင်းၶႃႈၼႃႇ ဝၼ်းၼၼ်ႉၵေႃႈ တေလႆႈၵူၼ်း။ ပေႃးဢမ်ႇၸႂ်ႈဝၼ်းၵေႃႈ ဢမ်ႇလႆႈဢႃႈ။ ဢေႃႈ ၵူၺ်းၵႃႈ ပေႃးဢွၵ်ႇဝၼ်းတႄႇၸႃႉပထမ တႄႇတင်ႈ ထုၵ်ႇလီႁဵတ်းၵၢၼ် ႁဵတ်းၵိၼ်ၵၢၼ်သင်ၼႆ ဢွၵ်ႇမႅၼ်ႈဝၼ်းၼႆၼႆႉ မၼ်းတေလႆႈသေႇသေႇ ၵူၼ်းၼႆႉတႄႉ ထူဝ်းမႃးႁႃၼႆႉ မႃးၽူင်းပေႃးၶႂ်ႈမႆႈဢႃႈ။ ဝၼ်းၼၼ်ႉၼႆႉ ပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ထွမ်ႇလီလီၶႃႈ ပဵၼ်ဝၼ်းဢၼ်ထုၵ်ႇလီ တႄႇၸႃႉပထမၵေႃႈ တႄႇတင်ႈ လႄႈ ပၼ်ၽွၼ်းလီတႃႇတူဝ်ႁဝ်း။ တႅင်ႇငၢၼ်းၶႃႈ ပိုတ်ႇသႅင်ႇပိုတ်ႇလၢၼ်ႉၶႃႈ မိူဝ်ႈၽုၵ်ႈၼႆႉ။ ယဝ်ႉၵေႃႈ ၸတ်း ပိူၼ်ႈႁွင်ႉပၢင်လဵင်ႉၶႃႈ။ ပၢင်လဵင်ႉ မိူၼ်ၸိူင်ႉဝႃႈ ႁွင်ႉၵၼ်မႃးၵေႃႈ ပေႃးၶႄႇၶဝ်ၼႆႉ ၸၢင်ႈၵိၼ်ၶဝ်ႈၼေႃႈ မီးၵၢၼ်သင်ၵေႃႈ ၵိၼ်ၶဝ်ႈဝႅင်းၵၼ်။ ၵိၼ်ၶဝ်ႈဝႅင်းၵၼ်။ ၼႆႉၼႃႇ လဵင်ႉၸိူင်ႉၼၼ်ၶႃႈ။ ဢေႃႈၶႃႈ။ ပဵၼ်ဝၼ်းလီ မိူၼ်ၼင်ႇဝႃႈၼၼ်ႉၼႃႇ ၶဝ်ၵေႃႈႁပ်ႉၸၼ်ႉယႃႇထူး ၸၼ်ႉထၢၼ်ႈ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေတိူင်ႇပၢင်ႇၽီသၢင်ၶႃႈ။ ဢေႃႈၶႃႈ။ ဢေႃႈ ပေႃးတၢင်းထႆး ပိူၼ်ႈႁွင်ႉမီးဝူင်းသူင်ၶႃႈၼေႃႈ။ တၢင်းတႆးႁဝ်းတႄႉၵေႃႈ တေသွင်ၽီၼၼ်ႉၵႃႈ။ ၶိုၼ်ႈၸဝ်ႈမိူင်း။ ၶိုၼ်ႈၸဝ်ႈမိူင်းသွင်ၽီ။ ဝႆႈၸဝ်ႈဝၢၼ်ႈ ဢေႃႈ ၸဝ်ႈမိူင်း ဢဝ်မၢၵ်ႇမႆႉမၢၵ်ႇတွၵ်ႇ ႁူဝ်မူ ႁူဝ်ပဵတ်း ႁူဝ်ၵႆႇ ယၢင်ႇၵေႃႈယဝ်ႉၼေႃႈ။ ဢၼ်တီႈဢၼ်တၢင်းယုမ်ႇၽႂ်တၢင်းယုမ်ႇမၼ်းၼႃႇႁႃႉ ပဵၼ်လွင်ႈယုမ်ႇယမ်။ ၵွပ်ႈၼၼ် ႁဵတ်းၸိူင်ႉၼၼ်ၵေႃႈ တေပဵၼ်ၵၢၼ်လီၵႃႈ။ ယဝ်ႉၵေႃႈ ပဵၼ်ယေႃးၵႃႇႁၢင်ႈၵေႃႈ ၶဝ်ႈႁႃ ၵႂႃႇၵူတ်ႇယေႃးၵႃႇႁဝ်းၼႆႉၵေႃႈ တေပဵၼ်လွင်ႈလီၶႃႈၼႃႇ။ ၶဝ်ႈၵႂႃႇၵူတ်ႇ ၶဝ်ႈၵႂႃႇသႃႇဢႅၵ်ႉသရေးယေႃးၵႃႇႁဝ်း။ ယဝ်ႉၵေႃႈ လွင်ႈလႂ်ဢၼ်လီၼႂ်းႁေႃၼႂ်းႁိူၼ်းႁဝ်းၵေႃႈ မႄးပိၼ်ႇမႄးမႄးႁႄႉၵေႃႈ တေလီမႃးၶႃႈၼႃႇႁႃႉ။ ႁူႉဝႃႈလီမႃး ၵူၺ်းၵႃႈ သမ်ႉပဵၼ်မင်ႇၵလႃႇ ပဵၼ်ၽွၼ်းလီထႅင်ႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းလီ တီႈႁဝ်းတေၶုတ်းလိၼ်မိူၼ်ၵၼ်ၶႃႈ။ ဢေႃႈၶႃႈ။ ၶုတ်းလုၵ်း ၶုတ်းလုမ် ၶုတ်းလိၼ် ၼၼ်ႉပဵၼ်ဝၼ်းလီၶႃႈၼႃႈ။ ဢေႃႈၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေတင်ႈတဵင်းၶႃႈ။ ဢေႃႈ ဝၼ်းလီမီးၼမ်ၶႃႈၼေႃႈ။ ဢေႃႈၶႃႈ။ ပဵၼ်ဝၼ်းလီ တီႈႁဝ်းတေတင်ႈတဵင်း၊ ပဵၼ်ဝၼ်းလီ တီႈႁဝ်းတေၽင်သူပ်း ၽင်ႁူၵ်း ၽင်ႁႄႈ ၽဝ်ၵူၼ်းတၢႆ ၸွမ်းၼႆႉ ၽဝ်ၽီ။ ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ တေၽဝ်ၽီၼႃႈ။ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေၶဵၼ်ၶေႃႈမၼ်ႈၵႅၼ်ႇ ၶေႃႈမၵ်းမၼ်ႈ သေမဵဝ်းမဵဝ်းၼႃႈႁႃႉ။ ယဝ်ႉၵေႃႈ ပဵၼ်ဝၼ်းလီ တီႈတေတင်ႈသဝ် သဝ်ႁင်ၵေႃႈယဝ်ႉၼႃႈႁႃႉ။ ယဝ်ႉၵေႃႈ ပဵၼ်ဝၼ်းလီထႅင်ႈဝၼ်းၼိုင်ႈၶႃႈ။ ဢေႃႈ။ ပိူၼ်ႈဝႃႈ ဝၼ်းလီၽုၵ်ႇတူၼ်ႈမႆႉ။ ဢေႃႈၶႃႈ။ ပေႃးၽုၵ်ႇတူၼ်ႈမႆႉဝၼ်းၼႆႉၼႆ တူၼ်ႈမႆႉၼႆႉ ၶိုၼ်ႈယႂ်ႇမႂ်ႇသုင် ႁဝ်းလႆႈၵိၼ်ၸွမ်းၶႃႈ၊ လႆႈၵိၼ်ယွၼ်ႉမၼ်း။ ဢေႃႈ။ ဢေႃႈ ပေႃးတေၽုၵ်ႇမွၵ်ႇၽုၵ်ႇမၢၵ်ႇ ဢဝ်ဝႆႉၵိၼ်ၼႆတႄႉ လီၽုၵ်ႇမိူဝ်ႈၽုၵ်ႈယဝ်ႉၶႃႈ။ ဝၼ်းၶုတ်းလိၼ်ၵေႃႈၸႂ်ႈ၊ ဝၼ်းၽုၵ်ႇမၢၵ်ႇတူၼ်ႈမႆႉၵေႃႈလီၼႆ။ ၵွပ်ႈၼၼ်ၼႆႉ လွင်ႈၶီၼႆႉ မီးၵႄႇ မိူဝ်ႈၽုၵ်ႈၼႆႉ လွင်ႈလီၼႆႉ မီးတင်းၼမ် မီးၸိူင်ႉၼင်ႇၼႆၶႃႈ။ ဢၼ်ထုၵ်ႇလီၵေႃႇၸႃႉ ၽၼ်းမႃးလဵတ်းၵၼ်ၼႆႉ မီးၸိူင်ႉၼင်ႇၼႆၶႃႈ။ ဢေႃႈ လီၵႄႈ ႁႃႈႁူၵ်းၼႆႉၼေႃႈ၊ ယၢႆႉႁိူၼ်းၵေႃႈလႆႈ ၶၢႆႉႁိူၼ်းၵေႃႈလႆႈၼေႃႈ။ ဢေႃႈၶႃႈ။ ၶၢႆႉႁိူၼ်း ၶၢႆႉတီႈယူႇ ၶၢႆႉၵႂႃႇယူႇထႅင်ႈတၢင်ႇတီႈ ၸိူင်ႉၼႆၵေႃႈလီၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈ ႁိူၼ်းတႄႉ ၶၢႆႉဢမ်ႇလႆႈၶႃႈ၊ တူဝ်ၵူၼ်းၶၢႆႉၶႃႈ။ ၶၢႆႉၵႂႃႇယူႇတီႈမႂ်ႇ ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ထႅင်ႈၶေႃႈၶႃႈ၊ ၶေႃႈထီႉၵဝ်ႈၶႃႈ။ မိူဝ်ႈၽုၵ်ႈၼႆႉၶႃႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႃႇ၊ ဢၼ်တီႈဢမ်ႇထုၵ်ႇလီႁဵတ်း ၸၢင်ႈမီးသင်ၽွင်ႈၶႃႈ။ ၼႃႇ ၵူၺ်းမိူဝ်ႈၽုၵ်ႈၼႆႉ ၶႄႇၶဝ် ၵႂၢမ်းၶႄႇ ပိူၼ်ႈႁွင်ႉတဵမ်တဵမ် ပိူၼ်ႈႁွင်ႉဝၼ်းသဵင်ႈယိၵ်ႉ။ ဢေႃႈၶႃႈ။ ဝၼ်းသဵင်ႈယိၵ်ႉၼႆႉ ဢမ်ႇလီပိုတ်ႇဢမူႉ။ ပေႃးၽႂ်ပိုတ်ႇဢမူႉၼႆၼႆႉ ၵေႃႉၼၼ်ႉတေၵၢၼ်ႉၶႃႈ။ ဢေႃႈၶႃႈ။ တေၵၢၼ်ႉဢမူႉၼၼ်ႉ တေသုမ်းဢမူႉၼၼ်ႉ။ ၵွပ်ႈၼၼ်ၼႆႉ ဢမ်ႇလီပိုတ်ႇဢမူႉၶႃႈ မိူဝ်ႈၽုၵ်ႈ။ မီးၸိူင်ႉၼႆၼႆၶႃႈ။ ဢၼ်ဢမ်ႇလီႁဵတ်းၼႆႉ ႁဝ်းဢဝ်ဝႆႉပၼ်ၶေႃႈလဵဝ်ဝႆႉၶႃႈ။ ဢေႃႈၶႃႈ။ ပေႃးမီးလွင်ႈလူဝ်ႇလၢတ်ႈဢမူႉတြႃးတႄႉ မိူဝ်ႈၽုၵ်ႈတႄႉ ဢမ်ႇလူဝ်ႇၵႂႃႇတႄႇၶႃႈၼေႃႈ။ ဢမ်ႇလူဝ်ႇတႄႇ။ ဢမ်ႇလူဝ်ႇတႄႇၶႃႈ။ ဢမ်ႇတၼ်းၵႂႃႇ ဢမ်ႇတႄႇ။ ၵေႃႈလႆႈ ဢေႃႈၶႃႈ။ ၸိူဝ်းမီးပျႃႉသၼႃႇပၼ်ႁႃၵၼ် တိုၵ်ႉၶၢင်ႉၶမ်ၵေႃႈ ဢမ်ႇၸႂ်ႈၶႃႈယဝ်ႉ။ ၶၢင်ႉထႅင်ႈၶေႃႈသုတ်းထၢႆႉၶႃႈယဝ်ႉ။ ၶၢင်ႉထႅင်ႈၶေႃႈ ၵေႃႈ ထႅင်ႈၶေႃႈ ၵေႃႈ ၶႃႈၶိုၼ်းသမ်ႉဝႃႈ ၵူၼ်းတႆးႁဝ်းဢမ်ႇပွင်ႇၼႆၶႃႈ။ ဢေႃႈ ဢေႃႈၶႃႈ။ ပေႃးဝႃႈမီးဢမူႉပၼ်ႁႃ ပျႃႉသၼႃႇၵၼ် လူဝ်ႇၶိုၼ်ႈလုမ်းၶိုၼ်ႈသၢၼ် ၸိူင်ႉၼႆၼႃႇ။ ဢေႃႈ။ တႄႉ ဢၼ်ၼၼ်ႉ ၶႂ်ႈပေႉၵၼ်တႄႉ မိူဝ်ႈၽုၵ်ႈတႄႉ ဢမ်ႇလူဝ်ႇတႄႇၶႃႈၼေႃႈ။ ၵမ်းၼႆႉ ၶိုၼ်းထႅင်ႈၶေႃႈၶႃႈ။ ပုၼ်ႈတႃႇၼၢင်းယိင်းၶႃႈ။ ပုၼ်ႈတႃႇၼၢင်းယိင်း မိူဝ်ႈၽုၵ်ႈၼႆႉ ၸိူဝ်းဢၼ်ပႃးသၼ်ႇထေႇ ပႃးတွင်ႉ မႄႈမၢၼ်း ၸိူဝ်းၼႆႉၶႃႈ ထုၵ်ႇလီသတိဝီႇရိယ မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈၼႆႉ မီးသွင်ၶေႃႈၶႃႈ။ ယႃႇပေၵႂႃႇယူႇတီႈမိုတ်ႈမိုတ်ႈ တီႈလပ်းသိင်ႇ။ တီႈလပ်းသိင်ႇၶႃႈ။ တီႈလပ်းသိင်ႇ ယႃႇပေၵႂႃႇ ၵၢင်ၶမ်ႈၵၢင်ၶိုၼ်း ယႃႇပေဢွၵ်ႇႁူဝ်ဢွၵ်ႇႁိူၼ်းၵၢင်လႂ်။ ဢေႃႈ။ ယဝ်ႉၵေႃႈ ၶေႃႈထူၼ်ႈသွင်ၶႃႈ ယႃႇပေ သိင်ႇၵႃႈယင်းၼႃႇ။ ယႃႇပေၵႂႃႇယူႇတီႈယူႇတီႈၼွၼ်းမႂ်ႇ၊ ယႃႇပေၼွၼ်းတဵင်းမႂ်ႇ၊ ယႃႇပေပဵၼ်ႇၽႃႈ ၶၢႆႉတီႈၼွၼ်းမႂ်ႇ။ ဢေႃႈ ယႃႇပေၵႂႃႇပဵၼ်ႇၽႃႈႁူမ်ႇၶူဝ်းၼွၼ်းမႂ်ႇၼႆၶႃႈ။ ဢေႃႈ ၼွၼ်းဢၼ်ၵဝ်ႇၵႂႃႇၵွၼ်ႇၼႃႇႁႃႉ။ ဢၼ်ၼႆႉပဵၼ်လွင်ႈတီႈ ပဵၼ်ၸိူင်ႉၼႆၶႃႈ ၵူႈမိူဝ်ႈၼႆႉ။ ဢေႃႈၶႃႈ။ ၼႃႇႁႃႉ။ ဢေႃႈၶႃႈ။ ဢၼ်ၼႆႉ လၢႆးၶေႃႈထၢမ် 10 ၶေႃႈ ပရၸမ်ဝၼ်း လၢႆးၵၢၼ်သိၼ်သႄႇၼႆႉၵေႃႈ တဵမ်ထူၼ်ႈယဝ်ႉၶႃႈ။ ဢေႃႈၶႃႈ။ လႄႈၵေႃႈ ၶူးမိူင်းလီႁဝ်း မႂ်းၶႂ်ႈမီးၶေႃႈထၢမ်သင် တီႈတေယုၵ်ႉၶိုၼ်ႈမႃးထၢမ်သိၼ်သႄႇႁဝ်းၶႃႈ။ ဢေႃႈၶႃႈ။ ၶႂ်ႈထၢမ်ၸႃႉၶႃႈ။ ၵမ်းၼႆႉႁဝ်းၶႃႈ တေပဵၼ်တူဝ်တႅၼ်းပိူၼ်ႈ ပေႃႈမႄႈပီႈၼွင်ႉၶဝ်ၶႃႈ တေမႃးထၢမ်သိၼ်သႄႇ ထၢမ်သိၼ်သႄႇၶဝ် ဢၼ်ပိူၼ်ႈလႆႈႁဵၼ်းမႃး သွၼ်မႃး ႁဵၼ်းမႃး တၢင်းႁူႉၼႂ်းမိူင်းလူင်ၶႃႈၼေႃႈ။ ႁဝ်းၶႃႈ ၶႂ်ႈႁူႉၶႂ်ႈႁၼ် လႄႈမႃးယွၼ်းထၢမ် လွၵ်းလၢႆးပၢႆးဝူၼ်ႉ လွၵ်းလၢႆးပၢႆးဝူၼ်ႉ ၵူၼ်းငိူဝ်ႈ တင်းၵူၼ်းလၵ်းလႅမ် မၼ်းပိူင်ႈၵၼ်တီႈလႂ် ၶႅၼ်းတေႃႈ သိၼ်သႄႇႁဝ်းၶႃႈ ၸွႆႈသပ်းလႅင်းၼႄတီႈၵႅပ်ႈမၼ်း ႁႂ်ႈႁဝ်းၶႃႈလႆႈပွင်ႇၸႅင်ႈလႅင်းၸႂ်ၶႃႈလူး။ ၵူၼ်းငိူဝ်ႈလႄႈတင်းၵူၼ်းလႅတ်းၼႆႉ မၼ်းမီးယူႇ 11 ၶေႃႈၶႃႈ တီႈႁဝ်းတေယုၵ်ႉမႃးပိူင်တႅၵ်ႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶႃႈ ႁဝ်းၶဝ်တင်းမူတ်းတင်းသဵင်ႈၼႆႉ ပေႃးလႆႈထွမ်ႇငိၼ်းလႄႈ ပေႃးလႆႈႁၼ်မိူၼ်ၼင်ႇဝႃႈ ပဵၼ်ၶေႃႈမၵ်းမၼ်ႈႁၼ်ဝႃႈ မၼ်းပဵၼ်ၸိူင်ႉၼႆၼႃႇၶႃႈ။ ၶႃႈ မီးယူႇ 11 ၶေႃႈ။ ၶေႃႈထူၼ်ႈၼိုင်ႈၼႆႉ ပိူၼ်ႈႁွင်ႉဝႃႈ ပေႃးႁဝ်းၺႃး ၶေႃႈထူၼ်ႈၼိုင်ႈၶႃႈၼႃႇ။ ဢေႃႈၶႃႈ။ ပေႃးႁဝ်းၵႂႃႇထူပ်းၺႃး ၽူႈတီႈမီးၼမ်ႉၵတ်ႉလိူဝ်ႁဝ်း။ ဢေႃႈၶႃႈ။ ဢၼ်ထႆးပိူၼ်ႈႁွင်ႉဝႃႈ ပေႃးၺႃးၵူၼ်းတီႈၵဵင်ႇၵႂႃႇ ပေႃးၵႂႃႇထူပ်းၺႃးၽူႈတီႈမီးၼမ်ႉၵတ်ႉလိူဝ်ႁဝ်းၼႆ ၵူၼ်းငိူဝ်ႈ ၵူၼ်းငိူဝ်ႈတၢင်းၶႃႈၼေႃႈ။ ဢေႃႈၶႃႈ။ ၵူၼ်းငိူဝ်ႈ တေၶွႆပိူၼ်ႈၶႃႈ။ ဢေႃႈၶႃႈ။ တေၶွႆပိူၼ်ႈၼႃႇႁႃႉ။ ၶေႃႈၵူၼ်းငိူဝ်ႈ ၵူၼ်းငိူဝ်ႈတေၶွႆပိူၼ်ႈ။ ပေႃးၵႂႃႇၺႃးၵူၼ်းဢၼ်ၵႄႇလိူဝ်ႁဝ်းၼႃႇ မီးၼမ်ႉၵတ်ႉလိူဝ်ႁဝ်း ၵႄႇလိူဝ်ႁဝ်းၼႆၼႆႉ ၵူၼ်းငိူဝ်ႈၼႆႉတေၶွႆပိူၼ်ႈ။ ဢေႃႈၶႃႈ။ ပၢႆးဝူၼ်ႉၶဝ်ၼၼ်ႉၼႃႇ။ ဢေႃႈၶႃႈ။ တႄႉပၢႆးဝူၼ်ႉၶဝ်တေၶွႆပိူၼ်ႈ။ ပေႃးၵူၼ်းလႅတ်းသမ်ႉ တေလဵပ်ႈႁဵၼ်းၶႃႈ။ ဢေႃႈၶႃႈ။ တေလဵပ်ႈႁဵၼ်း ၵွပ်ႈသင်လႄႈ ၵွပ်ႈသင်ၼႃႇ ၵွပ်ႈသင်လႄႈမၼ်းႁူႉၸိူင်ႉၼႆ ၵွပ်ႈသင်လႄႈမၼ်းလႅတ်းၸိူင်ႉၼႆ ၵွပ်ႈသင်လႄႈမၼ်းမီးၼမ်ႉၵတ်ႉလီၸိူင်ႉၼႆ ၵွပ်ႈသင်လႄႈမၼ်းၵဵင်ႇၸိူင်ႉၼႆ မၼ်းၵႄႇၸိူင်ႉၼႆ ၵွပ်ႈသင်လႄႈမၼ်းဢွင်ႇမႅင်ႇမၼ်းၸိူင်ႉၼႆ ၵွပ်ႈသင်လႄႈမၼ်းႁူႉၸိူင်ႉၼႆ ၵွပ်ႈသင်လႄႈမၼ်းလၢတ်ႈလႆႈၸိူင်ႉၼႆ မၼ်းႁဵၼ်းလႆႈၸိူင်ႉၼႆ ၵူၼ်းငိူဝ်ႈၼႆႉ မၼ်းတေၶွႆပိူၼ်ႈၵူၺ်း တေၶွႆပိူၼ်ႈ တေဢိတ်ႉသႃပိူၼ်ႈ။ ၼႃႇ။ ဢေႃႈၶႃႈ။ မၼ်းႁူႉလွင်ႈလဵဝ်ၼၼ်ႉၼႃႇ ၵူၼ်းငိူဝ်ႈ ပေႃးၺႃးၵူၼ်းမီးၼမ်ႉၵတ်ႉလိူဝ်မၼ်း ၵဵင်ႇလိူဝ်မၼ်း ၵျႃႉလိူဝ်မၼ်းၼႃႇ ဢွင်ႇမဵၼ်လိူဝ်မၼ်း။ ၵူၺ်းၵႃႈ ၵူၼ်းလႅတ်းၼႆႉ ၶဝ်ဢမ်ႇၵႂႃႇၶႂၢႆးပိူၼ်ႈၶႃႈ။ ဢေႃႈ။ ၶဝ်တေလဵပ်ႈႁဵၼ်းဝႃႈ ၵွပ်ႈသင်လႄႈ မၼ်းပဵၼ်ၸိူင်ႉၼႆ။ ဢေႃႈၶႃႈ။ မၼ်းၵျႃႉၸိူင်ႉၼႆ မၼ်းမီးၼမ်ႉၵတ်ႉၸိူင်ႉၼႆ ၶဝ်တေလဵပ်ႈႁဵၼ်း။ ဢၼ်ၼႆႉၶႃႈ ၶေႃႈထူၼ်ႈၼိုင်ႈ ဢေႃႈၶႃႈ တီႈမၼ်းပိူင်ႈၵၼ်ၶႃႈၼႃႇ။ ဢေႃႈၶႃႈ။ ဝႃႈၵူၼ်းငိူဝ်ႈၵူၼ်းလႅတ်း မၼ်းပိူင်ႈၵၼ်တီႈလႂ်။ ဢေႃႈၶႃႈ။ ၶေႃႈထူၼ်ႈသွင်ၶႃႈ မိူဝ်ႈၵႆႈၼႆႉ ၺႃးၵူၼ်းၵျႃႉလိူဝ်ၼေႃႈ မီးၼမ်ႉၵတ်ႉလိူဝ်။ ဢေႃႈၶႃႈ။ ၶေႃႈထူၼ်ႈသွင် ပေႃးၵႂႃႇၺႃးၵူၼ်းဢၼ်မီးၼမ်ႉႁူႉၵႄႇလိူဝ်ႁဝ်း ၵႂႃႇၺႃးၵူၼ်းဢၼ်တီႈၼမ်ႉၵတ်ႉပၢႆးဝူၼ်ႉ တင်းလွင်ႈလႅတ်းလွင်ႈသႅဝ်းၶဝ်ၵေႃႈလီၼႃႇႁႃႉ လွင်ႈဢတ်ႉထရသ လၵ်းလႅမ်သႅဝ်းၵႃႈၶဝ်လီ ယုပ်ႈယွမ်းလိူဝ်ႁဝ်းၸွမ်းၼႆႉ။ ၽူႈဢၼ်တီႈမီးတၢင်းႁူႉတၢင်းႁၼ် တူဝ်ထူပ်းၵႄႇၸွမ်းၼႆႉၼႃႇႁႃႉ ၽူႈမီးပိၺ်ႇၺႃႇလဵၵ်ႉလိူဝ်ႁဝ်းၸွမ်းၼၼ်ႉၶႃႈၵႃႈ။ ဢေႃႈၶႃႈ။ ပေႃးပဵၼ်ၵူၼ်းငိူဝ်ႈ ၶဝ်တေႁဵတ်းၸိူင်ႉႁိုဝ်ၶႃႈ။ ပေႃးပဵၼ်ၵူၼ်းငိူဝ်ႈၼႆႉ ၶဝ်တေထၢင်ႇ ဢထၢင်ႇတူဝ်ၶဝ်ၼႆႉ သင်ႇယႂ်ႇလိူဝ်ၵေႃႉၼၼ်ႉၼႃႇ။ ဢေႃႈ။ ယႂ်ႇလိူဝ်ၵေႃႉၶဝ်ၵႂႃႇထူပ်းၼၼ်ႉဝႃႈ ၵဝ်ၼႆႉမီးၼမ်ႉႁူႉလိူဝ်မႂ်း ၵဝ်ၼႆႉၵတ်ႉၶႅၼ်ႇလိူဝ်မႂ်း ၵဝ်ၼႆႉၵျႃႉလိူဝ်မႂ်း ၸိူင်ႉၼႆၼႃႇ။ ဢေႃႈၶႃႈ။ ယုၵ်ႉတူဝ်ၶူမ်ႇထၢၼ်ႇၼႃႇ။ ယုၵ်ႉတူဝ်ၶူမ်ႇထၢၼ်ႇၼႃႇ။ ၶိုၼ်ႈၽုင်းၼၼ်ႉၼႃႇ။ ၶိုၼ်ႈၽုင်းလႃႈ ၵဝ်ၵျႃႉလိူဝ်ၼၼ်ႉၼႃႇ မၼ်းၵႂႃႇထူပ်းပိူၼ်ႈဢၼ်တီႈမၼ်းမီးၼမ်ႉႁူႉလဵၵ်ႉလိူဝ်မၼ်းၶႃႈလူး။ မၼ်းငူးႁဝ်ႇဢႃႈ ၵႃႈၵိၼ်ၶေႃး ႁဵတ်းၼႆၶႃႈ။ ၵူၺ်းၵႃႈ ၽူႈမီးၼမ်ႉႁူႉ ၵူၼ်းလႅတ်းၶဝ်သမ်ႉ ၶဝ်တေတူၺ်းၸိူင်ႉႁိုဝ်ၶႃႈၼႆ ၶဝ်ၶႂ်ႈၸွႆႈလိူဝ်။ မိူၼ်ႁဝ်းၶူးမိူင်းလီလႄႈ တင်းသိၼ်သႄၼႆႉ မႃးၸွႆႈလိူဝ် ပေႃႈမႄႈပီႈၼွင်ႉတႆး ၸိူင်ႉၼႆၶႃႈၼႃႇ။ မႃးၸွႆႈဢဝ်ၼမ်ႉႁူႉ ဢၼ်တီႈလႆႈၵႂႃႇလဵပ်ႈႁဵၼ်းမႃးၼႆႉ ၼမ်ႉႁူႉလီလီ ၶႅမ်ႉၶႅမ်ႉတွၼ်းတွၼ်းၼႆႉ မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် မႃးဢုပ်ႇပၼ်ၼႆ ၵူႈၶိုၼ်းၵူႈၶိုၼ်းၼႆၶႃႈၼႃႇ။ ဢေႃႈၶႃႈ။ ပေႃးၵူၼ်းလႅတ်းၶဝ်ၼႆႉ ပိူၼ်ႈႁဵတ်းၸိူင်ႉၼႆၶႃႈ ပိူၼ်ႈတေၶႂ်ႈၸွႆႈလိူဝ် ၶႂ်ႈယိပ်းပၼ် မီးၼႆႁႃႉ ၶႂ်ႈဢဝ်ပၼ်။ ဢေႃႈ မၼ်းလူဝ်ႇတၢင်းၸွႆႈၼႆႁႃႉ ၶႂ်ႈယိုၼ်ႈပၼ် ၶႂ်ႈႁဵတ်း ၶႂ်ႈၸွႆႈ။ ၸွႆႈထႅမ်ပၼ်ၼႃႇ။ ဢၼ်ၼႆႉၶႃႈ ၵူၼ်းငိူဝ်ႈလႄႈ ၵူၼ်းလႅတ်း မၼ်းတႅၵ်ႈၵၼ်ၵၼ် မၼ်းပိူင်ႈၵၼ်ၵၼ်ၼႆၶႃႈ။ ဢေႃႈၶႃႈ။ ပေႃးၺႃးၵူၼ်းဢၼ်တီႈလဵၵ်ႉလိူဝ်ၼႃႇႁႃႉ။ မႃးၶေႃႈထူၼ်ႈသၢမ်ၶႃႈ။ မိူဝ်ႈၵႆႈၶေႃႈထူၼ်ႈၼိုင်ႈလၢတ်ႈၵႂႃႇယဝ်ႉၼႃႇႁႃႉ။ ဢေႃႈၶႃႈ။ ႁဝ်းတေသမ်ႉဢိတ်းၼိုင်ႈ ၵူဝ်ပေႃႈမႄႈပီႈၼွင်ႉၶဝ်ဢမ်ႇတွင်းၼႃႇ။ ၶေႃႈထူၼ်ႈၼိုင်ႈ ပေႃးၵႂႃႇၺႃး ၽူႈဢၼ်မီးၼမ်ႉၵတ်ႉလိူဝ်ႁဝ်းၼႃႇ ပေႃးၵူၼ်းငိူဝ်ႈ ၶဝ်တေၶႂ်ႈ ၶဝ်တေၶႂ်ႈၼႃႇႁႃႉ။ ပေႃးၶဝ်ၶႂ်ႈ ၶဝ်တေႁဵတ်းၸိူင်ႉႁိုဝ်ၶႃႈ ၶူးမိူင်းလီ။ ပေႃးၶဝ်ၶႂ်ႈၼႆ ၶဝ်တေဝႃႈႁႅင်းၵူႈမဵဝ်းဢႃႉ ဝႃႈႁႅင်းၵူႈမဵဝ်းမဵဝ်း ဢၼ်ၶဝ်ၶႂ်ႈဝႃႈၼၼ်ႉ ၵွပ်ႈပိူဝ်ႈၶဝ်ၶႂ်ႈ။ ဢူဝ်ႇၶေႇ ပေႃးၵူၼ်းလႅတ်းသမ်ႉ တေလဵပ်ႈႁဵၼ်းၶႃႈ။ လဵပ်ႈႁဵၼ်း ၵွပ်ႈသင်လႄႈ ၶဝ်ႁူႉၸိူင်ႉၼႆ ႁဵတ်းသင်လႄႈ ပဵၼ်ၸိူင်ႉၼၼ်။ ဢေႃႈ ၵွပ်ႈသင်လႄႈ ၶဝ်ၵျႃႉၵၼ်ၼၼ်ႉ။ ဢေႃႈ ၸႂ်ႈၶႃႈ။ ၶဝ်တေလဵပ်ႈႁဵၼ်း ၼႂ်းၶေႃႈထူၼ်ႈၼိုင်ႈၶႃႈၼႃႇ။ ဢေႃႈၶႃႈ။ ၶေႃႈထူၼ်ႈသွင် ပေႃးၵႂႃႇၺႃးၽူႈဢၼ်မီးၼမ်ႉႁူႉလဵၵ်ႉလိူဝ်ႁဝ်း။ တၢင်းႁူႉဢၼ်လဵၵ်ႉလိူဝ်ႁဝ်း။ ဢေႃႈ ၸႂ်ႈၶႃႈ။ ပေႃးၵူၼ်းငိူဝ်ႈသမ်ႉ တေ ၶိုၼ်ႈၽုင်း။ ၶိုၼ်ႈၽုင်းဝႃႈ ၵဝ်ၵျႃႉလိူဝ်မႂ်း ၵဝ်လီလိူဝ်မႂ်း ၵဝ်ၶႅမ်ႉလိူဝ်မႂ်း ၵဝ်မီးငိုၼ်းမီးၶမ်းလိူဝ်မႂ်း ၵဝ်မီးတၢင်းႁူႉၼမ်လိူဝ်မႂ်း ၵဝ်လဝ်းလိူဝ်မႂ်း ၵဝ်ႁၢင်ႈလီလိူဝ်မႂ်း ၸိူင်ႉၼႆၶႃႈ။ ၵဝ်လႅတ်းလိူဝ်မႂ်း ၸိူင်ႉၼႆၵေႃႈလႆႈၼႃႇႁႃႉ။ ဢေႃႈၶႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းလႅတ်းၶဝ်တႄႉတႄႉသမ်ႉ ၽူႈမီးၼမ်ႉႁူႉၶဝ်သမ်ႉ ၶဝ်ၶႂ်ႈၸွႆႈလိူဝ်ၶႃႈ။ ၸွႆႈထႅမ်ၶႃႈ။ ၶဝ်ၶႂ်ႈၸွႆႈထႅမ်ၶႃႈ။ ၶႂ်ႈၸွႆႈထႅမ်။ ၶဝ်မီးတၢင်းယွမ်းႁင်ၼႆ ၶဝ်ၶႂ်ႈၵႂႃႇၸွႆႈထႅမ်ၶႃႈ။ တီႈလႂ်လူဝ်ႇႁင်ၼႃႇ ၸွႆႈလွင်ႈပိင်ႇၺႃႇၼႆႉ ၸွႆႈလွင်ႈၼမ်ႉၵတ်ႉၼႆႉ ၸွႆႈၵူႈမဵဝ်းမဵဝ်း ဢၼ်ၶဝ်ၸွႆႈလႆႈၼၼ်ႉ ၸွႆႈလႆႈၼၼ်ႉ ၶဝ်ၶႂ်ႈၸွႆႈလိူဝ်ၶႃႈ။ ၶဝ်ၶႂ်ႈၸွႆႈထႅမ်ၼႃႇႁႃႉ။ ဢေႃႈၶႃႈ။ မႃးၶေႃႈထူၼ်ႈသၢမ်ၶႃႈ။ ဢေႃႈၶႃႈ။ ၶေႃႈထူၼ်ႈသၢမ်ၼႆႉ မိူဝ်ႈထူပ်းပၼ်ႁႃ ဢေႃႈၶႃႈ မိူဝ်ႈၺႃးပၼ်ႁႃ ပေႃးပဵၼ်ၵူၼ်းငိူဝ်ႈၶဝ်သမ်ႉ တေႁႃၵေႃႉႁဵတ်းၽိတ်း တေႁႃၵေႃႉၽိတ်း။ မိူဝ်ႈမီးပၼ်ႁႃပေႃႇၶိုၼ်ႈမႃးၼႃႇ ၵူၼ်းငိူဝ်ႈၶဝ်ၼႆႉ တေႁႃၵေႃႉၽိတ်း။ ၵေႃႉၽိတ်းမီးလၢႆလႃႇ ၵေႃႉၽိတ်းမီးလၢႆလႃႇ ၸိူင်ႉၼႆၶႃႈၼႃႇ။ ၵူၺ်းဝႃႈ ၵူၼ်းလႅတ်းၶဝ်သမ်ႉ တေပဵၼ်ၸိူင်ႉၼႆၶႃႈ။ ႁဵတ်းၸိူင်ႉႁိုဝ်လႄႈ လွၵ်းလၢႆးၼႆႉ မၼ်းတေပိၼ်ႇဝၢႆႇလႅၵ်ႈလၢႆႈၵႂႃႇ၊ ႁဵတ်းၸိူင်ႉႁိုဝ်လႄႈ ပၼ်ႁႃၼႆႉ မၼ်းတေၵႄႈလႆႈ။ ၵူၼ်းလႅတ်းၶဝ် တူၺ်းတီႈၼႆႈ။ ၵူၼ်းငိူဝ်ႈၼႆႉ ၵေႃႉလႂ်ႁဵတ်း ၵေႃႉၽိတ်းမီးတီႈလႂ် ဢၼ်ၼႆႉ ၵူၼ်းငိူဝ်ႈၶႃႈ။ ပၢႆးဝူၼ်ႉၵူၼ်းငိူဝ်ႈ။ ပေႃးပၢႆးဝူၼ်ႉၵူၼ်းလႅတ်း ၶဝ်ဢမ်ႇထၢမ်ႁႃၵေႃႉၽိတ်းၶႃႈ။ ႁဵတ်းၸိူင်ႉႁိုဝ်လႄႈ ပၼ်ႁႃၼႆႉ မၼ်းတေၵႄႈလႆႈ။ ႁႃလၢႆးၵႄႈလိတ်ႈၶႃႈၼႃႇ။ ႁႃလၢႆးၵႄႈလိတ်ႈၶႃႈ။ ၼႆႉၶႃႈ ၵူၼ်းလႅတ်းၼႃႇႁႃႉ။ မႃးၶေႃႈထူၼ်ႈသီႇၶႃႈ။ ဢေႃႈၶႃႈ။ ၶေႃႈထူၼ်ႈသီႇၼႆႉ မိူဝ်ႈမီးငိုၼ်းမီးၶမ်း ပဵၼ်သထေးဢႃႉ။ ဢေႃႈၶႃႈ။ ပေႃးၵူၼ်းငိူဝ်ႈၶဝ်ၼႆႉ တေထၢမ်တူဝ်ၸဝ်ႈၵဝ်ႇဝႃႈ တေၵႂႃႇသိုဝ်ႉဢီႈသင်လီ ၼႃႇ။ ပေႃးၵူၼ်းငိူဝ်ႈမီးငိုၼ်းၼႆႉ တေၵႂႃႇသိုဝ်ႉဢီႈသင်လီ ၼႃႇ။ ၵူၺ်းၵႃႈ ၽူႈမီးပိၺ်ႇၺႃႇ မီးၼမ်ႉႁူႉၼမ်ႉလႅတ်းၶဝ်သမ်ႉ ၵူၼ်းလၵ်းၵႃႈႁဝ်းဢႃႉ ၶဝ်သမ်ႉတေထၢမ်တူဝ်ၸဝ်ႈၵဝ်ႇဝႃႈ ငိုၼ်းၼႆႉ တေဢဝ်ၵႂႃႇႁဵတ်းၸိူင်ႉႁိုဝ်လႄႈ ႁႂ်ႈပေႃးၶီႈတွၵ်ႇမွၵ်ႇတူဝ်းမၼ်းၶိုၼ်ႈမႃး၊ ႁႂ်ႈပေႃးၶိုၼ်ႈယႂ်ႇၶိုၼ်ႈမႃး၊ ႁႂ်ႈပေႃးၶီႈ ႁႂ်ႈပေႃးဢွၵ်ႇတွၵ်ႇဢွၵ်ႇတူဝ်းမၼ်းပေႃးၶိုၼ်ႈမႃး။ ယွတ်ႈမၼ်းတေတူဝ်းမႃး ယွတ်ႈတေတူဝ်းမႃး တေႁဵတ်းၸိူင်ႉႁိုဝ်။ ဢေႃႈၶႃႈ။ ဢမ်ႇပိူင်ႈၵၼ်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ ဝၼ်းၼၼ်ႉၼႆႉ ၶေႃႈထူၼ်ႈသီႇၶႃႈၼေႃႈ။ ပေႃးမီးငိုၼ်းမႃး ၵူၼ်းငိူဝ်ႈတေၵႂႃႇသိုဝ်ႉႁင် ၶဝ်တေထၢမ်ၼႂ်းႁူဝ်ၶဝ် ၶဝ်တေထၢမ်တူဝ်ၶဝ်ၸိူင်ႉၼႆ။ ပေႃးၵူၼ်းလႅတ်းသမ်ႉ ၶဝ်တေဢဝ်ငိုၼ်းၼႆႉ ၵႂႃႇတႄႇတိုၼ်းၸိူင်ႉႁိုဝ်လႄႈ ႁႂ်ႈပေႃးမီးမႃးလိူဝ်ၼႆႉထႅင်ႈၼႆ ၶဝ်ဝူၼ်ႉၸိူင်ႉၼႆ ၼႆႉၵူၼ်းလႅတ်းၶႃႈ။ ၼႃႇႁႃႉ။ မႃးၶေႃႈထူၼ်ႈႁႃႈၶႃႈ။ ၶေႃႈထူၼ်ႈႁႃႈၼႆႉ မိူဝ်ႈၺႃးၽေးၵိုင်ႉၵၢင်ႉ။ မိူဝ်ႈၺႃးၽေးၵိုင်ႉၵၢင်ႉၼႆႉ ၵူၼ်းငိူဝ်ႈၼႆႉ ၶဝ်ဝူၼ်ႉယူႇလွင်ႈလဵဝ်ၶႃႈ။ ပေႃးထႆးပိူၼ်ႈႁွင်ႉဝႃႈ ၶူႈၵေႃႇရၼီႇ။ ဢေႃႈၶႃႈ။ ပေႃးတႆးၵေႃႈတေဝႃႈ ၵေႃႉဢၼ်တီႈ ႁဝ်းၵႂႃႇတမ်ပိူၼ်ႈၵေႃႈလီ ပိူၼ်ႈတမ်ႁဝ်းၵေႃႈလီ ၶဝ်တေဝႃႈ ၵေႃႉၼၼ်ႉၼႃႇ မၼ်းမီးတၢင်းၽိတ်း မၼ်းလူဝ်ႇဢဝ်ပုၼ်ႈၽွၼ်း။ ဢေႃႈၶႃႈ။ ၶဝ်တေတူၺ်းၵၼ်ၼၼ်ႉၼႃႇ ၶဝ်တူၺ်း ၽႂ်တမ်ၽႂ်ဢွၼ်တၢင်း ႁဝ်းၽိတ်းႁိုဝ် ၶဝ်ၽိတ်း ၶဝ်ဢမ်ႇႁူႉ ၶဝ်လူဝ်ႇဝႃႈ ၵေႃႉၼၼ်ႉၽိတ်း ၵေႃႉၼႆႉၽိတ်း။ ဢေႃႈ။ ၶဝ်ႁႃၵေႃႉၽိတ်းမၼ်း။ ဢေႃႈၶႃႈ။ ပိူၼ်ႈၶဝ်ႁႃၵေႃႉဢၼ်တီႈမႃးတမ်ၶဝ်ၼၼ်ႉ ၵေႃႉဢၼ်ၶဝ်တမ်ၵေႃႈလီၼႃႇ ၶဝ်ႁႃၵေႃႉၽိတ်းမၼ်း။ ဢၼ်ၼႆႉၵူၼ်းငိူဝ်ႈၶႃႈ ၵူၼ်းငိူဝ်ႈ။ ၶႃႈ။ ၵူၼ်းငိူဝ်ႈဝူၼ်ႉ။ ပေႃးၵူၼ်းလႅတ်းဝူၼ်ႉၼႆ ၶဝ်တေဝူၼ်ႉဝႃႈႁိုဝ်ၼႆ ဢေႃႈ သႃႇထု ယႂ်ႇယႂ်ႇၼမ်ၼမ် ၵုင်ႇပေႃႈဝုၼ်မႄႈ ၵုင်ႇသြႃႇသမႃး ၵုင်ႇၽြႃးတြႃးသင်ႇၶႃႇ ၶဝ်ပဵၼ်ၸဝ်ႈ။ ဢူဝ်ႈ ႁဝ်းၵၢမ်ႇလီယဝ်ႉ တီႈႁဝ်း ပဵၼ်သင် ႁဝ်းဢမ်ႇလႆႈတၢႆ ႁဝ်းဢမ်ႇလႆႈတၢႆ။ ဢသၢၵ်ႈလွတ်ႈမႃးၼႆႉ ၵၢမ်ႇလီၼႃႇ။ သၢႆၸႂ်ၵေႃႈယင်းမီးယူႇ။ သၢႆၸႂ်ယင်းမီးယူႇ တိုၵ်ႉႁၢႆၸႂ်ယူႇ။ ဢၼ်ၼႆႉ ၵူၼ်းလႅတ်းၶဝ်တေဝူၼ်ႉၸိူင်ႉၼႆၶႃႈ။ ပေႃးၵူၼ်းငိူဝ်ႈ ဢမ်ႇၸႂ်ႈၶႃႈ။ ၶဝ်ပဵၼ်သင် ဢမ်ႇႁူႉ ၶဝ်ၵေႃႈလႆႈတၢမ်ႁဝ်း ၵေႃႈလႆႈတၢမ်ႁဝ်း လႄႈ မီးလႄႈၼၢင်း မီးလႄႈၽုတ်းဢွၵ်ႇမႃး ပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ။ ပေႃးၵူၼ်းလႅတ်းၸမ်ႉ သႃႇထု ၵုင်ႇပေႃႈဝုၼ်မႄႈ ၵုင်ႇသြႃႇသမႃး ၵုင်ႇၶူးဝႃးဢႃႇၸၢၼ်ႇ ၸဝ်ႈၵူႈၸဝ်ႈၵူႈပႃး ၽြႃးတြႃးသင်ႇၶႃႇ သြႃႇသမႃးၸဝ်ႈ ၵုင်ႇပေႃႈဝုၼ်မႄႈ ၵဝ်လႆႈလွတ်ႈမႃးၼႆႉ ၵဝ်ႁၢႆၸႂ်မႃး ၵဝ်ၶႅၼ်ၵေႃႈတဵမ် ၶႃၵေႃႈလီ ဢၼ်ၼၼ်ႉၵေႃႈလီ ပဵၼ်သင်မဵဝ်းၼႆႉ သႃႇထု ၵၢမ်ႇယႂ်ႇမုၼ်ယႂ်ႇၶႃႈၼႆ ပဵၼ်ၸိူင်ႉၼႆၶႃႈ ၼႂ်းၵူၼ်းလႅတ်း။ ဢေႃႈၶႃႈ။ ဢဝ်လႃႈ ပွင်ႇဝႃႈ ၶႃႈယင်းမီးသၢႆၸႂ်ၼၼ်ႉ။ ဢေႃႈ ၶႃႈယင်းမီးသၢႆၸႂ်ၼၼ်ႉၶႃႈ ၼႃႈ။ မႃးၶေႃႈထူၼ်ႈႁူၵ်းၶႃႈ။ ၶေႃႈထူၼ်ႈႁူၵ်းၼႆႉ မိူဝ်ႈၺႃးၵူၼ်းမႃးလႃႇႁဝ်း။ ဢေႃႈၶႃႈ။ မိူၼ်ပိူၼ်ႈလႃႇႁဝ်းသွင်ၵေႃႉ။ ဢေႃႈၶႃႈ။ ၵူႈဝၼ်း။ ဢဝ်လႃႈ ဢဝ်လႃႈ ပေႃးၺႃးၵူၼ်းလႃႇ ပေႃးၵူၼ်းငိူဝ်ႈၶဝ်သမ်ႉ တေဝူၼ်ႉဝႃႈၸိူင်ႉႁိုဝ်ၶႃႈ။ ဢေႃႈၶႃႈ။ ပေႃးၵူၼ်းငိူဝ်ႈၶဝ်သမ်ႉ ၶေႃႈထူၼ်ႈႁူၵ်းၶႃႈၼႃႈ။ ဢေႃႈၶႃႈ။ ပေႃးၵူၼ်းငိူဝ်ႈၶဝ်သမ်ႉ တေဝူၼ်ႉဝႃႈ တေတူၺ်းဝႃႈ ၵေႃႉဢၼ်မႃးလႃႇႁဝ်းၼၼ်ႉ ၵွပ်ႈပိူဝ်ႈၶဝ်ၶွႆႁဝ်းၼၼ်ႉၼႃႇ ၼႆဝႃႈ။ ဢေႃႈၶႃႈ။ ဢၼ်ၼႆႉ ၵူၼ်းငိူဝ်ႈၶဝ်တူၺ်းၶႃႈၼႃႈ။ ဢေႃႈၶႃႈ။ ၵူၺ်းၵႃႈ သိၼ်သႄႇ တေဢမ်ႇတူၺ်းၸိူင်ႉၼၼ်ၶႃႈၼႃႈ။ ပေႃးၵူၼ်းလႅတ်းၶဝ် တေတူၺ်းၸိူင်ႉႁိုဝ်ၶႃႈ။ ပေႃးၵူၼ်းလႅတ်းၶဝ် တေထၢမ်တူဝ်ၸဝ်ႈၵဝ်ႇဝႃႈ ဢၼ်ပိူၼ်ႈမႃးလႃႇႁဝ်းၼၼ်ႉၼႃႇ ၸွင်ႇတူဝ်ႁဝ်းသမ်ႉ ပဵၼ်မိူၼ်ၼင်ႇၶဝ်လႃႇၼၼ်ႉ။ ဢေႃႈၶႃႈ။ ဢၼ်ၶူးမိူင်းလီ ပွင်ႇၸႂ်ၶႃႈၼေႃႈ။ ဢေႃႈ ပွင်ႇၸႂ်။ ပေႃးၵူၼ်းငိူဝ်ႈတေ ပေႃးၽႂ်မႃးလႃႇႁဝ်းၼႆ ပေႃးၶဝ်ထူပ်းၼႃႇ ပေႃးၵူၼ်းငိူဝ်ႈထူပ်း တေဝႃႈႁိုဝ် ၶဝ်မႃးလႃႇ ၵွပ်ႈပိူဝ်ႈၶဝ်ၶွႆႁဝ်းၼၼ်ႉၼႃႇ။ ၵူၺ်းၵႃႈ ဢမ်ႇၸႂ်ႈၼၼ်ၶႃႈ။ ပေႃးၵူၼ်းလႅတ်းၶဝ်ထူပ်းသမ်ႉ ဢၼ်ၶဝ်မႃးလႃႇႁဝ်းၼၼ်ႉ ၶဝ်တေဝူၼ်ႉတူၺ်းၵႂၢမ်းလႃႇၶဝ်ဝႃႈ ဢၼ်ၶဝ်မႃးလႃႇႁဝ်းၼၼ်ႉ လႄႈတင်းဢၼ်ႁဝ်းတိုၵ်ႉႁဵတ်းသၢင်ႈၶိုင်ပွင်ယူႇၼႆႉ ၼႂ်းၼႃႈၵၢၼ်ၼႆႉ လႄႈတင်းဢၼ်ၶဝ်လႃႇၼၼ်ႉ ဢၼ်ၶဝ်လႃႇၼၼ်ႉလႄႈ ဢၼ်တင်းတူဝ်ႁဝ်းႁဵတ်းယူႇၼႆႉ ၸွင်ႇမၼ်းပဵၼ်ၸိူင်ႉၼၼ်။ ဢေႃႈၶႃႈ။ ၸွင်ႇႁဝ်းပဵၼ်မိူၼ်ၼင်ႇဢၼ်ၶဝ်လႃႇၼၼ်ႉ ပေႃးဢမ်ႇပဵၼ်ၵေႃႈယဝ်ႉ တိူင်းမၼ်းၼႃႇ။ ဢေႃႈၶႃႈ။ ၶူးမိူင်းလီ ၸွင်ႇယၢမ်ႈႁၼ်ၶႃႈ။ ပေႃးၵေႃႉလႃႇလႄႈ ၵေႃႉတဵၼ်ႇၼႆႉ ၵေႃႉလႃႇၼႆႉ ၼိုင်ႈလႃႇၼိုင်ႈၸႂ်ၵီႈ ၼိုင်ႈလႃႇၼိုင်ႈတေႃးသယႂ်ႇ ၼိုင်ႈလႃႇၼိုင်ႈဢူၵ်းတႅၵ်ႇ တေတႅၵ်ႇတၢႆဢႃႈ။ ဢေႃႈၶႃႈ။ ၵေႃႉသမ်ႉတဵၼ်ႇတဵၼ်ႇၼႆႉ မိူၼ်ၵၢပ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႃႇ ပိူၼ်ႈၸၢင်ႈပူင်ႇၼႃးၶဝ် ပိူၼ်ႈၸၢင်ႈဢၼ်ၽၢမ်းၶဝ် ပိူၼ်ႈၸၢင်ႈဢၼ်တီႈၽၢႆႇဢၼ်မေႃလႃႇၼၼ်ႉၼႃႇ။ ပေႃးလႃႇၵူၼ်းမိူၼ်ၸိူင်ႉႁဝ်းတႄႉ လႃႇသၢမ်ၶေႃႈၸဵတ်းၶေႃႈၵေႃႈ ၽႅၼ်ၶေႃးတၢႆ ၽႅၼ်တူၵ်းၼမ်ႉတၢႆ ၽႅၼ်တူၵ်းတိုၵ်းတၢႆ မီးတႅင်းတူဝ်ၵဝ်ႇတၢႆၵူၺ်း ႁႅမ်တူဝ်တၢႆ။ ၵွပ်ႈပိူဝ်ႈၶဝ်ၵႂၢမ်းၶဝ်ၼၼ်ႉ မၼ်းဢထႃႇရသ မၼ်းလႅၵ်ႈလႅမ်သႅဝ်းၵၼ်ၼႆႉ တႅင်းၽႅဝ်တူဝ်ၽႅဝ်ၸႂ်ပိူၼ်ႈၶဝ် ဢုပ်ႇသၢမ်ၶေႃႈၸဵတ်းၶေႃႈၵွၼ်ႇၼႃႇ။ ဢေႃႈ။ ၵူၺ်းၵႃႈ ၸၢင်ႈၵႂႃႇလႃႇ ၽြႃးပဵၼ်ၸဝ်ႈၼႆႉ ၸဵတ်းၵေႃႉၼႃႇ။ ဢေႃႈ။ ၵေႃႉလႂ်သမ်ႉလႃႇ 1 ဝၼ်းၼႃႇ လႃႇ 7 ဝၼ်း 7 ၶိုၼ်းၼႆႉ ၽြႃးပဵၼ်ၸဝ်ႈ ဢမ်ႇတူင်ႉၼိုင်ဢႃႈ။ ဢေႃႈၶႃႈ။ ယုင်ႈယူႇဝႆႉၵၼ်ၼႃႇၼႃႇ။ ဢေႃႈၶႃႈ။ ၽၢမ်းၸဵတ်းၵေႃႉၼၼ်ႉ ၵၢၼ်ႉၵႂႃႇ ႁဵတ်းၸိူင်ႉၼၼ်ၼေႃႈ။ ဢေႃႈၶႃႈ။ ဢေႃႈ ၼႆၶႃႈ။ ဢၼ်ၼႆႉ ၵူၼ်းလႅတ်းၶဝ် ပဵၼ်ႁဵတ်းၸိူင်ႉၼႆ။ ပုင်ႇၼႃးၸဵတ်းၵေႃႉၶႃႈ။ ပုင်ႇၼႃးၸဵတ်းၵေႃႉ။ ပုင်ႇၼႃးၸဵတ်းၵေႃႉ။ ဢဝ်လႃႈ။ ဢေႃႈၶႃႈ။ မႃးၶေႃႈထူၼ်ႈၸဵတ်းၶႃႈၼႃႇ။ ဢေႃႈၶႃႈ။ ၶေႃႈထူၼ်ႈၸဵတ်းၼႆႉ မိူဝ်ႈၵႆႈၼႆႉ ပိူၼ်ႈလႃႇၶႃႈၼႃႇ။ ဢေႃႈၶႃႈ။ ၵမ်းၼႆႉ ဢမ်ႇၸႂ်ႈၶႃႈ။ ၶေႃႈထူၼ်ႈၸဵတ်းၼႆႉ ပေႃးပိူၼ်ႈၶၢႆႉၵိၼ်ၸိုဝ်ႈၵိၼ်သဵင် ၼႃႇ လႆႈလၢတ်ႈၵႂၢမ်းတႆးထုၵ်ႇယူႇၶႃႈယဝ်ႉ။ ဢေႃႈ။ ၶၢႆႉၸိုဝ်ႈၶၢႆႉသဵင် ပေႃးပိူၼ်ႈၶၢႆႉၸိုဝ်ႈၶၢႆႉ ပိူၼ်ႈသႄႉပိူၼ်ႈၼႄၼႃႇၵႃႈ။ သႄႉပိူၼ်ႈၼႄ။ မိူဝ်ႈၵႆႈၼႆႉ လႃႇၵမ်းလဵဝ်။ ဢေႃႈၶႃႈ။ ၵူၺ်းၵႃႈ ၶေႃႈထူၼ်ႈၸဵတ်းၼႆႉသမ်ႉ ပိူၼ်ႈသႄႉပိူၼ်ႈၼႄ။ ပေႃးပိူၼ်ႈသႄႉပိူၼ်ႈၼႄၼႆႉ ပေႃးၵူၼ်းငိူဝ်ႈၶဝ်ထူပ်းၼႆႉ ၶဝ်တေၸႂ်လမ်။ ဢေႃႈ။ ၶဝ်တေၸႂ်လမ်။ ၵူၺ်းၵႃႈ ပေႃးၵူၼ်းလႅတ်းၶဝ်ထူပ်းသမ်ႉ ၶဝ်တေမီးမႅတ်ႉတႃႇၼိူဝ်ၵေႃႉၵူၼ်းသႄႉၵူၼ်းၼႄၼႃႇ။ ဢေႃႈၶႃႈ။ ပိူင်ႈၵၼ်ၼႃႇ။ ဢၼ်ၼႆႉ ၼႂ်းၽြႃးပဵၼ်ၸဝ်ႈသွၼ်ဝႆႉ တႄႇမိူဝ်ႈ 2500 ပီ ဢွၼ်တၢင်းဢေႃႈၼႃႇ။ ပေႃးပိူၼ်ႈသႄႉပိူၼ်ႈၼႄၼႆႉ ပေႃးပိူၼ်ႈသႄႉပိူၼ်ႈၼႄၼႆႉ ပေႃးပဵၼ်ၵူၼ်းငိူဝ်ႈ ၶဝ်တေၸႂ်လမ်။ ပေႃးၵႂႃႇယိၼ်းသႂ်ႇၼႃႇ ၸႂ်လမ်တေႃးသ ပိုတ်ႉ ၼႂ်းလူမ်းၼႆႉ ပေႃးဢွၵ်ႇႁူဢွၵ်ႇတႃၼႆၶႃႈ။ လူမ်းၶိုၼ်ႈ ၼႃႇ။ လူမ်းၶိုၼ်ႈၼႃႇ။ ၵူၺ်းၵႃႈ ပေႃးၵူၼ်းလႅတ်းသမ်ႉ ပိူၼ်ႈတေမီးမႅတ်ႉတႃႇ တိူင်းမၼ်းလႄႈ မႅတ်ႉတႃႇပၼ်။ မၼ်းႁူႉၵေႃႈႁူႉၼႆၼႃႇ။ မၼ်းႁူႉၵေႃႈႁူႉ။ ပေႃးၵူႈၵူၼ်းမီး ပေႃးၽိတ်းၽိတ်းၵူၼ်းႁူႉၼႆလူး။ မႅတ်ႉတႃႇ ဢမျႃႉ ဢမျႃႉၼႆပၼ်ၼႆႉ ၼႃႇ။ ၵမ်းၼႆႉသမ်ႉ ၶေႃႈထူၼ်ႈပႅတ်ႇၶႃႈ။ ၶေႃႈထူၼ်ႈပႅတ်ႇၼႃႇႁႃႉ မိူဝ်ႈႁဝ်းလူႉသုမ်း လူႉလႅဝ် ၼႂ်းၸၢတ်ႈပၢၼ် မိူဝ်ႈႁဝ်း ၺႃးလွင်ႈလူႉသုမ်း လူႉပင်း လူႉလႅဝ် ၼႂ်းၸၢတ်ႈပၢၼ်။ ဢေႃႈၶႃႈ။ ပေႃးၵူၼ်းငိူဝ်ႈၶဝ်ၼႆႉ တေၵျိူၵ်ႈၼႃႇႁႃႉ တေၵျိူၵ်ႈဝႃႈႁႅင်းတူဝ် ၸူမ်း ၼိၼ်း တေ ၵျိူၵ်ႈ ဢမ်ႇၸႂ်ႈ ပေႃးၵူၼ်းငိူဝ်ႈၶဝ်ၼႆႉ တေဝႃႈႁႅင်းတူဝ်ၸႂ်ၸဝ်ႈၵဝ်ႇ ဝႃႈ တေဝႃႈႁႅင်းတူဝ်ၸႂ်ၸဝ်ႈၵဝ်ႇၼႆႉ ႁိုဝ် ၵူႈလွင်ႈလွင်ႈဢႃႇၼႃႇ လွင်ႈဢၼ်ဢမ်ႇလီၼႆႉ မိူၼ်ၸိူင်ႉဝႃႈ ၵဝ်ၵွပ်ႈသင်လႄႈ ၵဝ်ႁဵတ်းၸိူင်ႉၼႆ ၵွပ်ႈသင်ၼႆႉ ၵဝ်ၺႃးၸိူင်ႉၼႆ ဢမ်ႇပဵၼ်ပိူၼ်ႈဢီႈသင်လႄႈ သမ်ႉမႃးပဵၼ်ၵဝ် ပိူၼ်ႈႁဵတ်းသမ်ႉဢမ်ႇပဵၼ် ၵဝ်ႁဵတ်းသမ်ႉမႃးပဵၼ် ၵဝ်ၼႆႉ ငိူဝ်ႈတႄႉ ၵဝ်ၼႆႉ ၼႄဝူၼ်ႉၼႄ ၵၢမ်ႇ ၼႄၵူႈမဵဝ်းဢႃႉ။ ဢေႃႈၶႃႈ။ ပိူၼ်ႈႁွင်ႉၼႄတူဝ်ၸဝ်ႈၵဝ်ႇ ၼႄတူဝ်ၸဝ်ႈၵဝ်ႇ ၼႄပၢႆးဝူၼ်ႉၸဝ်ႈၵဝ်ႇ ၼႄၸႂ်ၸဝ်ႈၵဝ်ႇ။ ၵွပ်ႈၼၼ်ၼႆႉ ပေႃးၵူၼ်းငိူဝ်ႈၼႆႉ တေပဵၼ်မဵဝ်းၼႆႉ။ ဢေႃႈၶႃႈ။ မႃးဝႃႈႁႅင်းတူဝ်ၸဝ်ႈၵဝ်ႇ တီႈၼႆႈ ၵဝ်ၼႆႉငိူဝ်ႈတႄႉ ၸိူင်ႉၼၼ် ၸိူင်ႉၼၼ်။ ၵူၺ်းၵႃႈ ပေႃးၵူၼ်းလႅတ်းသမ်ႉ ဢမ်ႇၸႂ်ႈၶႃႈ။ ၵူၼ်းလႅတ်းၼၼ်ႉ ၶဝ်တေဢဝ်တိုဝ်ႉတၢင်းၼၼ်ႉ လွင်ႈတၢင်းၼၼ်ႉ သဵၼ်ႈတၢင်းၼၼ်ႉ တီႈၶဝ်ႁဵတ်းၵႂႃႇလႄႈ လူႉပင်း လူႉလႅဝ် လူႉသုမ်းၵႂႃႇၼၼ်ႉ ၶဝ်တေတူၺ်းဝႆႉသဵၼ်ႈၼၼ်ႉ ၶဝ်တေဢမ်ႇပႆၶိုၼ်းသဵၼ်ႈၼၼ်ႉၶႃႈ။ ၶဝ်တေဢမ်ႇယဵပ်ႇၶိုၼ်းသဵၼ်ႈၼၼ်ႉ။ ၵွပ်ႈပေႃးယဵပ်ႇၵႂႃႇသဵၼ်ႈၼၼ်ႉၵေႃႈ တိုၼ်းတေမိူၼ်ၵဝ်ႇဝႆႉ။ ၶဝ်တေၵႂႃႇသဵၼ်ႈမႂ်ႇၶႃႈ။ ၶဝ်တေၶၢၵ်ႈဝႆႉသဵၼ်ႈမႂ်ႇ သဵၼ်ႈၼၼ်ႉ။ ၶဝ်တေဢဝ်ႁဵတ်းတွၼ်ႈသွၼ်ၶႃႈ။ ၶဝ်တေႁဵတ်းတွၼ်ႈသွၼ်ၶႃႈ။ ဢေႃႈၶႃႈ။ ၶဝ်တေႁူႉဝႃႈ ပေႃးႁဵတ်းၸိူင်ႉၼၼ် ၼိုင်ႈ သွင် သၢမ် သီႇ ႁႃႈ ဝၢႆးလုၼ်းမႃးၼႆႉ မၼ်းတိုၼ်းတေလူႉပင်း လူႉလႅဝ် လူႉသုမ်း တႅၵ်ႇယၢႆႈၵႂႃႇဝႆႉ။ ဢေႃႈၶႃႈ။ ပေႃးပႆၵႂႃႇသဵၼ်ႈမႂ်ႇၼႆႉ မိူၼ်မိူဝ်ႈႁဝ်းတေလႆႈၸႂ်ႉလွတ်ႇၾႆးၼႆႉၶႃႈၼႃႇ။ ဢေႃႈၶႃႈ။ မိူဝ်ႈၶိင်ႇၼၼ်ႉ ပႆႇမီးလွတ်ႇၾႆးတိူဝ်ႉ။ ဢေႃႈၶႃႈ။ မီးၵူၼ်းၵေႃႉၼိုင်ႈ ၸၢမ်းလွတ်ႇၾႆးၶဝ်ၼႆႉ 99,000 ၵမ်းၼႃႇ ၶၢင်ႈထီႉမိုၼ်ႇ 9,999 ပွၵ်ႈၼႆႉ မၼ်းႁဵတ်းမႃး ဢမ်ႇပဵၼ်လွတ်ႇၾႆးၶႃႈ။ ဢေႃႈၶႃႈ။ ၵူၺ်းၵႃႈ ပွၵ်ႈၵမ်းလိုၼ်းသုတ်း ပွၵ်ႈၵမ်းမိုၼ်ႇၼၼ်ႉ မၼ်းႁဵတ်းမႃးၼႆႉ ၾႆးလႅင်းမႃးၶႃႈ။ ဢေႃႈၶႃႈ။ ၵမ်းၼႆႉ မီးဢၼ်ၽၢႆႇတွႆႇႁွၵ်ႈ ၽၢႆႇထၢမ်ၶၢဝ်ႇၶဝ်ၼႆႉ ၵႂႃႇထၢမ်ဝႃႈ ၸဝ်ႈႁဝ်း ၸွင်ႇ မီးလွင်ႈတၢင်းတုမ်ႉတိူဝ်ႉၸႂ်ၸိူင်ႉႁိုဝ် ၼႂ်းလွင်ႈဢၼ်တီႈၸဝ်ႈႁဝ်းႁဵတ်းလူႉလႅဝ် လူႉပင်း လူႉသုမ်းမႃး ၼႂ်း 9,999 ၼႆႉၶႃႈ။ ၸွင်ႇ ၵႃႈၸူဝ်ႈတေမႃးပဵၼ်လွတ်ႇၾႆးၼႆႉ ၵေႃႉဢၼ်ၼၼ်ႉ မၼ်းသမ်ႉတွပ်ႇဝႃႈႁိုဝ်၊ ၵေႃႉဢၼ်ႁဵတ်းလွတ်ႇၾႆးၼႆႉ တွပ်ႇဝႃႈ၊ ၵေႃႉဢၼ်ႁဵတ်းလွတ်ႇၾႆး ၵေႃႉထီႉၼိုင်ႈ ၼႂ်းၵမ်ႇၽႃႇၼႆႉ တွပ်ႇဝႃႈ လၢတ်ႈတွပ်ႇဝႃႈ ႁဝ်းဢမ်ႇလႆႈလူႉသုမ်း ႁဝ်းဢမ်ႇလႆႈလူႉပင်း ႁဝ်းဢမ်ႇလႆႈလူႉလႅဝ် ႁဝ်းဢမ်ႇလႆႈၵွႆပႅတ်ႈ ၵူၺ်းႁဝ်းတိုၵ်ႉလဵပ်ႈႁဵၼ်းယူႇဝႃႈ တေႁဵတ်းၸိူင်ႉႁိုဝ်လႄႈ ႁႂ်ႈမၼ်းပေႃးလႅင်းမႃးပဵၼ်လွတ်ႇၾႆးၼႆႉ တႃႇ 9,999၊ 9,919၊ 9,999 ဢၼ်ၾႆးဢမ်ႇလႅင်းၼၼ်ႉ မၼ်းဢမ်ႇၸႂ်ႈပဵၼ်လွင်ႈလူႉသုမ်း ဢမ်ႇၸႂ်ႈပဵၼ်လွင်ႈလူႉလႅဝ် ၵူၺ်းပဵၼ်လွင်ႈဢၼ်ႁဝ်းတိုၵ်ႉလဵပ်ႈႁဵၼ်းယူႇဝႃႈ သဵၼ်ႈတၢင်းဢၼ်မၢၼ်ႇမႅၼ်ႈလႄႈ တေႁႂ်ႈမၼ်းလႅင်းမႃးပဵၼ်လွတ်ႇၾႆးၼႆႉ မၼ်းထုၵ်ႇလီႁဵတ်းၸိူင်ႉၼႆ ႁဝ်းပဵၼ်လွင်ႈလဵပ်ႈႁဵၼ်းႁဝ်း ဢမ်ႇၸႂ်ႈလွင်ႈလူႉလႅဝ် ဢမ်ႇၸႂ်ႈလွင်ႈလူႉသုမ်း ပဵၼ်ၸိူင်ႉၼႆၶႃႈ။ ၼႆႉၶေႃႈတွပ်ႇမၼ်း။ ၵွပ်ႈၼၼ်ၼႆႉ ၼႆႉၵေႃႈၼင်ႇၼၼ်ၼေႃႈ ဢၼ်ႁဝ်းၶႂ်ႈတႅၵ်ႈတႄႉဝႃႈ ဢၼ်တီႈႁဝ်း ပေႃးၵူၼ်းလႅတ်းၼႆႉ ၶဝ်တေတူၺ်းဝႃႈ မၼ်းဢမ်ႇၸႂ်ႈလွင်ႈလူႉပင်း လွင်ႈလူႉသုမ်း ၼႂ်းၸၢတ်ႈပၢၼ်ၶဝ်ၼၼ်ႉ ၵူၺ်းၵႃႈ မၼ်းပဵၼ်လွၵ်းလၢႆးဢၼ်ၶဝ်ႁဵတ်း မၼ်းဢမ်ႇၸႂ်ႈ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ မၼ်းတေလူႉပင်း မိူၼ်တင်းလွတ်ႇၾႆးၼၼ်ႉ မၼ်းႁဵတ်းဢမ်ႇၸႂ်ႈသဵၼ်ႈတၢင်းတိူဝ်ႉ ဢမ်ႇၸႂ်ႈမဵဝ်းတိူဝ်ႉ ၵွပ်ႈၼၼ် ၾႆးဢမ်ႇဢွၵ်ႇမႃးလႅင်းလႆႈ။ ပေႃးႁဵတ်းမႅၼ်ႈမဵဝ်းၼႆ ႁူၺ်ႇထီႉ 10,000 ၼႆႉ သမ်ႉလႅင်းမႃး။ ဢၼ်ၼႆႉၵေႃႈမိူၼ်ၵၼ် ၽူႈလႅတ်းၶဝ်တေဢဝ်ပဵၼ်ပၢႆးသွၼ်တူဝ်ၸႂ်ၸဝ်ႈၵဝ်ႇလႄႈ တေႁဵတ်းၵႂႃႇသဵၼ်ႈတၢင်းမႂ်ႇ ၼင်ႇႁိုဝ်မႅၼ်ႈသဵၼ်ႈတၢင်းမၼ်းၼၼ်ႉ။ ဢၼ်ၼႆႉပဵၼ်ၼႆၶႃႈ။ ပဵၼ်တွၼ်ႈသွၼ်။ ဢေႃႈၶႃႈ ဢဝ်လႃႉ မႃးၶေႃႈထူၼ်ႈၵဝ်ႈၶႃႈၼေႃႈ။ ဢေႃႈၶႃႈ။ ၶေႃႈထူၼ်ႈၵဝ်ႈၶႃႈ ၶေႃႈထူၼ်ႈၵဝ်ႈၼႆႉ မိူဝ်ႈႁဝ်းၺႃးၵေႃႉဢၼ်ပၢႆးဝူၼ်ႉဢမ်ႇမိူၼ်ႁဝ်း။ ၶေႃႈထူၼ်ႈၵဝ်ႈၼႆႉ မိူဝ်ႈႁဝ်းၺႃးၵေႃႉဢၼ်ပၢႆးဝူၼ်ႉဢမ်ႇမိူၼ်ႁဝ်းၼႆႉ ၵူၼ်းငိူဝ်ႈသမ်ႉတေဝူၼ်ႉၸိူင်ႉၼႆ၊ ၵူၼ်းငိူဝ်ႈတေဢမ်ႇၵျိူၵ်ႈၵေႃႉဢၼ်ပၢႆးဝူၼ်ႉဢမ်ႇမိူၼ်ႁဝ်း ၼႃႇႁႃႉ။ ၵူၺ်းၵႃႈ ၵူၼ်းလႅတ်းၶဝ်သမ်ႉ တေႁႃၶေႃႈၸႅင်ႈလႅင်းမၼ်း ၵွပ်ႈသင်လႄႈ ၵူၼ်းၵေႃႉၼႆႉ ဢမ်ႇဝူၼ်ႉ ဢမ်ႇလၢတ်ႈ ဢမ်ႇႁဵတ်းမိူၼ်ႁဝ်း။ ၸွင်ႇပွင်ႇၸႂ်ႁိုဝ်။ ပွင်ႇၶႃႈ။ ၵူၼ်းငိူဝ်ႈၼႆႉ ၶဝ်ဢမ်ႇၵျိူၵ်ႈၼႆၵမ်းလဵဝ် ၵေႃႉၼႆႉဝူၼ်ႉမိူၼ်ႁဝ်း ၶိတ်းမိူၼ်ႁဝ်း ဢုပ်ႇမိူၼ်ႁဝ်း လၢတ်ႈမိူၼ်ႁဝ်း လွၵ်းလၢႆးၵၢၼ်ႁဵတ်းၵၢၼ်သၢင်ႈၶွင်ၶဝ်မိူၼ်ႁဝ်း ဢမ်ႇၵျိူၵ်ႈၼႆပႅတ်ႈၵမ်းလဵဝ်။ ဢၼ်ၼႆႉၵူၼ်းငိူဝ်ႈၶႃႈ။ ၵူၼ်းငိူဝ်ႈၶဝ်ဝူၼ်ႉ ၵူၼ်းလႅတ်းၶဝ်သမ်ႉဝႃႈ ၶဝ်တေဝူၼ်ႉထႅင်ႈမဵဝ်းဝႃႈ ၵူၼ်းၵေႃႉၼႆႉ ၵွပ်ႈသင်လႄႈ မၼ်းဝူၼ်ႉဢမ်ႇမိူၼ်ႁဝ်း၊ ၵူၼ်းၵေႃႉၼႆႉ ၵွပ်ႈသင်လႄႈ မၼ်းဢုပ်ႇမၼ်းလၢတ်ႈဢမ်ႇမိူၼ်ႁဝ်း၊ ၵူၼ်းၵေႃႉၼႆႉ ၵွပ်ႈသင်လႄႈ လွၵ်းလၢႆးၵၢၼ်ႁဵတ်းၵၢၼ်သၢင်ႈမၼ်းဢမ်ႇမိူၼ်ႁဝ်းၼႆ ၶဝ်တေတူၺ်း ၶဝ်တေဝူၼ်ႉ ၶဝ်တေလဵပ်ႈႁဵၼ်း။ ဢၼ်ၼႆႉၶႃႈၼႃႈ။ ၵမ်းၼႆႉမႃး ၶေႃႈထူၼ်ႈ 10 ၶႃႈ။ ၶေႃႈထူၼ်ႈ 10 ၼႆႉ မိူဝ်ႈတူၺ်းတူဝ်ၸႂ်ၸဝ်ႈၵဝ်ႇယဝ်ႉ။ ဢေႃႈၶႃႈ။ ပေႃးၵူၼ်းငိူဝ်ႈၶဝ်သမ်ႉ တေတူၺ်းတူဝ်ၸဝ်ႈၵဝ်ႇၼႆႉ ၼႂ်းလွင်ႈလီၵူၺ်း။ ၶႅပ်းႁၢင်ႈၵဝ်ၵေႃႈ လဝ်ႈလူးၼႄႇ၊ ႁၢင်ႈၽၢင်ၵဝ်ၵေႃႈ ႁၢင်ႈလီယူႇလူးၼႆႉ၊ တူၺ်းၵူၼ်ႈတူၺ်းဢႅဝ် တူၺ်းၼူမ်းၵဝ်ၵေႃႈ တိုၼ်းလဝ်ႈယူႇလူးၼႆႉ၊ တူၺ်းတူဝ်ႁၢင်ႈၽၢင်ၵဝ်ၵေႃႈ လႅပ်ႈလဝ်ႈယူႇလူးၼႆႉ၊ ၵဝ်ၵေႃႈပဵၼ်ၵူၼ်းဝူၼ်ႉလီ ႁဵတ်းလီလႆႈ။ မၼ်းတေတူၺ်းတူဝ်ၸဝ်ႈၵဝ်ႇၼႆႉ ပဵၼ်လွင်ႈလီၶႃႈ၊ လွင်ႈလီၵူႈမဵဝ်းၶႃႈ။ ဢၼ်ၼႆႉ ၵူၼ်းငိူဝ်ႈၶဝ်တေဝူၼ်ႉ။ ၵူၺ်းၵႃႈ ၵူၼ်းလႅတ်းၶဝ်သမ်ႉ တေတူၺ်းမႃးၶိုၼ်းတူဝ်ၸဝ်ႈၵဝ်ႇၼႆႉဝႃႈ ႁဝ်းမီးလွင်ႈတၢင်းယုပ်ႈယွမ်းဢၼ်လႂ်၊ ႁဝ်းမီးလွင်ႈလႂ်တီႈယင်းပႆႇႁူႉ၊ ႁဝ်းမီးလွင်ႈလႂ်တီႈလူဝ်ႇလႆႈဝူၼ်ႉမႄး၊ ႁဝ်းမီးမဵဝ်းလႂ်တီႈလူဝ်ႇလႆႈပိၼ်ႇမႄး၊ ဢိင်တရေႇႁႃႉ၊ ပၢႆးဝူၼ်ႉႁႃႉ၊ ပၢႆးဢုပ်ႇပၢႆးလၢတ်ႈႁႃႉ၊ ၵၢၼ်ႁဵတ်းၵၢၼ်သၢင်ႈႁႃႉ၊ လွင်ႈၵူႈမဵဝ်းမဵဝ်းၼႆႉ ပေႃးၵူၼ်းလႅတ်းၶဝ်သမ်ႉ တေတူၺ်းဝႃႈ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈမႄးသင်ထႅင်ႈ၊ လူဝ်ႇလႆႈပိၼ်ႇသင်၊ လူဝ်ႇလႆႈမႄးသင် ၼင်ႇႁိုဝ်မၼ်းတေလီလိူဝ်ၼႆႉ။ ၵူၺ်းၵႃႈ ပေႃးၵူၼ်းလႅတ်းၶဝ်ၸႂ်ႈ ၶေႃႈလီတဵမ်ထူၼ်ႈၼေႃႈ၊ ဢမ်ႇလူဝ်ႇပိၼ်ႇၼႃႇ ဢမ်ႇလူဝ်ႇမႄးသင် မၼ်းလီသဵင်ႈသဵင်ႈဢႃႈ။ မၼ်းပိူင်ႈၵၼ်တီႈၼႆႈၶႃႈ။ ယဝ်ႉ ၶေႃႈထူၼ်ႈ 11 ၶႃႈ ၼႃႇ၊ ၶေႃႈထူၼ်ႈ 11 ၼႆႉ ပေႃးယွၼ်းၵမ်ႇမင်ႇၵလႃႇ ဢမ်ႇၼၼ် ပိူၼ်ႈႁွင်ႉ ပေႃးယွၼ်းပွၼ်းလႆႈၼိုင်ႈၶေႃႈ။ ပေႃးမိူၼ်ၼင်ႇ မီးၶုၼ်ၽီၶုၼ်သၢင်ၶဝ်ဝႃႈ ဢဝ် မႂ်းယွၼ်းလႆႈၼိုင်ႈမဵဝ်း မႂ်းၶႂ်ႈယွၼ်းသင်ၼႆၼႆႉၼႃႇ။ ၵူၼ်းငိူဝ်ႈၼႆႉ တေယွၼ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်သထေးၶႃႈ။ ဢၼ်ပိူၼ်ႈႁွင်ႉဝႃႈ ၶႃႈၶႂ်ႈယွၼ်းႁႂ်ႈၶႃႈလူၺ်း မီးငိုၼ်းမီးၶမ်း ပဵၼ်သထေးလူင်ၵူၺ်း ဢၼ်ၼႆႉၶႃႈ။ ဢၼ်ၼႆႉၶႃႈ ၵူၼ်းငိူဝ်ႈ။ ပေႃးၵူၼ်းလႅတ်းၶဝ်သမ်ႉ တေယွၼ်းဝႃႈ ၶႃႈၶႂ်ႈႁႂ်ႈၼႃႇ တူဝ်ၶႃႈၼႆႉ ၸႂ်ၶႃႈၼႆႉ မီးတၢင်းၵျေႃႇဢိူဝ်ႈ။ ၼႆႉၵူၼ်းလႅတ်းၶႃႈ ပိူၼ်ႈတေယွၼ်းၶေႃႈၼႆႉၶႃႈ။ ပေႃးမီးငိုၼ်းမီးၶမ်း ပေႃးလူၼ်ႉၽႃႉ မီးငိုၼ်းပၢၵ်ႇသႅၼ် ႁဵင်သႅၼ် လၢၼ်ႉသႅၼ် ၵူၺ်းၵႃႈ ၵိၼ်ၶဝ်ႈလူဝ်ႇလႆႈၼပ်ႉၵမ်း ၼပ်ႉပၼ်ယူႇၼႆႉ ထုၵ်ႇဢၼ်ၶႃႈၼၼ်ႉ မီးငိုၼ်းထုၵ်ႇဢၼ်ၶႃႈ။ ပေႃးမီးငိုၼ်းပဵၼ်ဢၢၼ်ႇႁူဝ်သိပ်းသႅၼ် ႁွႆႉသႅၼ် ပၢၵ်ႇသႅၼ် ႁၢႆၸႂ်ယင်းလူဝ်ႇၸႂ်ႉၶိူင်ႈၸွႆႈႁၢႆၸႂ်ၼႆႉ ထုၵ်ႇဢၼ်ၶႃႈ။ ပေႃးမီးငိုၼ်းဢၢၼ်ႇပၢၵ်ႇသႅၼ် ႁဵင်သႅၼ် မိုၼ်ႇသႅၼ် ပေႃးတေလႆႈပႆၶႃ လူဝ်ႇၸႂ်ႉဢၼ်တဝ်ႉ ထုၵ်ႇဢၼ်ၶႃႈ။ ဢၼ်ႁဝ်းၶႂ်ႈလၢတ်ႈတႄႉ မီးငိုၼ်းၵႃႈႁိုဝ်ၵေႃႈယဝ်ႉ မီးငိုၼ်းပဵၼ်သထေးလူၼ်ႉၽႃႉၵႃႈႁိုဝ်ၵေႃႈယဝ်ႉ ပေႃးမၼ်းယင်းတိုၵ်ႉတုၵ်ႉၶၸႂ်ယူႇၼႆ မီးငိုၼ်းၵေႃႈ ငိုၼ်းၼၼ်ႉ မီးၵႃႈၶၼ်ၼၼ်ႉ တႃႇတူဝ်မၼ်းၶႃႈ။ ၸႂ်ႈၶႃႈ။ ၵူၼ်းႁဝ်းၼႆႉ လူဝ်ႇလမ်ႇလွင်ႈၼႆ ပိူၼ်ႈၼႆႉ တုၵ်ႉၵေႃႈယဝ်ႉ မီးၵေႃႈယဝ်ႉ ယွမ်ၵေႃႈယဝ်ႉ ပီးၵေႃႈယဝ်ႉ ၽၢၼ်ၵေႃႈယဝ်ႉ မီးၵေႃႈယဝ်ႉၼႆ လမ်ႇလွင်ႈၼႆ ပိူၼ်ႈၼႆႉ လူဝ်ႇမီးတၢင်းၸေႃႇတူဝ် ၸေႃႇၸႂ်။ ပေႃးၸေႃႇတူဝ်ၸေႃႇၸႂ်ၼႆ ယေႃးၵႃႇဢၼ်ဝႃႈမၼ်း ဢၼႃႇၽေးၵၢင်းလၢၼ်ႇၵၢင်း တၢင်းၸဵပ်းဢမ်ႇလႆႈ တၢင်းၶႆႈဢမ်ႇမီး တၢင်းဢမ်ႇလီသႅၼ်ပိူင်ၼႆႉ တေပူၼ်ႉၵႂႃႇ တၢင်းလီသႅၼ်ပိူင် မင်ႇၵလႃႇၼႆႉ တိုၼ်းတေၽုတ်းပေႃႇမီးမႃးၵမ်းလဵဝ်ဢႃႈ။ ဢေႃႈၶႃႈ။ ယူႇၼႂ်းၼမ်ႉၵေႃႈ တိုၼ်းတေၽူး ယူႇၼႂ်းႁူး တိုၼ်းတေဢွၵ်ႇၶႃႈ။ ပေႃးၼၼ်ၼႆႉ ပေႃးဝႃႈႁဝ်းဝႃႈ ဢမ်ႇၸေႃႇတူဝ် ဢမ်ႇၸေႃႇၸႂ်ၼႆတႄႉ မီးငိုၼ်းၵႃႈႁိုဝ်ၵေႃႈ လူဝ်ႇမႃးယူတ်းမႃးယႃတူဝ် ၵွပ်ႈပိူဝ်ႈယေႃးၵႃႇမၼ်းတေၼမ်ၶႃႈၼႃႇ။ ဢေႃႈၶႃႈ။ ဢဝ်လႃႈ ၶေႃႈထူၼ်ႈ 11 ၼႆႉ ႁဝ်းၶႂ်ႈဢဝ်မႃးယေႃႈယေႃႈၵေႃႈ ၵူၼ်း ပေႃးဝႃႈပိူၼ်ႈယွၼ်းလႆႈၼိုင်ႈမဵဝ်းၼႆ ဢဝ်လႃႈ မိူဝ်ႈယွၼ်းလႆႈၼိုင်ႈမဵဝ်း ၶုၼ်ၽီၶုၼ်သၢင်ၶဝ်မႃးပၼ် ၶႂ်ႈလႆႈသင်ၼႆၼႆႉ ပေႃးၵူၼ်းငိူဝ်ႈၶဝ်တေယွၼ်းႁႂ်ႈတူဝ်ၵဝ်ႇပဵၼ်သထေး မီးငိုၼ်းမီးၶမ်း ၶေႃႈလဵဝ်ၼၼ်ႉၼႃႇ။ ဢေႃႈၶႃႈ။ ပေႃးၵူၼ်းလႅတ်းၶဝ်တေယွၼ်းႁႂ်ႈတူဝ်ၸဝ်ႈၵဝ်ႇၼႆႉ မီးတၢင်းၸေႃႇတူဝ် ၸႂ်ၸဝ်ႈၵဝ်ႇၼႆႉ မီးတၢင်းၸေႃႇၸႂ် မီးၶေႃႈၼႆႉၶႃႈ ၵူၼ်းလႅတ်းၶဝ်ယွၼ်း။ ဢဝ်ၼႆႉၶႃႈ 11 ၶေႃႈ ယေႃႈယေႃႈၵႅပ်ႈၵႅပ်ႈ တီႈႁဝ်းသိၼ်သေ ဢဝ်ၼမ်ႉႁူႉ ၶိုၵ်ႉတွၼ်း ၶိုတ်းၵၢပ်ႈပၢၼ်မႂ်ႇ ဢၼ်လီလီၶႅမ်ႉၶႅမ်ႉ မႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈ။ ဢဝ်လႃႈ ၶူးမိူင်းလီ တေသိုပ်ႇထၢမ်ၶေႃႈထၢမ်မႃးထႅင်ႈၶႃႈ။ ဢေႃႈၶႃႈ ၶႅမ်ႉတႄႉတႄႉၶႃႈ။ ၵမ်းၼႆႉသမ်ႉ တေထၢမ်ထႅင်ႈၶေႃႈၶႃႈ လွင်ႈၵတ်းယဵၼ်ၶႃႈ လွင်ႈၵတ်းယဵၼ် လွင်ႈၵတ်းယဵၼ်ၶႃႈၼႃႇ လွင်ႈၵတ်းယဵၼ်လႄႈ လွင်ႈၵျေႃႇသိူဝ်း ဢၼ်ဝႃႈၼၼ်ႉ မၼ်းမီးတီႈလႂ်ၶႃႈ။ ဢႃးၵူဝ်းၸိၼ်းသေႁဝ်း လၢတ်ႈၼႄပၼ်ဢိတ်းၼိုင်ႈၶႃႈ။ ဢူဝ်ႇၶေႇ မိူဝ်ႈၵၢပ်ႈပၢၼ်ၵူႈပွၵ်ႈၼၼ်ႉၼႃႇႁႃႉ မိူဝ်ႈတႄႇၸႃႉ သႅၼ်ၵေႃႇၽႃႉလႃႉၵေႃႇမိူင်းၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉတႄႉ မၼ်းပဵၼ်ၵႂၢမ်းသြႃႇႁဝ်း လၢတ်ႈသိုပ်ႇသိုပ်ႇၵၼ်မႃးၶႃႈၼေႃႈ။ ပိူၼ်ႈႁွင်ႉဝႃႈ တၢင်းမိူဝ်ႈဢၼ်ႁဝ်းလၢတ်ႈၶေႃႈသုတ်းထၢႆႉမိူဝ်ႈၵႆႈၼၼ်ႉၼႃႇ ဢၼ်ဝႃႈတၢင်းသိူဝ်းၸႂ် တၢင်းပျေႃႇမူၼ်ႈသိူဝ်းၸႂ်ၼၼ်ႉၼႃႇ။ ဢေႃႈၶႃႈ။ ဢၼ်ဝႃႈတၢင်းသိူဝ်းၸႂ် တၢင်း မၼ်းၵေႃႈမီးတီႈလႂ်ၼႃႇ ၵူၼ်းႁဝ်းၼႆႉၼႃႇ ၼႃႇ ဢဝ်လႃႈ ၵၢပ်ႈပၢၼ်ၵူႈပွၵ်ႈၼၼ်ႉ မၼ်းမီးယူႇ မၢၼ်ႈၼႆႉ ပိူၼ်ႈဝႃႈႁိုဝ်လႃႇ၊ တႆးၵေႃႈမၢၼ်ႈၵူၺ်းယူႇ။ ဢေႃႈ မၢၼ်ႈၵူၺ်းၶႃႈ။ မၢၼ်ႈၵူၺ်းၼေႃႈ၊ ၽီသူင်ၽီမၢၼ်ႈၵူၺ်းၶႃႈၼေႃႈ။ ၵူၺ်းၵႃႈ ၼႆႉသမ်ႉပဵၼ်လုၵ်ႈဢွၼ်ႇ။ ဢေႃႈ ပဵၼ်လုၵ်ႈဢွၼ်ႇမၢၼ်ႈ။ ဢေႃႈ ဢမ်ႇၸႂ်ႈလုၵ်ႈဢွၼ်ႇမၢၼ်ႈတွင်ႉတႄႉ ဢမ်ႇၸႂ်ႈၶႃႈၼႃႇ။ ဢေႃႈၶႃႈ။ ပဵၼ်မၢၼ်ႈဢွၼ်ႇသၢမ်ၵေႃႉ။ ဢေႃႈ ပဵၼ်ၽယႃးမၢၼ်ႈဢွၼ်ႇသၢမ်ၵေႃႉ။ ဢေႃႈၶႃႈ။ မၢၼ်ႇၼၢတ်ႈ ပေႃးမၢၼ်ႇဝႃႈ မၢၼ်ႇၼၢတ်ႈၶုၼ်သူင်ၼၼ်ႉၼႃႇ။ ဢေႃႈ မၢၼ်ႇၼၢတ်ႈၶုၼ်သူင် ၶဝ်သၢမ်ၵေႃႉ။ ၶဝ်သၢမ်ၵေႃႉၼႆႉ ၼႆဝႃႈ ၶဝ်လၵ်ႉမႃးဢဝ်ဢၼ်တီႈတၢင်းၵျေႃႇသိူဝ်းၸႂ်ၵူၼ်းႁဝ်းၼႆႉၼႃႇ။ ဢေႃႈၶႃႈ။ မၼ်းမိူၼ်ၼင်ႇပဵၼ်ဢရသႃႇမဵဝ်းၼိုင်ႈ၊ မၼ်းမိူၼ်ၼင်ႇၶွင်မဵဝ်းၼိုင်ႈၵႃႈဝႃႈ။ ဢေႃႈၶႃႈ။ ႁဝ်းပုင်ႇၸၢမ်ပဵၼ်ၼႆလႄႈ၊ ဢၼ်ၼႆႉပဵၼ်တၢင်းပျေႃႇမူၼ်ႈသိူဝ်းၸႂ်ၶွင်ၵူၼ်းႁဝ်းၼႆလႄႈ။ ဢေႃႈၶႃႈ။ ၶုၼ်သၢင်ၶဝ်သၢမ်ၵေႃႉ ဢမ်ႇၸႂ်ႈၶုၼ်သၢင်ၶႃႈၼႃႇ တီႈၼႆႈမၼ်းပဵၼ် လုၵ်ႈဢွၼ်ႇသၢမ်ၵေႃႉ။ ဢေႃႈၶႃႈ ဢဝ်ၶုၼ်သၢင်ၵေႃႉလီၼႃႇ ၶုၼ်သၢင်ၵေႃႉလီ ၶုၼ်သၢင်သၢမ်ၵေႃႉၼႆႉလႄႈ ပီႈၵေႃႉပဵၼ်ၶုၼ်သၢင်လုၵ်ႈဢွၼ်ႇၼႃႇ။ ဢေႃႈၶႃႈ သၢမ်ၵေႃႉၼႆႉ ၶဝ်သမ်ႉမႃးလၵ်ႉဢဝ်တီႈတၢင်းပျေႃႇမူၼ်ႈသိူဝ်းၸႂ်ၶွင်ၵူၼ်းႁဝ်းဝႃႈ တီႈၵူၼ်းႁဝ်းဝႃႈၼႃႇ။ ဢေႃႈၶႃႈ မိူဝ်ႈၼၼ်ႉတႄႉ ၵူၼ်းႁဝ်းၵေႃႈ တီႈတၢင်းပျေႃႇမူၼ်ႈသိူဝ်းၸႂ်ၼႆႉ မီးဝႆႉ မိူၼ်ၼင်ႇ ပေႃးၶဝ်ၶႂ်ႈသိူဝ်းၸႂ်ၼႆႉ ပေႃးၶဝ်ၺၢပ်ႈဢဝ်ၼၼ်ႉ ပေႃးၶဝ်လႆႈၼၼ်ႉၼႃႇ ၶဝ်သိူဝ်းၸႂ်ၵမ်းလဵဝ် မဵဝ်းၼႆႉၶႃႈၼေႃႈ။ မိူၼ်လုၵ်ႈဢွၼ်ႇလႆႈတၢင်းလဵၼ်ႈ ၶဝ်သိူဝ်းၸႂ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၵမ်းၼႆႉသမ်ႉ ၶုၼ်သၢင်ၶဝ်သၢမ်ၵေႃႉၼႆႉ မႃးလၵ်ႉဢဝ်ၵႂႃႇ ၶဝ်မႃးလၵ်ႉဢဝ်ၵႂႃႇၼႃႇ တၢင်းသိူဝ်းၸႂ်ၵူၼ်းႁဝ်းၼႆႉ ၶဝ်မႃးလၵ်ႉဢဝ်ၵႂႃႇႁေ ၶဝ်ပေႃးၶိုၼ်းထၢမ်ၵၼ်ဝႃႈ ႁဝ်းတေဢဝ်ၵႂႃႇဝႆႉတီႈလႂ်လီၼႆဝႃႈ ၶဝ်တေဢဝ်ၵႂႃႇသိူင်ႇဝႆႉတီႈလႂ်လီ တေဢဝ်ၵႂႃႇသိမ်းဝႆႉတီႈလႂ်လီၼႆၶႃႈဝႃႈ ၶဝ်သၢမ်ၵေႃႉၼႆႉထၢမ်ၵၼ်။ ၵမ်းႁႅၵ်ႈၼၼ်ႉၵေႃႈဝႃႈ တေဢဝ်ၵႂႃႇသိူင်ႇဝႆႉတီႈၼိူဝ်လွႆသုင် သုင် ၼႂ်းၵမ်ႇၽႃႇၼႆႉ ယွတ်ႈလွႆလႂ်သုင်လိူဝ်ပိူၼ်ႈ ၶဝ်တေၵႂႃႇသိူင်ႇဝႆႉၵႃႈၼၼ်ႉၼႆၶႃႈဝႃႈ။ ဢေႃႈၶႃႈ ၵမ်းႁႅၵ်ႈၼႃႇ ၵမ်းၼႆႉ ၵေႃႉၵမ်းႁႅၵ်ႈၼႆႉ လၢတ်ႈၸိူင်ႉၼၼ်ၼႆ ၵေႃႉၵမ်း ၵေႃႉထီႉၼိုင်ႈၶႃႈ။ ၵေႃႉထီႉၼိုင်ႈၼႆႉ လၢတ်ႈၸိူင်ႉၼၼ်ၼႆ။ ဢေႃႈၶႃႈ ၼႃႇ ၵေႃႉထီႉသွင်ၼႆႉ ပေႃးၶိုၼ်းလၢတ်ႈမႃးဝႃႈ ဢူၺ်းၵေႃႉ ဢူၺ်းၵေႃႉ ၵူၼ်းၶဝ်ၼႆႉၼႃႇ ဢမ်ႇတွၼ်ႉၵူဝ်ဢီႈသင်ၼႃႇ သုင်ၵႃႈႁိုဝ်ၵေႃႈ ၶဝ်ဢမ်ႇၵူဝ် ၼႆၶႃႈဝႃႈၼႃႇ သုင်ၵႃႈႁိုဝ်ၶဝ်ဢမ်ႇၵူဝ် ဢၼ်ၶဝ်ၵူဝ်ၼႆႉ ၶဝ်ၵူဝ် ႁၢႆၸႂ်ၶဝ်ႈလႄႈ ဢမ်ႇႁၢႆၸႂ်ဢွၵ်ႇ ႁၢႆၸႂ်ဢွၵ်ႇလႄႈ ဢမ်ႇပေႃးၶိုၼ်းႁၢႆၸႂ်ၶဝ်ႈၼႆၵေႃႈ ဢၼ်ၶဝ်ၵူဝ်ၼႆႉ ၼႆဝႃႈ။ လွင်ႈလူမ်းႁၢႆၸႂ်ၵူၺ်း ဢၼ်ၶဝ်ၵူဝ်ၼႆႉ ၼႆဝႃႈ။ တူၺ်းၶႃႈလႄႈ ၼႆဝႃႈ။ ၵူၼ်းႁဝ်းၼႆႉ ပေႃးလမ်ၼမ်ႉၵႂႃႇလႆႈ ဢဝ်ၵူႈႁူဝ်ၶဝ်ၼႆႉ ပေႃးၸုမ်ႇၼမ်ႉၵႂႃႇဢိတ်းၼိုင်ႈၵေႃႈၼႆ ဢမ်ႇၵႃႈႁိုဝ်ၵေႃႈ ၶဝ်ၽုတ်းမႅၼ်ႈႁူဝ်ၶဝ်မႃး ႁၢႆၸႂ်ၽိုဝ်ႉ ၽိုဝ်ႉၼႆႁိုဝ်လႃႇ ၼႆဝႃႈ။ ၶဝ်ၶႂ်ႈၵၼ်ႈႁၢႆၸႂ်လႆႈၵႃႈႁိုဝ်ၵေႃႈ ၶဝ်ၵၼ်ႈလႆႈၵမ်းဝႆႉ ၶဝ်ၵေႃႈလႆႈၽုတ်းၶိုၼ်ႈမႃး ႁၢႆၸႂ်ၽိုဝ်ႉ ၽိုဝ်ႉၼႆၼႆႉ ဢၼ်ၶဝ်ၵူဝ်လိူဝ်ပိူၼ်ႈၼႆႉ ၵေႃႉထူၼ်ႈသွင်ၶႃႈၼႃႇ။ ဢၼ်ၽီၶုၼ်သၢင်ၶဝ် ၵေႃႉထူၼ်ႈသွင်ၼႆႉ လၢတ်ႈဝႃႈ ၵူၼ်းႁဝ်းၼႆႉ ၵူဝ်လွင်ႈႁၢႆၸႂ် တီႈသုင်ၼႆႉ ၶဝ်ဢမ်ႇၵူဝ် ၼႆၶႃႈၼႃႇ။ ၵေႃႉထူၼ်ႈၼိုင်ႈဝႃႈ တေဢဝ်သိူင်ႇဝႆႉတီႈသုင်လိူဝ်ပိူၼ်ႈ ၼိူဝ်လွႆသုင်လိူဝ်ပိူၼ်ႈ ၼႂ်းၵမ်ႇၽႃႇ။ ၵေႃႉထူၼ်ႈသွင်ဝႃႈ တႆး ၵူၼ်းၼႆႉဢမ်ႇၵူဝ် ၵူၼ်းၼႆႉဢမ်ႇၵူဝ်တီႈသုင် ၵွပ်ႈၼၼ် ၶဝ်ၵူဝ်ၼႆႉ လွင်ႈလူမ်းႁၢႆၸႂ်ၶဝ်ႈလႄႈဢမ်ႇဢွၵ်ႇ လူမ်းႁၢႆၸႂ်ဢွၵ်ႇလႄႈဢမ်ႇၶဝ်ႈၶိုၼ်းၼႆၵေႃႈ ၶဝ်ၵူဝ် ၼႃႇ။ ၵမ်းၼႆႉသမ်ႉ ၵူၺ်းၵႃႈ ၼႃႇႁႃႉ ပေႃးဝႃႈၸိူင်ႉၼၼ်ယဝ်ႉၼႆ မၼ်းသမ်ႉသိုပ်ႇလၢတ်ႈထႅင်ႈဝႃႈ ၼိူဝ်လွႆသုင်သမ်ႉ မၼ်းမီးဢႃႇၵႃႇသ ဢႃႇၵႃႇသ ဢၼ်ဝႃႈ ဢႃႇၵၢတ်ႇမၼ်းလီ ဢေႃႈၶႃႈ မီးဢႃႇၵႃႇသလီ မီးဢႃႇၵၢတ်ႇလီ ၵူၼ်းၶႅၼ်းၵျိူၵ်ႈၵႂႃႇလႄႇလွႆသုင် ၼႆဝႃႈ။ ၵူၼ်းၶႅၼ်းၵျိူၵ်ႈၵႂႃႇလႄႇလွႆသုင် သူၵႂႃႇသိူင်ႇဝႆႉၵႃႈၼၼ်ႉၼႆ ၵမ်းၵေႃႈၶဝ်ႁၼ်ဢႃႈ။ ပေႃးတႃႇသူၵႂႃႇသိူင်ႇဝႆႉတႂ်ႈၼမ်ႉၼႆ ၶဝ်ၵႂႃႇဢမ်ႇၽႅဝ် ၶဝ်ႁႃဢမ်ႇႁၼ် ၼႆၶႃႈဝႃႈၼႃႇ။ ၶႃႈ ၵမ်းၼႆႉသမ်ႉ ၵေႃႉထီႉသၢမ်သမ်ႉဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ၼႆဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ၼႆၼႃႇၶႃႈၼႃႇ။ ၶႃႈ ၵေႃႉထီႉသၢမ်ဝႃႈ ယႃႇပေၸိူင်ႉၼၼ်လႃႈ ဢူၺ်းၵေႃႉဢိူၺ်း ၼႆဝႃႈ။ ၵူၼ်းၼႆႉမၼ်းမီးၼမ်ႉၵတ်ႉ မၼ်းလႅတ်းၼႃႇ ၵူၼ်းၼႆႉ ၼႆဝႃႈ။ ၶႃႈ ၶိူင်ႈမိုဝ်းၶဝ်ၼၼ်ႉ မၼ်းၶိုတ်းၵၢပ်ႈၶိုတ်းပၢၼ်ၼႃႇ ၼႆဝႃႈ။ ၼမ်ႉၼႂ်းၼမ်ႉပၢင်ႇလၢႆႇၼႆႉ သူတေဢဝ်ၵႂႃႇသိူင်ႇလိုၵ်ႉၵႃႈႁိုဝ်ၵေႃႈ ၶဝ်ၵႂႃႇၽႅဝ် ၶိူင်ႈမိုဝ်းဢၼ်ၶိုတ်းၵၢပ်ႈၶဝ်ၼၼ်ႉ ၼႆဝႃႈ။ ၵမ်းၵေႃႈၶဝ်ႁၼ်ယဝ်ႉ ၼႆဝႃႈ ၼႆၼႃႇ။ ၵွပ်ႈၼၼ်ၼႆႉ တဵင်ႈၵဝ် ၵူၼ်းႁဝ်းၼႆႉ ၼိူဝ်လိူၼ်ၼိူဝ်လၢဝ်ၵႂႃႇၽႅဝ်ၶႃႈၼႄႇ။ ဢေႃႈၶႃႈ လၢဝ်ႁၢင်ႈႁူၺ်ႇလၢဝ်ၵေႃႈ ပေႃးၵႂႃႇၽႅဝ်မႃးမူတ်းၶႃႈၼႄႇ။ ဢေႃႈၶႃႈ ၼွၵ်ႈၵမ်ႇၽႃႇၼႆႉၶႃႈၼႃႇ။ ဢေႃႈၶႃႈ ဝႃႈၼႂ်းၵမ်ႇၽႃႇ။ ၵွပ်ႈၼၼ်ၼႆႉ ဢဝ်ၵႂႃႇသိူင်ႇတီႈလႂ်ၵေႃႈ မိူၼ်တီႈႁႃႁၼ်ယူႇတႄႉ မိူၼ်ၶုၼ်သၢင်ၶဝ်ဝႃႈတႄႉၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈသမ်ႉ ႁဝ်းမႃးတူၺ်းလႆႈလူး ၼႆဝႃႈ။ ၶုၼ်သၢင်သၢမ်ၵေႃႉၼႆႉ ၶဝ်မႃးဢုပ်ႇၵၼ်ၶႃႈၼႃႇ။ ႁဝ်းမႃးတူၺ်းလူး ၼႆဝႃႈ ဢဝ်ၵႂႃႇသိူင်ႇတီႈလႂ်ၵေႃႈ ၶိူင်ႈမိုဝ်းၶဝ်ၼၼ်ႉ ၶိူင်ႈမိုဝ်းၵူၼ်းႁဝ်းၼၼ်ႉ မၼ်းၶိုတ်းၵၢပ်ႈၼႃႇ။ သိူင်ႇတီႈလႂ်ၵေႃႈ တိုၼ်းတေႁၼ် သိူင်ႇၼိူဝ်ၽႃႉ ၼိူဝ်မွၵ်ႇ ၼိူဝ်မဵၵ်ႈ သိူင်ႇၼိူဝ်ၼွၵ်ႈၵမ်ႇၽႃႇ ဢဝ်ၵႂႃႇသိူင်ႇၼိူဝ်လွႆသုင် ဢဝ်ၵႂႃႇသိူင်ႇတႂ်ႈၼမ်ႉလိုၵ်ႉ ၸိူင်ႉႁိုဝ်ၵေႃႈ ၶဝ်တိုၼ်းတေႁၼ်ၼႃႇ။ ၵူၼ်းၼႆႉ ၶဝ် ၶိူင်ႈမိုဝ်းၶဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ် တူၺ်းတွၼ်းမႃးတိၵ်းတိၵ်း ၼႆဝႃႈၼႃႇ။ ၵူၺ်းၵႃႈ ႁဝ်းမႃးတူၺ်းၼႆလူး ၼႆဝႃႈ ၼႂ်းတႃၵူၼ်းၼႆႉ သမ်ႉမုင်ႈတူၺ်းၵႂႃႇတၢင်းၼႃႈ တူၺ်းၵႂႃႇတၢင်းၼွၵ်ႈၵူၺ်း ၼႆဝႃႈၼႃႇ။ ႁူၶဝ်ၵေႃႈ သမ်ႉထွမ်ႇသဵင်ဢၼ်မႃးတၢင်းၼွၵ်ႈၵူၺ်း ၼႆၶႃႈဝႃႈၼႃႇ။ ၶဝ်ၵျိူၵ်ႈၵႂႃႇလႄႇၵေႃႈ ၵျိူၵ်ႈၵႂႃႇလႄႇတၢင်းၼွၵ်ႈၵူၺ်း ၼႆၶႃႈဝႃႈၼႃႇ။ ထွမ်ႇလီၼႃႇ တႃၵူၼ်းၼႆႉ သမ်ႉတူၺ်းၵႂႃႇတၢင်းၼွၵ်ႈၵူၺ်း၊ ႁူၵေႃႈ သမ်ႉထွမ်ႇသဵင်ဢၼ်တၢင်းၼွၵ်ႈၵူၺ်း၊ ၵႂႃႇလႄႇၵေႃႈ သမ်ႉၸူဝ်းၵၼ်ၵႂႃႇလႄႇတၢင်းၼွၵ်ႈၵူၺ်း ၼႆၶႃႈဝႃႈၼႃႇ။ ၶဝ်သၢမ်ၵေႃႉမႃးထၢမ်ၵၼ်။ ၵွပ်ႈၼၼ်ၼႆ ဢၼ်ႁဝ်းလူဝ်ႇၵႂႃႇသိူင်ႇဝႆႉၼႆႉ ႁဝ်းလူဝ်ႇဢဝ်ၵႂႃႇသိူင်ႇဝႆႉၼႂ်းမၢၵ်ႇႁူဝ်ၸႂ်ၵူၼ်း ၼႆဝႃႈ။ ပေႃးႁဝ်းၵႂႃႇသိူင်ႇဝႆႉၼႂ်းမၢၵ်ႇႁူဝ်ၸႂ်ၵူၼ်းၼႆတႄႉ ၶဝ်တိုၼ်းႁႃဢမ်ႇယႃႉလႃးလႃး ၼႆဝႃႈၼႃႇ။ ၵွပ်ႈသင်ၼႆၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၢၵ်ႇတႃတူၺ်းၵႂႃႇတၢင်းၼႃႈ ႁႃၵႂႃႇတၢင်းၽိတ်းပိူၼ်ႈ ၼႆဝႃႈၼႃႇ။ ပေႃးၶဝ်ၵႂႃႇမုင်ႈႁၼ်လွင်ႈလႂ် ဢၼ်တီႈၶဝ်ဢမ်ႇၸိူၵ်ႈ ဢၼ်ၶတ်းၸႂ်ၶဝ်ၼႆတႄႉ ၶဝ်တိုၼ်းဢမ်ႇမႅၼ်ႈၸႂ်ၶဝ်လႃးလႃး ၼႆၶႃႈဝႃႈၼႃႇ။ ၼႆႉပွင်ႇဝႃႈ တႃၵူၼ်းၼႆႉ တူၺ်းၵႂႃႇတၢင်းၼွၵ်ႈၵူၺ်းၶႃႈလူးၼႃႇ။ ပေႃးထွမ်ႇမႃး ပေႃးမႅၼ်ႈယႃႉ ဢၼ်ၶေႃႈၵႂၢမ်း ဢမ်ႇၸိုဝ်ႈဢမ်ႇၸႂ်ႈၼႆႉ ၶဝ်ၵေႃႈတိုၼ်းတိူဝ်ႉၸႂ် ၶဝ်ၵေႃႈတိုၼ်းဢမ်ႇမႅၼ်ႈၸႂ်ၶဝ်လႃးလႃးၼႆႉ ပဵၼ်ဢၼ်တၢင်းၼွၵ်ႈသဵင်ႈသဵင်ႈ ဢၼ်မၼ်း ဢၼ်တီႈၶဝ်တူၺ်းႁၼ် ဢၼ်ၶဝ်မုင်ႈႁၼ် ဢၼ်ၶဝ်လႆႈထွမ်ႇငိၼ်း ဢၼ်ၶဝ်လႆႈၵႂႃႇလႄႇတူဝ်ၸူး ၵမ်းၼႆႉၶႃႈၼႃႇ။ ၵမ်းၼႆႉ ၶဝ်သၢမ်ၵေႃႉၼႆႉ ၸင်ႇၵွႆႈၶိုၼ်းမႃး ဢွၵ်ႇလွၵ်းလၢႆးပၢႆးဝူၼ်ႉၵၼ်ဝႃႈ ပေႃးၼၼ်ၼႆ ႁဝ်းႁၼ်မႅၼ်ႈၵၼ်ယဝ်ႉ ႁဝ်းသၢမ်ၵေႃႉၼႆႉ ၶဝ်ပေႃးၶိုၼ်း တင်ႈတႄႇဝၼ်းၼၼ်ႉ ဝၼ်းဢၼ်ၶဝ်လူင်းၶေႃႈမၵ်းမၼ်ႈၶဝ်ယဝ်ႉ ၶုၼ်သၢင်သၢမ်ၵေႃႉၶဝ်ၼၼ်ႉ မႃးသူၺ်ႇၼူၺ်ႇၵၼ်ယဝ်ႉၼႆၼႆႉ ၶုၼ်သၢင်သၢမ်ၵေႃႉၼႆႉ ပေႃးၶိုၼ်း ဢဝ်ဢၼ်တီႈလွင်ႈသိူဝ်းၸႂ်ၵူၼ်းႁဝ်းၼႆႉၼႃႇႁႃႉ ဢဝ်မႃးသိူင်ႇသိမ်းဝႆႉၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၼႆႉဢေႃႈ။ ပေႃးမႃးသိူင်ႇသိမ်းဝႆႉၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၼႆႉၵေႃႈ ၵူၼ်းႁဝ်းၼႆႉသမ်ႉငိူဝ်ႈၼႃႇ။ ၵူၼ်းႁဝ်းသမ်ႉငိူဝ်ႈ ငိူဝ်ႈၸိူင်ႉၼႆၼႆႉ ၵုမ်ႇၵႂႃႇႁႃတၢင်းသိူဝ်းၸႂ်တၢင်းၼွၵ်ႈ ၵႂႃႇလႄႇၼိူဝ်လွႆသုင်ႁိုဝ် ဝႃႈတေၸေႃႇ ၵေႃႈၸေႃႇယူႇ မိူဝ်ႈလႄႇ ပေႃးလူင်းလွႆမႃးၵေႃႈ ၶိုၼ်းမိူၼ်ၵဝ်ႇ မီးတၢင်းတုၵ်ႉမိူၼ်ၵဝ်ႇ။ ဢေႃႈၶႃႈ။ တေဝႃႈၵႂႃႇလမ်ၼမ်ႉႁိုဝ် ၵႂႃႇဢႅဝ်ႇထလေးႁိုဝ် ၼမ်ႉပၢင်ႇလၢႆႇႁိုဝ် ဝႃႈတေၸေႃႇ မိူဝ်ႈၵႂႃႇလႄႇၵေႃႈၸေႃႇ ပေႃးပွၵ်ႈမႃးၵေႃႈ ၶိုၼ်းတုၵ်ႉမိူၼ်ၵဝ်ႇ။ ဢေႃႈၶႃႈ။ တေဝႃႈတႄႉ တေၵႂႃႇလႄႇ ၽပ်ႉပႃး ၶႃႇရႃႇဢူဝ်ႇၵေႇ တိုၵ်ႉ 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 ႁိုဝ်ၵေႃႈ မိူဝ်ႈလႄႇတႄႉၵဵဝ်ႇ လႄႇယဝ်ႉ ပွၵ်ႈမႃးၵေႃႈ တိုၼ်းတုၵ်ႉမိူၼ်ၵဝ်ႇယူႇ။ ႁွင်ႉၽဵင်းႁိုဝ် ဢဝ်ဝႄႈ ဢဝ်ဝႄႈ ဝႃႈ ဝႃႈ ငတ်ႉထင်ႉ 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 ငတ်ႉၼႆၵေႃႈ ႁွင်ႉၽဵင်းၵေႃႈ ပုင်ႇ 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 ၶိင်ႇ တေႁွင်ႉၽဵင်းၸိူင်ႉၵေႃႈယဝ်ႉ ႁွင်ႉၽဵင်းၵေႃႈ မိူဝ်ႈႁွင်ႉတႄႉၵဵဝ်ႇ ပေႃးလႆႈယင်ႉႁွင်ႉၽဵင်းၵေႃႈ တိုၼ်းတုၵ်ႉၶမိူၼ်ၵဝ်ႇ တုၵ်ႉၸႂ်မိူၼ်ၵဝ်ႇ။ ၵွပ်ႈၼၼ် ၵူၼ်းႁဝ်းၼႆႉ ၵႂႃႇလႄႇႁႃတၢင်းသုၵ်း ၵႃႈႁိုဝ်ၵေႃႈ မၼ်းၺႃး မၼ်းႁၼ် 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 ၵူၼ်းႁဝ်းၼႆႉ ၵႂႃႇလႄႇတၢင်းၼွၵ်ႈ ႁႃဝႃႈတေၸေႃႇ ဢၼ်ၶဝ်ၵႂႃႇၼၼ်ႉ ၵွပ်ႈသင်ၶႃႈ ၶုၼ်မိူင်းလီ။ ၶဝ်ၵႂႃႇၼၼ်ႉ ၵွပ်ႈပိူဝ်ႈၵႂႃႇႁႃ ၶဝ်ဝႃႈမၼ်းဝူၼ်ႉဝႃႈမၼ်းတေၸေႃႇ ၶဝ်ဝူၼ်ႉဝႃႈ ပေႃးၵႂႃႇမၼ်းတေလႆႈတၢင်းၸေႃႇ တၢင်းၸေႃႇတူဝ် တၢင်းၸေႃႇၸႂ်ၶဝ်ၼႃႇ။ ၵူၺ်းၵႃႈ မၼ်းပဵၼ်တၢင်းၸေႃႇ ဢၼ်တီႈၶဝ်ဝူၼ်ႉၽိတ်း။ ဢေႃႈၶႃႈ။ ၵမ်းၼႆႉသမ်ႉ မၢင်ၵေႃႉ ႁဝ်းတေလၢတ်ႈၼၼ်ႉၼႃႇ ၵႂႃႇဢႅဝ်ႇထဵၵ်ႇ ဢႅဝ်ႇပႃး ဢႅဝ်ႇၶႃႇရႃႇဢူဝ်ႇၵေႇ ထၢင်ႇဝႃႈ မၼ်းတေပဵၼ်လွင်ႈၸေႃႇ ဢၼ်ၸႅတ်ႈဢၼ်မၢၼ်ႇမၼ်း။ ဢေႃႈၶႃႈ။ ၵူၺ်းၵႃႈသမ်ႉ ၵႂႃႇၵေႃႈ ဝၢႆးမႃးၵေႃႈ မိူၼ်ၵဝ်ႇ။ မၢင်ၵေႃႉၶဝ်ဝႃႈ ယူႇလၢႆလၢႆ ဢမ်ႇၸေႃႇ ၸိုဝ်ႈဢမ်ႇၸေႃႇ တူဝ်ဢမ်ႇၸေႃႇ ၸႂ်ၵႂႃႇပတ်ႉလဝ်ႈ သူႇယႃႈ လွင်းၽႆႉ တေႃႇၽႆႉ ၵိၼ်လဝ်ႈ ၵႃႈတၢင်ႇၸေႃႇ ၵႃႈတၢင်ႇတေၸေႃႇမႃး။ ဢေႃႈၶႃႈ။ ၸေႃႇယူႇ မိူဝ်ႈၵိၼ်မိူဝ်ႈတေႃႇ ပေႃးတေႃႇယဝ်ႉ ၵိၼ်လဝ်ႈယဝ်ႉ ၵေႃႈတုၵ်ႉၸႂ်မိူၼ်ၵဝ်ႇၼႃႇႁႃႉ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မီးတၢင်းတုၵ်ႉႁေ ၸင်ႇဢွၵ်ႇၵႂႃႇလႄႇႁႃလွင်ႈပျေႃႇမိူၼ်သူဝ်းၸႂ်။ ၸင်ႇ ၵူၼ်းႁဝ်းၼႆႉ ၵွပ်ႈမီးတၢင်းတုၵ်ႉႁေလႄႈ ၸင်ႇၵႂႃႇႁႃလွင်ႈသိူဝ်းၸႂ် ပိူဝ်ႈႁႂ်ႈလွင်ႈသိူဝ်းၸႂ်ၼၼ်ႉ မႃးႁူမ်ႇပႅတ်ႈ မႃးဢိုတ်းပႅတ်ႈ မႃးတႃႉပႅတ်ႈ မႃးသိူင်ႇပႅတ်ႈ မႃးသိမ်းပႅတ်ႈ မႃးထူမ်ပႅတ်ႈ လွင်ႈဢၼ်တီႈႁဝ်းတုၵ်ႉၸႂ်ယူႇၼၼ်ႉ ၸူဝ်ႈၶၢဝ်း။ ဢေႃႈၶႃႈ။ ပေႃးမိူၼ်ၼမ်ႉၵေႃႈ ႁူတ်းၶႃႈၼႆ ၵတ်းယဵၼ်ၼႃႇ ၵမ်းပေႃးၼမ်ႉယွႆႉလူင်းၶိုၼ်းၵေႃႈ ႁူတ်းၶႃႈၼႆ ၵတ်းႁႂ်ႈမိူဝ်ႈတိူဝ်ႉတႄႉ။ ဢေႃႈၶႃႈ။ မိူၼ်ၼမ်ႉတိူဝ်ႉတူဝ်ၼႆႉၼႃႇ ပေႃးၼမ်ႉယွႆႉလူင်းသဵင်ႈၵေႃႈ မႆႈမႃးမိူၼ်ၵဝ်ႇ။ ဢေႃႈၶႃႈ။ ပဵၼ်ၸိူင်ႉၼၼ်ၶႃႈ မၼ်းမႃးယွမ်းၸႂ်ၸူဝ်ႈၶၢဝ်းၵူၺ်း။ ၵူၺ်းၵႃႈ ပေႃးဢၼ်ၵႂႃႇၵိၼ်လဝ်ႈၵေႃႈ ပေႃးမဝ်းပွၵ်ႈႁိူၼ်းမႃးယဝ်ႉ ပေႃးႁၢႆမဝ်းလုၵ်ႉၸဝ်ႉမႃးၵေႃႈ ၶိုၼ်းယင်းတုၵ်ႉမိူၼ်ၵဝ်ႇ။ ဢေႃႈ။ ၵွပ်ႈၼၼ်ၼႆ ၵူၼ်းႁဝ်းၵႂႃႇႁႃတၢင်းသိူဝ်းၸႂ်တၢင်းၼွၵ်ႈ ၵူၺ်းဢမ်ႇႁူႉဝႃႈ တီႈတႄႉၼႆႉ ဢၼ်လွင်ႈသိူဝ်းၸႂ်ၼၼ်ႉၼႆႉ မၼ်းပဵၼ်ငဝ်းၸွမ်းတူဝ်ႁဝ်း။ ဢေႃႈၶႃႈ။ ပဵၼ်ၵူၵ်းငဝ်းႁဝ်း။ မၼ်းပဵၼ်ၵူၵ်းငဝ်းႁဝ်း မၼ်းယူႇၼႂ်းၸႂ်ႁဝ်းၼႆႉသေႇသေႇၵူၺ်း။ ယူႇၼႂ်းႁူဝ်ၸႂ်။ ၵူၺ်းၵႃႈ ၵူၼ်းႁဝ်းသမ်ႉႁူႉ သမ်ႉၵႂႃႇလႄႇႁႃ ဢၼ်တီႈသိူဝ်းၸႂ်တၢင်းၼွၵ်ႈတိၵ်းတိၵ်း။ ဢေႃႈၶႃႈ။ ၼႃႇႁႃႉ။ ၵွပ်ႈၼၼ်ၼႆႉ ၶႂ်ႈႁႃၵႃႈႁိုဝ်ႁႃလႃႈ ပေႃးဝႃႈၸႂ်ႁဝ်းယင်းလိူတ်ႇမႆႈ ၸႂ်ႁဝ်းယင်းဢမ်ႇၵတ်းယဵၼ်ၼႆတႄႉ တၢင်းသိူဝ်းၸႂ်ၼၼ်ႉၼႆႉ ႁႃၵႃႈပႄႉႁႃလႃႈ မၼ်းတိုၼ်းယႃႉၼႂ်းၸၢတ်ႈပၢၼ်ၼႆႉ မီးၸိူင်ႉၼၼ်ၼႆၶႃႈ။ ဢေႃႈၶႃႈ။ ပေႃးၼၼ်ၼႆ ၶူးမိူင်းလီ ၸႅင်ႈလႅင်းဢဝ်ၶႃႈၼေႃႈ။ ဢေႃႈၶႃႈ။ လွင်ႈဝႃႈ သိူဝ်းၸႂ်ၼႆႉ မၼ်းၵေႃႈမီးတင်းလၢႆၼႆၼႆၶႃႈၼေႃႈ။ ၸႅင်ႈလႅင်းဢဝ်ၶႃႈ။ မီး ၸႅင်ႈလႅင်းဢဝ်ၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ဢေႃႈၶႃႈ။ လႆႈယိၼ်း ယိၼ်းသဵင်ၶႃႈလၢတ်ႈၼႆၶႃႈ။ ယိၼ်းၸူမ်းတႄႉတႄႉၶႃႈ။ ပေႃးၼၼ်ၵေႃႈ ဢၼ်ၼႆႉၼႆႉ ႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သႄၼႆၶႃႈၼေႃႈ။ ၼႆႉပဵၼ်လၢႆးၵၢၼ်သိၼ်သႄ မိူဝ်ႈၼႆႉဝၼ်းထီႉ 16 ၼႃႇႁႃႉ လိူၼ် 9 ၵလႃး ပီ 2562 ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်းၼႃႇလီႇ 8 ၵမ်း တေႃႇထိုင် 8 ၵမ်းၶႂၢႆး ၸူင်ႈၼႆႉလႄႈ ပေႃးဢမ်ႇ 8 ၵမ်းၵေႃႈ 8 ၵမ်းၶႂၢႆး ယူႇၼႂ်းတူင်ႇတၢင်ႇၼႆႉၶႃႈၼေႃႈ။ 8 ၵမ်း 8 မူင်းၵိုင်ႇၵၢင်ၶိုၼ်းၼႃႇႁႃႉ။ ပေႃးဢမ်ႇ 8 မူင်း 8 မူင်းၼႆႉ မႃးပႂ်ႉၶႃႈလႃႈ မွင်ဝၼ်း ပေႃးတၼ်းၸဝ်ႉၵေႃႈ တေဢွၵ်ႇ 8 မူင်း ပေႃးတၼ်းလႃႈၵေႃႈ တေဢွၵ်ႇ 8 မူင်းၵိုင်ႇ မိူၼ်မိူဝ်ႈၼႆႉ ဢွၵ်ႇ 8 မူင်းၵိုင်ႇၶႃႈၼႃႇ။ ဢွၵ်ႇ 8 လၢႆးၵၢၼ်ၼႆႉ ထၢႆႇထွတ်ႈသူတ်း ၵူႈၶိုၼ်း ၵူႈၶိုၼ်းၶႃႈၼေႃႈ ဢမ်ႇယင်ႉႁႂ်ႈၶိုၼ်းၶႃႈ။ ပေႃးဢမ်ႇမီးၵၢၼ်တႄႉတႄႉ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်း။ ပေႃးႁၼ်ဝႃႈ မီးၾႅၼ်း ၽွၼ်းလီၶႃႈၼႃႇ မီးၾႅၼ်းတႄႉ ဢမ်ႇၸႂ်ႈၶႃႈ ပႆႇမီးၶႃႈ သိၼ်သႄ ပႆႇမီးၾႅၼ်း သိၼ်သႄသူတ်ႇၶႃႈၼေႃႈ။ ပေႃးႁၼ်ဝႃႈ မီးၽွၼ်းလီၼႆၵေႃႈ ၸွႆႈသျႄးႁႂ်ႈဢူၺ်းၵေႃႉႁဝ်းႁူႉၶႃႈလႄႈၼႃႇႁႃႉ။ ပႃးၸႂ်ထၢမ်လွင်ႈႁူင်းၸုၺ်ႉ လႄႈ တူၺ်းပေႇတၢင်ႇၵႃႇလၢႆးၽၢႆႉတႃတိပ်ႉၼႃႇႁႃႉ တင်းၵႃႇလႃးႁႃႈထၢတ်ႈ ၵပ်းသိုပ်ႇသိၼ်သႄၶႃႈလႄႈ မၢႆၾူၼ်း 065-669-9363 065-669-9363 065-669-9363 ၶႃႈၼေႃႈ။ ပေႃးထၢမ်ဝႃႈ သိၼ်သႄယူႇတီႈလႂ် သိၼ်သႄယူႇတီႈလင်ဝတ်ႉပႃႇပဝ်ႇၶႃႈ ၸိုဝ်ႈဝႃႈ ชุมชนหมู่บ้านหนุนอารี ႁွင်ႈသီၶဵဝ်ၶဵဝ် ตรงข้ามซอย 7 ၶႃႈၼေႃႈ။ ပေႃးထၢမ်ဝႃႈ သိၼ်သႄႁဵတ်းၵၢၼ်ၼႃႇရီႇလၢႆမူင်းထိုင်လၢႆမူင်း ၵေႃႈႁဵတ်းၵၢၼ်ၼႃႇရီႇ ပိုတ်ႇဢွပ်ႉၾိတ်ႉ တင်ႈတႄႇ 10 မူင်း တေႃႇထိုင် 6 မူင်းပၢႆလႃႈ ၵူႈဝၼ်း ပိုတ်ႇၵူႈဝၼ်းၶႃႈ ပိုတ်ႇၵူႈဝၼ်းၶႃႈၼႃႇ။ ယဝ်ႉၵေႃႈ ပေႃးထၢမ်ဝႃႈ သိၼ်သႄႁဝ်း ၸွင်ႇတေလႆႈႁဵတ်းၸိူင်ႉၶႃႈ ပေႃးဝႃႈတေတူၺ်းပႄႉတၢင်ႇၸွမ်းသိၼ်သႄ ၸတ်းႁူင်းၸုၺ်ႉၸွမ်းသိၼ်သႄၼႆၵေႃႈ တေလႆႈဢူၼ်းငိုၼ်းၶဝ်ႈပၼ်းၶျီး သိၼ်သႄၼႃႇ တေလႆႈဢူၼ်းငိုၼ်းၶဝ်ႈပၼ်းၶျီးမႃးတီႈသိၼ်သႄၵေႃႈ ၸွင်ႈၶိဝ်းဝႆႉ ၸွင်ႇၵေႃႈတေတူၺ်းလႆႈၶႃႈ။ ထူဝ်းမႃးႁႂ်ႈတူၺ်းလႆႈၵမ်းလဵဝ် ဢမ်ႇလႆႈၶႃႈၼေႃႈ။ ဢူၼ်းငိုၼ်းၶဝ်ႈပၼ်းၶျီး ယဝ်ႉၵေႃႈ ထူဝ်းမႃးငိုၼ်းၶဝ်ႈပၼ်းၶျီးယဝ်ႉၶႃႈၼႃႇ ယဝ်ႉၵေႃႈ ၸွင်ႈၶိဝ်းမႃးၵေႃႈ ၼတ်ႉဝၼ်းၵၼ်ၼႆၵေႃႈ တေတူၺ်းၸိူင်ႉၼၼ်ၶႃႈၼေႃႈ။ ဢဝ်ဝၼ်းဢၼ်တီႈသိၼ်သႄတၼ်းၼႄ တင်းဢၼ်ၽူႈမႃးပိုၵ်ႉသႃၼၼ်ႉတၼ်းၼႄ ၽွမ်ႉၵၼ်ၼႆ ၸွင်ႇတူၺ်းပၼ်ၼႆၼႃႇၶႃႈ။ ၸွင်ႈၶိဝ်းဢွၼ်တၢင်းၶႃႈ ၸွင်ႈၶိဝ်းဢွၼ်တၢင်းၶႃႈၼေႃႈ။ ပေႃးဢမ်ႇတၼ်းၵေႃႈ ၸွင်ႈၶိဝ်းဢွၼ်တၢင်း ပေႃးတၼ်းမႃးၵေႃႈ တေလႆႈတၼ်းၸႂ်ၼၼ်ႉၶႃႈၼႃႇ။ ဢေႃႈၶႃႈ ဢဝ်လႃႈ ႁဝ်းသိၼ်သႄၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ယွၼ်းဢၢပ်ႈလၢႆးၵၢၼ်သိၼ်သႄၼႆႉ ပၼ်ၶူးမိူင်းလီ တွပ်ႇမၢႆလိူင်ႈမၢႆၽူင်းၶႃႈၼေႃႈ။ ဢေႃႈၶႃႈ တႃႇၶိုင်ႈၸူဝ်ႈမူင်း။ မႂ်ႇသုင်ၶႃႈ။ ၼႃႇ ထူဝ်းရသပ်းလုင်းမေႃၼႃႇ။ ႁႃႉ ထူဝ်းရသပ်းလုင်းမေႃၼႃႇ။ ဢမ်ႇႁူႉၶႃႈၼႃႇ။ ႁႃၵမ်းၼႆႉ မီးလႄႈလႃႇ။ ၶႃႈၼႆႉ မၼ်းလႆႈသျႄးယူႇၼႆႉၼႆႉ။ ၵႂႃႇတူၺ်းတႆးၵွၼ်ႇ။ ၸွႆႈသျႄးၶႃႈၼေႃႈ ပေႃးၶဝ်ၶႂ်ႈၶူးမုၼ်း ၶိုၼ်းၼႃႇၶူးမုၼ်း။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးၶဝ်ႈမႃးၵေႃႈ ၸွႆႈၵူတ်းထုၵ်ႇၸႂ် ၵူတ်းသျႄးၶႃႈၼႃႈ။ ၶဝ်တေတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးလႆႈၶႃႈ။ ထၢမ်လႆႈၵူႈၵေႃႉၵူႈၵူၼ်းၶႃႈၼေႃႈ ဝႃႈမၢႆၽူင်းၸဝ်ႈၵဝ်ႇ လီၸိူင်ႉႁိုဝ် လႄႈၵေႃႈ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸိူဝ်းၼႆႉ ထၢမ်မႃးလႆႈၶႃႈ။ ၶဝ်တေတူၺ်းပၼ်မၢႆၽူင်း သဵင်ဢွၵ်ႇၼႆႉ ၵူတ်းဝႆႉသဵင်ၼႆႉၶႃႈ။ ဢၼ်ၼၼ်ႉၶိုၼ်ႈၼၼ်ႉၼႃႇ လူင်း။ ထၢမ်ၶဝ်ႈမႃးလႆႈၶႃႈ။ ႁၼ်ယဝ်ႉၶႃႈ ႁၼ်ယဝ်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၵၢင်ၶမ်ႈၶႃႈ။ မႂ်ႇသုင်ၶႃႈ။ တူၺ်းၶေႃႈထီႉၼိုင်ႈၶႃႈၼေႃႈ၊ ၶေႃႈထီႉၼိုင်ႈ ၶႅမ်ႉၵႄႈၶႃႈ၊ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉ 0656699363 ၶႃႈ။ မၢႆၽူင်းဢၼ်ၼႆႉ ပဵၼ်မၢႆၽူင်းသလႃႇၶႃႈ၊ သလႃႇၸိၼ်းသႄၶႃႈ။ ထူဝ်းမႃးဢုပ်ႇၵေႃႈလႆႈၶႃႈဢေႃႈ၊ ထူဝ်းမႃးဢုပ်ႇဝႃႈ ၸူဝ်ႈၶႃႈ ပဵၼ်ၸိူင်ႉႁိုဝ်ၼႃႇ၊ မႃးတူၺ်းပႄႇတၢင်ႇၽၢႆႇၶႃႈၼႃႇ၊ ၵေႃႈတူၺ်းလႆႈၶႃႈၼႆႉ၊ ပဵၼ်မၢႆၽူင်းသလႃႇၶႃႈ၊ သလႃႇၸိၼ်းသႄၶႃႈ။ 0656699363 ၶႃႈၼေႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်းမၢႆၽူင်း ထၢမ်မႃးလႆႈၶႃႈ။ ထၢမ်မႃးၼမ်ၵႅင်ႈဢေႃႈၶႃႈၼႃႈ။ ၵေႃႈၶုၼ်ၼုမ်ႇလီ လႆႈပႆႇၶိုၼ်ႈၵႂႃႇၵႃႈ။ ထၢမ်သမ်ႉမႃးထႅင်ႈ။ ပႆႇမႃးၶိုၼ်ႈၵၼ်ၼႆႉ ပႆႇၶိုၼ်ႈႁႂ်ႈၵေႃႈ တေၶိုၼ်ႈၵေႃႉၼၼ်ႉၼႃႇ။ ၸူဝ်ႈၵႃႈ ပႆႇမီးၽႂ်သျႄးၶႃႈၼေႃႈ။ ၸူဝ်ႈၵႃႈၶႃႈတူၺ်းပႆႇႁၼ်ၼႆၵေႃႈ တေဢုပ်ႇၼႄလွင်ႈ မၢႆၽူင်းဢၼ်ပဵၼ်မဵတ်ႉတႃႇၵွၼ်ႇလႄႈၼႃႈ။ မၢႆၽူင်းဢၼ်ပဵၼ်မဵတ်ႉတႃႇ ပေႃးဝႃႈ ၵူၼ်းၵူႈၵေႃႉၼႆႉ လူဝ်ႇမီးမဵတ်ႉတႃႇၶႃႈ။ ပေႃးၶဝ်မီးမဵတ်ႉတႃႇ ၼႂ်းမၢႆၽူင်းၼႆႉ ပေႃးပဵၼ်မၢဝ်ႇပဵၼ်သၢဝ်ၼႃႈ၊ ပေႃးပဵၼ်မၢဝ်ႇပဵၼ်သၢဝ် ပဵၼ်လုၵ်ႈဢွၼ်ႇတိုၵ်ႉၶိုၼ်ႈ ၵူၼ်းႁၢႆးႁၢႆး ယိင်းႁၢႆးၸၢႆးယိင်း ဢၼ်တီႈတိုၵ်ႉၶိုၼ်ႈ ႁၢတ်ႈႁၢတ်ႈႁၢႆးႁၢႆးၼႆႉ ပဵၼ်မၢဝ်ႇႁၢႆးသၢဝ်ႁၢႆးၼႆႉၼႃႈ၊ မဵတ်ႉတႃႇဢၸုၼ်းၼႆႉ လူဝ်ႇၸႂ်ႉ 32 ၼႃႈ၊ 32 ၵေႃႈလႆႈ 23 ၵေႃႈလႆႈ။ ပေႃးဝႃႈတီႈပွင်ႇသွင်ၼႆႉ တၢင်းႁၵ်ႉ ၼႃႈ ဢူၼ်ႈဢွၼ်ႇ လႄႈၵေႃႈ တွင်းၸိုမ်း တွင်းၵိုမ်း တွင်းၸႃး ၵျိူၵ်ႈလွင်ႈလီ ၵျိူၵ်ႈလွင်ႈဝၢၼ်ဝၢၼ် ၵျိူၵ်ႈလွင်ႈဢုပ်ႇ ၵျေႃႇၵျေႃႇသိူဝ်းသိူဝ်းၼႃႈ တူဝ်သွင်။ ယဝ်ႉၵေႃႈ တူဝ်သၢမ်ၼႆႉ ပဵၼ်ႁႅင်းဢၼ်ၵႅၼ်ႇၶႅင်ၶႃႈ။ ပေႃးၶဝ်သွင်ဢၼ်မႃးယူႇၸွမ်းၵၼ် ပိူၼ်ႈၼႆႉ ပဵၼ်ႁႅင်းတၢင်းႁၵ်ႉၼႃႈ။ ၵွပ်ႈဝႃႈ တၢင်းႁၵ်ႉၼႆႉ လူဝ်ႇထၢတ်ႈၸႂ်ၼႃႈ၊ လူဝ်ႇထၢတ်ႈၸႂ် ပဵၼ်ႁႅင်းၸႂ် မေႃဢုပ်ႇၸွမ်းလူမ်းၵၼ်ၼႃႈ၊ ၵႂၢမ်းတႆးပိူၼ်ႈဝႃႈ ၸွမ်းလူမ်းၵၼ်ၼႃႈ။ 32 23 ၼႆႉ ပေႃးပဵၼ်ၵူၼ်းၼုမ်ႇတႄႉ လီၸႂ်ၶႃႈ လွင်ႈမဵတ်ႉတႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းဢသၢၵ်ႈယႂ်ႇၶိုၼ်ႈမႃးသမ်ႉ ၸႂ်ႉၸိူင်ႉႁိုဝ်ၼႆ ၵူၼ်းဢသၢၵ်ႈယႂ်ႇၶိုၼ်ႈမႃးၼႆႉ ၵွပ်ႈပိူဝ်ႈလူဝ်ႇႁႃငိုၼ်း ၵွပ်ႈပိူဝ်ႈလူဝ်ႇႁဵတ်းလူဝ်ႇသၢင်ႈ မဵတ်ႉတႃႇၼႆႉသမ်ႉ ဢဝ် 969 ဢၼ်ၼႆႉၶႃႈ။ 969 ၼႆႉ လွင်ႈမဵတ်ႉတႃႇၵေႃႈလႆႈ လွင်ႈၽၢႆႇႁႃငိုၼ်းၵေႃႈလႆႈၶႃႈ။ ၵမ်းၼႆႉသမ်ႉ 4664 ၼႆႉၵေႃႈပဵၼ်ၽၢႆႇမဵတ်ႉတႃႇၶႃႈ။ မဵတ်ႉတႃႇၼႆႉၵေႃႈ မဵတ်ႉတႃႇ 4664 ၼႆႉ 46 လႄႈ 64 ၼႆႉ ပေႃးဝႃႈ ပွင်မႃးယူႇၸပ်းၵၼ်ၼႆႉ လွင်ႈလၢတ်ႈလွင်ႈဢုပ်ႇၼႆႉ မေႃၼႃႇၶႃႈ။ ပေႃးပဵၼ်ၵူၼ်းဢၼ်ၵႃႉၶၢႆ ၽုၺ်ႇသႅင်ႇၽုၺ်ႇလၢၼ်ႉ လႆႈဢုပ်ႇ လႆႈလၢတ်ႈၼမ်ၼႃႇ လႆႈႁပ်ႉၶႅၵ်ႇၼမ် လႆႈႁပ်ႉတွၼ်ႈၵူၼ်းမႃးသိုဝ်ႉၶူဝ်းၼမ် ပေႃးၼႆ ထုၵ်ႇလီမီး 4664 ၶႃႈၼႃႇ 4664။ ဢၼ်လၢတ်ႈႁႂ်ႈလႆႈပၼ်ဢၵျူဝ်းႁဝ်းၼၼ်ႉၼႃႇ လၢတ်ႈႁႂ်ႈပၼ်ၽွၼ်းလီမၼ်းၼၼ်ႉ ပုၼ်ႈတႃႇၵူၼ်းဢၼ်ၸႂ်ႉသူပ်းပဵၼ်လၢၼ်ႉၼႃႇ ၸႂ်ႉသူပ်းပဵၼ်သႅင်ႇ မိူၼ်ၼင်ႇဝႃႈ လၢတ်ႈႁႂ်ႈလႆႈပဵၼ်ၵၢၼ်ၵႃႉၵၢၼ်ၶၢႆမႃး ဢုပ်ႇႁႄၵပ်းသိုပ်ႇႁႄလႆႈပဵၼ်ၽၢႆႇၵႃႉၽၢႆႇၶၢႆမႃး ပေႃးၸိူင်ႉၼႆ 4664 တႄႉ လူဝ်ႇမီးၶႃႈ။ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈၵူၼ်းထဝ်ႈ ႁိုဝ် ဢမ်ႇဝႃႈလုၵ်ႈဢွၼ်ႇ ၵေႃႈလူဝ်ႇၸႂ်ႉလႆႈမိူၼ်ၵၼ်ၶႃႈ။ ၵူၺ်းၵႃႈ ပေႃးၶႂ်ႈႁႂ်ႈမၼ်း ၸႂ်မၼ်းၶႅမ်ႉလိူဝ်ၼၼ်ႉၼႃႇ ၸႂ်မၼ်းဢမ်ႇ မၼ်းဢူၼ်ႈတေႃႇၽႂ်ဢႃႈ ၸႂ်ၵႅၼ်ႇၶႅင် ၸႂ်မၼ်ႈၵိုမ်း ၼၼ်ႉသမ်ႉ ထၢတ်ႈၸႂ်ၵေႃႈၵႅၼ်ႇၶႅင် ထၢတ်ႈၸႂ်ၵေႃႈမၼ်ႈၵိုမ်း။ ၵူၺ်းၵႃႈ မဵတ်ႉတႃႇတၢင်းငိုၼ်းၼႆႉ မၼ်းမွၵ်ႇသိုဝ်ႈသိုဝ်ႈ မဵတ်ႉတႃႇတၢင်းငိုၼ်းၼႆႉ မၼ်းမွၵ်ႇသိုဝ်ႈသိုဝ်ႈ။ ၵူၺ်းၵႃႈ ပေႃးၸႂ်ႉဢဝ်ၶႃႈ ပဵၼ်မဵတ်ႉတႃႇ ပဵၼ်ငိုၼ်းမႃးၶႃႈ ၼၼ်ႉလႆႈလီဢၢမ်းၸႃႉ။ ပေႃးၼႂ်းၵျၢမ်းၵေႃႈ ဢမ်ႇတႅမ်ႈဝႆႉၶႃႈ။ ဢၼ်ၼႆႉပဵၼ်မဵတ်ႉတႃႇၼႆၵေႃႈ ပိူၼ်ႈၵေႃႈဢမ်ႇတႅမ်ႈႁႂ်ႈတီႈ၊ ဢၼ်ၼႆႉပဵၼ်ငိုၼ်းလီၼႆၵေႃႈ ပိူၼ်ႈၵေႃႈဢမ်ႇတႅမ်ႈႁႂ်ႈတီႈ။ ၵူၺ်းၵႃႈ မႃးၸွမ်းပိင်ႇၺႃႇလၵ်းလႅမ် ယွၼ်ႉပိင်ႇၺႃႇလၵ်းလႅမ်လႄႈ လႆႈပဵၼ်ၵူၼ်းမီးငိုၼ်းမႃးၶႃႈ။ ဢၼ်ၼႆႉသမ်ႉ 5445 ၼေႃႈ၊ 5445 54 ပေႃးဢမ်ႇၼၼ်ၵေႃႈ 45 549 ၸိူင်ႉၼႆၵေႃႈလႆႈၶႃႈၼေႃႈ။ 549 သွင်တူဝ်ၼႆႉ တေဢၢမ်းၸႃႉ တီႈၼႂ်း ၽိုၼ်ပေႇၽိုၼ်ၵျၢမ်း လွင်ႈတူဝ်ၼပ်ႉၼႆႉ ၶဝ်ၸဝ်ႈဢမ်ႇတႅမ်ႈသေၵေႃႉၼႃႇ။ ၵူၺ်းၵႃႈ ၵူၼ်းဢၼ်ၸႂ်ႉႁေလႄႈ တူဝ်ထူပ်းမႃး လႆႈႁၼ်ၽွၼ်းလီဝႃႈ ပေႃးၸႂ်ႉ 54 49 ၼႆႉ လၵ်းလႅမ် လႅတ်းသႅဝ်း ယဝ်ႉၵေႃႈ ပဵၼ်လွင်ႈလၵ်းလႅမ်ႁေလႄႈ မီးငိုၼ်း၊ ပဵၼ်လွင်ႈလၵ်းလႅမ် လႅတ်းသႅဝ်းသေလႄႈ မၢၵ်ႈမီးမႃးၶႃႈ လီဢၢမ်းၵျႃႉ။ ဢူဝ်ႈ မႃးၼမ်ၼႃႇၶႃႈ ၵမ်းၼႆႉတႄႉ ႁၼ်ၼႃႇ မႃးၶိုၼ်းၼေႃႈၶႃႈ။ 094 547 08356 ၼႃႇ။ ဢၼ်ၼႆႉတႄႉ ၼႄႉၼမ်းဝႃႈ လႅၵ်ႈႁႂ်ႈၼေႃႈ၊ ပေႃးဝႃႈ 07 ဝႃႈ 08 ဝႃႈ ၸိူင်ႉၼႆၼႆႉ ၽေးမၼ်းၼမ်ၼႃႇၶႃႈၼႃႇ၊ ၽေးမၼ်းၼမ်ၼႃႇ။ ၵေႃႈၼႄႉၼမ်းဝႃႈ ႁႂ်ႈလႅၵ်ႈမႂ်ႇ ႁႃမႂ်ႇၶႃႈ။ ထႅင်ႈၵေႃႉၼႆႉၵေႃႈ 094 58558 633 လႄႈ 099 799 7168 ၼႃႇ။ ၵေႃႈလႆႈ ၶႅမ်ႉတင်းသွင်ဢၼ်ၶႃႈ။ ၵူၺ်းၵႃႈ သင်ဝႃႈ ၵပ်းသိုပ်ႇပီႈလုင်းသြႃႇ ဝႃႈၶႂ်ႈႁူႉဝႃႈ ၸႂ်ႉဢၼ်လႂ်လီၼႃႇ၊ ပေႃးၶႂ်ႈႁူႉဝႃႈ ၸႂ်ႉဝႃႈလႂ်လီ သွင်ဢၼ်ၼႆႉၼႃႇ၊ ပေႃးၶႂ်ႈႁူႉၸိူင်ႉၼၼ်တႄႉ လူဝ်ႇထူဝ်းထၢမ်မႃးတီႈလုင်းသြႃႇ၊ ထူဝ်းထၢမ်မႃးတီႈမၢႆၽူင်း 088 789 1968၊ 088 789 1968 ထူဝ်းမႃးထၢမ်လုင်းသြႃႇ။ ပေႃးဝႃႈလုင်းသြႃႇတေလႆႈထၢမ်ဝႃႈ ၼႃႈၵၢၼ်ႁဵတ်းၵၢၼ်သင်ၼႃႇ ယဝ်ႉၵေႃႈ ၶႂ်ႈပဵၼ်ၸိူင်ႉႁိုဝ်ၼႆ တေလႆႈၼႄႉၼမ်းပၼ်သူၸဝ်ႈႁႂ်ႈထုၵ်ႇၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ ၸႂ်ႉဢၼ်လႂ်လီၼႃႇ ထၢမ်မႃးသွင်ဢၼ်ၼႆႉ။ ပေႃးၸႂ်ႉဢၼ်လႂ်ၼိုင်ႈၼႆ ဢၵျူဝ်းမၼ်းမိူၼ်ၵၼ်ၶႃႈၼႃႇ။ ပေႃးၸႂ်ႉၸွမ်းၵၼ်သွင်ဢၼ်ၵေႃႈ ၸႂ်ႉလႆႈတင်းသွင်ဢၼ်ၶႃႈ။ တႄႇဝႃႈ ပေႃးဝႃႈတေၸႂ်ႉႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ တၢင်းလူဝ်ႇၸဝ်ႈၵဝ်ႇတႄႉ လူဝ်ႇထူဝ်းမႃးထၢမ်။ ပေႃးထူဝ်းမႃးထၢမ်တႄႉ တေၸၢင်ႈလၢတ်ႈၸွႆႈလႆႈၶႃႈ။ ပေႃးဝႃႈႁၼ်ဢဝ်ၶႃႈ မၢႆၽူင်းၼႆႉႁၼ်ဢဝ် ဢထိပ်ႉပၢႆႇမၼ်းၵေႃႈႁူႉ ဢထိပ်ႉပၢႆႇမၼ်းၵေႃႈႁူႉ ၵူၺ်းၵႃႈ ဢမ်ႇၸၢင်ႈလၢတ်ႈၼႄဝႃႈ ပေႃးဝႃႈသူၸဝ်ႈႁဵတ်းၵၢၼ်သင်ၼႆ လုင်းသြႃႇဢမ်ႇႁူႉ လႄႈဢမ်ႇၸၢင်ႈလၢတ်ႈ။ သင်ထၢမ်ဝႃႈၸွင်ႇလီၼႆတႄႉ မၼ်းၵေႃႈလီတင်းသွင်ဢၼ်ၶႃႈ။ တႄႇမၼ်းလီၵေႃႈမဵဝ်းမဵဝ်းၶႃႈ။ တၢင်းၵႂႃႇမၼ်းမိူၼ်ၵၼ်ၶႃႈ သွင်ဢၼ်ၼႆႉၼေႃႈ။ သျႄးယဝ်ႉၶႃႈ ပေႃႈသြႃႇ 094 625 မိူဝ်ႈၼႆႉ ဢွၵ်ႇ 625 ယူႇၼႃႇ သၢမ်တူဝ် ဢွၵ်ႇ 625 တိူဝ်ႉၼမ်မႃးၵေႃႈ ပေႃးၼၼ်ၵေႃႈၼႃႇ 094 625 မိူဝ်ႈၼႆႉ သၢမ်တူဝ် ဢွၵ်ႇ 625 လႄႈ တိူဝ်ႉၼမ်မႃးၵေႃႈ ပေႃးၼၼ်ၼေႃႈ လၢပ်ႈလီၵၢမ်ႇလီ ပေႃးၼၼ်တႄႉ 625 9782 ဢၼ်ၼႆႉလီၶႃႈဢေႃႈ ၼႃႇ လီတႄႉတႄႉၵမ်းလဵဝ်။ ပေႃးဝႃႈ 946 ၼႃႇ 94 ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼေႃႈ 62 မေႃလၢတ်ႈမေႃၸႃ 59 59 ၼႆႉၵေႃႈ လွင်ႈၵႆႉဝႆႈၽြႃး ၵႆႉၵႂႃႇဝႆႈတီႈထွတ်ႈတီႈမျၢတ်ႈ ၽြႃးမျၢတ်ႈ ႁိုဝ် ၵွင်းမူးမျၢတ်ႈ ႁိုဝ် ၽြႃးမျၢတ်ႈ ႁိုဝ် ၸဝ်ႈသြႃႇမျၢတ်ႈ ၶဝ်ၸိူဝ်းၼႆႉ ၵျိူၵ်ႈၼႃႇ လွင်ႈၵႂႃႇလူႇၵႂႃႇဝႆႈ ယဝ်ႉၵေႃႈ လႆႈလၢပ်ႈၼႃႇ လႆႈလၢပ်ႈလီ ၵႆႉလႆႈလၢပ်ႈလီ ၵႆႉမီးလၢပ်ႈ မိူၼ်ၼင်ႇဝႃႈ လႆႈမႃးငၢႆႈငၢႆႈလီလီ ၸိူဝ်းၼႆႉ 97 ၼႃႇ 97 ပေႃးႁဵတ်းလွင်ႈၵႃႉ ၼၼ်ႉၼႃႇ ၵႃႉၶၢႆၶူဝ်းသွင်ႇၼႃႇ ၵႃႉၶၢႆၽြႃးၼႆႉ ၸိူဝ်းၼႆႉမႅၼ်ႈၶႃႈ 97 ၵေႃႈ 78 ၵေႃႈပဵၼ်ပေႃႈလဵင်ႉပိူၼ်ႈၼႃႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ၵူၺ်းၵႃႈ 82 ယူႇတၢင်းပၢႆၼႆႉ ပဵၼ်ၵူၼ်းၸႂ်ဢူၼ်ႈဢွၼ်ႇၶႃႈ ပဵၼ်ၵူၼ်းၸႂ်ဢွၼ်ႇ ၸိူင်ႉၼႆၶႃႈ။ ပၢႆၼႆႉတႄႉ ပေႃးပဵၼ်ၵူၼ်းၸၢႆးတႄႉ ယႃႇႁႂ်ႈမီးတူဝ်သွင်ၼႃႇ ပၢႆၼႃႇ ယႃႇႁႂ်ႈမီးတူဝ်သွင်။ ပေႃးဝႃႈတူဝ်သွင်ၼႆႉ မၼ်းပွင်ႇဝႃႈမႄႈၼႃႇ မၼ်းၼင်ႇမႄႈ မၼ်းဢူၼ်ႈဢွၼ်ႇ မၼ်းလီႁႃႉၼႃႇ မိူၼ်ၼင်ႇလိူၼ်ၼၼ်ႉၼႃႇ လိူၼ်လႅင်းလီ လိူၼ်လႅင်းလီၼႃႇ ၼႆႉ ပိူၼ်ႈဝႃႈ ပေႃးလိူၼ်လႅင်းၵေႃႈ ပဵၼ်လိူၼ်။ ပေႃးပိူၼ်ႈတႅၵ်ႈပဵၼ်တူဝ်သတ်းၼႆၼႆႉ မိူၼ်ၼင်ႇပဵတ်း ပဵတ်းဢၼ်လုၺ်းၼမ်ႉၼၼ်ႉ ပဵတ်းဢၼ်လုၺ်းၼႂ်းၼမ်ႉၼႆႉ ဢဝ်ၵေႃႉႁူဝ်မၼ်းငွၵ်ႈ ၶႂ်ႈၵေႃႈ ဢွတ်းဢႅတ်း ဢွတ်းဢႅတ်း လုၺ်းၼႂ်းၼမ်ႉၼၼ်ႉ တူဝ်ပဵတ်းၼၼ်ႉၼႃႇ ပိူၼ်ႈဢဝ်မႃးႁဵတ်းတူဝ်သွင်။ ပဵတ်းၼႆႉ သၽႃႇဝတူဝ်ပဵတ်းၼႆႉ မၼ်း လွင်ႈဢၼ်ႁၢႆႉၼႆႉ မၼ်းမီးသေမဵဝ်းၶႃႈ။ ပဵတ်းဝႃႈ ၼူၵ်ႉႁၢင်ႇသႃႇဝႃႈ ႁၢၼ်ႇဝႃႈ ၸိူဝ်းၼႆႉ လုၺ်းၼမ်ႉလဵၼ်ႈၼမ်ႉ ႁၢင်ႈလီၵူၺ်းၶႃႈ။ တူဝ်သွင်ၼႆႉ လုၵ်ႉၵႃႈၼၼ်ႉမႃးၶႃႈ၊ လုၵ်ႉတီႈတူဝ်ပဵတ်းၼၼ်ႉမႃးၶႃႈ။ ၵူၼ်းဢၼ်တႅမ်ႈတူဝ်သွင် ၵေႃႇၸႃႉပထမ မိူဝ်ႈၵမ်းတႅၵ်ႈၵမ်းလႅၵ်ႈၵမ်းထီႉၼိုင်ႈၼၼ်ႉၼႃႇ ပိူၼ်ႈဝႃႈဝႆႉၸိူင်ႉၼၼ်ၶႃႈ။ ပိူၼ်ႈၵႂႃႇတူၺ်းပဵတ်းလုၺ်းၼမ်ႉ ႁႂ်ႈမႃးႁဵတ်းတူဝ်သွင်ၶႃႈၼႃႇ။ ၵွပ်ႈပိူဝ်ႈတူဝ်သွင်ၼႆႉ ပဵၼ်ဝႃႈ ဢူၼ်ႈဢွၼ်ႇလီႁၵ်ႉၼၼ်ႉၵူၺ်းၼႃႇ။ ပေႃးဢဝ်မႃးဝႆႉတၢင်းပၢႆၼႆႉၵေႃႈ ၸႂ်ႁဝ်းၵေႃႈပဵၼ်ၵူၼ်းၸႂ်ဢူၼ်ႈ ၸႂ်ဢွၼ်ႇ။ ပၢႆၼႆႉ ပေႃးၵမ်ႈၼမ်ၼႆႉ ၶဝ်လႆႈဢဝ် 5 ဝႆႉတၢင်းပၢႆၶႃႈ။ 95 ၵေႃႈလႆႈ၊ 45 ၵေႃႈလႆႈ၊ 65 ၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ 9 ၼႃႇ၊ 9 ဝႆႉတၢင်းပၢႆၵေႃႈလႆႈၼႃႇ။ ၸိူင်ႉၼႆလႄႈ ၼႂ်းၵျၢမ်း ၼႂ်းၽိုၼ်လိၵ်ႈၽိုၼ်လၢႆး ၶဝ်ၵေႃႈတႅမ်ႈၼမ်မႃးၼမ်ၶႃႈၼေႃႈ။ ပွင်ႇဝႃႈလီၶႃႈ။ ပေႃးဢဝ် 5 ဝႆႉတၢင်းပၢႆၼႆႉ တႃႇတေၸႂ်ႉၸၢႆႇငိုၼ်းၼႆၵေႃႈ မၼ်းမီးသတိၼႃႇ၊ မၼ်းဢမ်ႇလႆႈသိုဝ်ႉ ဢမ်ႇလႆႈၸၢႆႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢဝ် 45 ဢမ်ႇၼၼ်ၵေႃႈ 65 ဢမ်ႇၼၼ်ၵေႃႈ 95 ဝႆႉတၢင်းပၢႆၶႃႈ။ 15 ၼႆၵေႃႈလႆႈၶႃႈၼေႃႈ။ 094 764 0544 ဢၼ်ၼႆႉတႄႉ ယွၼ်းလၢတ်ႈဝႃႈ ႁႂ်ႈလႅၵ်ႈၼႃႇ ႁႂ်ႈလႅၵ်ႈဢၼ်မႂ်ႇၶႃႈ ႁႃဢၼ်မႂ်ႇၶႃႈ။ ပေႃးဝႃႈမၼ်းမီး 76 ဢႃႇၼေႃႈ 7667 ၼႆႉ 7667 ၼႆႉ မၼ်းပွင်ႇဝႃႈ ဢမ်ႇလီၶႃႈၼႃႇ ဢမ်ႇလီ ပွင်ႇဝႃႈမူၺ်ႉလူင်ၼႃႇၶႃႈၼေႃႈ။ ၵမ်းၼႆႉသမ်ႉ ဢၼ်ထီႉသွင်ၶႃႈ ဢၼ်ထီႉသွင်ၼႆႉ 094 6211 431 ဢၼ်ၼႆႉသမ်ႉ ၼိုင်ႈၶႅၼ်းဢမ်ႇလီၶႃႈ ဢၼ်ၼိုင်ႈၶႅၼ်းဢမ်ႇလီ ႁႅင်းလႄႈမၼ်းမႃး ၼိုင်ႈၶႅၼ်းဢမ်ႇလီၼႆႉ မၼ်းၶၢတ်ႇၵူႈလွင်ႈၶႃႈၼႃႇ မၼ်းၶၢတ်ႇ မၼ်းႁၢႆၵႂႃႇ။ ပေႃးမိူၼ်ႁဝ်းႁုင်ၽၵ်းၼႆႉ ႁဝ်းဢမ်ႇလႆႈသႂ်ႇၵိူဝ်ၼႆႉၼႃႇ။ ပေႃးႁဝ်းၸႂ်ႉဢၼ်ၼႆႉ လၢတ်ႈတေႃႇပိူၼ်ႈၼႆႉ မိူၼ်ပိူၼ်ႈဝႃႈ မၢၵ်ႇၽႃႈဢမ်ႇမီးၼမ်ႉၼၼ်ႉၼႃႇ ၼႃႇ မၢၵ်ႇၽႃႈဢမ်ႇမီးၼမ်ႉ။ ပေႃးမိူၼ်ၽၵ်းၼႆၵေႃႈ ၽၵ်းဢမ်ႇလႆႈသႂ်ႇၵိူဝ်ၼႆႉ ၸိူင်ႉၼႆ။ ၸိူင်ႉၼႆၵေႃႈ တင်းသွင်ဢၼ်ၼႆႉ ယွၼ်းႁႂ်ႈပဵၼ်ႇၶႃႈ ယွၼ်းႁႂ်ႈလႅၵ်ႈၶႃႈ လႅၵ်ႈမႂ်ႇၶႃႈၼေႃႈ ၼႃႇ ႁႃမႂ်ႇ ႁႃၶႅမ်ႉၶႅမ်ႉၶႃႈၼႃႇ။ တူၺ်းထႅင်ႈၵေႃႉၶႃႈ တူၺ်းထႅင်ႈၸဝ်ႈၶႃႈ။ 061 746 4987 ၵေႃႉၼႆႉလီၶႃႈ။ ၵေႃႉၼႆႉၼႆႉ 74 ၼႆႉၵေႃႈ လၢတ်ႈထႅင်ႈၵေႃႈ လီယုမ်ႇယမ်ၼႃႇ လၢတ်ႈထႅင်ႈၵေႃႈ လီယုမ်ႇယမ်ၶႃႈ 74။ ၵမ်းၼႆႉ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈၼေႃႈ။ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈ။ 987 ၼႃႇ 987 789 ပိူၼ်ႈဝႃႈ ပဵၼ်တူဝ်ၼပ်ႉဢၼ်မင်းၵွၼ်းၼႃႇ တူဝ်ၼပ်ႉမင်းၵွၼ်း တၵုၼ်မင်းၵွၼ်းၼႆၵေႃႈဝႃႈၼႃႇ တၵုၼ်ၼႃႇ ပဵၼ်ၶိူဝ်းမၼ်းၼႃႇ ပဵၼ်ၶိူဝ်း တူဝ်ၼပ်ႉၼၵႃးၼေႃႈ 789 ဢမ်ႇၼၼ်ၵေႃႈ 987 ဢမ်ႇၼၼ်ၵေႃႈ 978 ၸိူဝ်းၼႆႉ မၼ်းပဵၼ်ၶိူဝ်းမၼ်းၶႃႈ။ ပေႃးၸႂ်ႉၸိူင်ႉၼႆၼႆႉ ပေႃးလႆႈငိုၼ်းၵေႃႈ လႆႈငိုၼ်းၼမ်ၶႃႈ။ ပဵၼ်ၵူၼ်းဢၵျၢမ်ႇယႂ်ႇၼႃႇ ပဵၼ်ၵူၼ်းဢၵျၢမ်ႇယႂ်ႇ တၢင်းဝူၼ်ႉ တၢင်းၸဵၼ်းၸႃး ႁူဝ်ၸႂ်သုင်ၼႃႇ ႁဵတ်းသင်ၵေႃႈ ႁဵတ်းထိုင်တီႈ ထိုင်တီႈထိုင်လႅၼ်ၼႃႇ ႁဵတ်းသင်ၵေႃႈ ႁဵတ်းတႄႉ ပဵၼ်ၵူၼ်းၵျႃႉၶႃႈဢေႃႈ။ မိူၼ်တီႈမိူင်းၼႆႉၼႆႉ ပိူၼ်ႈ 789 ၼႆႉ ၵႃႈတႄႉတႄႉၶႃႈ 789 ၼႃႇ ၵူၺ်းၵႃႈ ႁႂ်ႈလီတင်းမူတ်းၶႃႈ။ ဢမ်ႇၸႂ်ႈဝႃႈ လီသၢမ်တူဝ် ႁႂ်ႈၵႃႈၶႃႈ ဢမ်ႇၸႂ်ႈၶႃႈ။ ႁႂ်ႈလီတင်းမူတ်းၶႃႈ။ ႁႂ်ႈလီလူင်းၵႂႃႇ ၵူႈတူဝ်ၵူႈတူဝ် ၼႆလႄႈ ၵႃႈတႄႉတႄႉၶႃႈဢေႃႈ။ မၢင်ဢၼ်ၼႆႉ ၵႃႈမၼ်း သႅၼ်ပၢႆဝႃႈ 500,000 ပၢႆဝႃႈ 600,000 ၼႆႉ ၸိူင်ႉၼႆၶႃႈ။ မၼ်းမီးၵႃႈၶႃႈ။ ပေႃးဝႃႈ ၶႅမ်ႉတႄႉတႄႉၶႃႈၼေႃႈ။ ပေႃးဝႃႈ 789 ဢၼ်တူဝ်လွင်ႈၵေႃႈ သမ်ႉၶႅမ်ႉတၢင်းၼႃႈတၢင်းလင် ပေႃးၼႆတႄႉ ၵႃႈတႄႉတႄႉၶႃႈ။ ၸိူင်ႉၼႆတႄႉ လီယူႇၶႃႈ။ ၵမ်းၼႆႉထႅင်ႈ 099 1969 851 ဢၼ်ၼႆႉၵေႃႈ လီယူႇၶႃႈ။ ၵေႃႈဝႃႈ 191 ပဵၼ်ၼင်ႇၾႆးၶႃႈၼေႃႈ။ 191 ၼႆႉ ပဵၼ်ၼင်ႇၾႆး။ ၵူၼ်းဢၼ်ၸႂ်ႉ 1991 ၼႆႉ ၵႂႃႇတၢင်းလႂ် ပိူၼ်ႈႁူႉၸၵ်းငၢႆႈၶႃႈ။ ၵႂႃႇတၢင်းလႂ် ပိူၼ်ႈႁူႉၸၵ်းငၢႆႈ ပိူၼ်ႈႁၼ်ငၢႆႈ ပိူၼ်ႈမိုတ်ႈငၢႆႈ ႁဵတ်းသင်ၵေႃႈ လင်ငၢႆႈၶႃႈ။ ပေႃးႁဝ်းၵႂႃႇႁဵတ်းပၢႆးမၢၵ်ႈမီးဢၼ်ၼိုင်ႈၼေႃႈ ႁဝ်းတေႁဵတ်းပၢႆးမၢၵ်ႈမီးသင်ၼႆၵေႃႈယဝ်ႉ ႁဝ်းၵႂႃႇၽုၺ်ႇလၢၼ်ႉတီႈလႂ် တီႈမႂ်ႇ တီႈႁဝ်းဢမ်ႇယၢမ်ႈၵႂႃႇ ပေႃးႁဝ်းၵႂႃႇၽုၺ်ႇမႂ်ႇမႂ်ႇ ဢမ်ႇႁိုင်ဢမ်ႇၼၢၼ်းၶႃႈ ၵူၼ်းႁူႉၸၵ်းၵေႃႈ ၼမ်မႃးၵမ်းလဵဝ် ၼမ်ဝႆးၼႃႇ။ ၵူၼ်းႁူႉၸၵ်းငၢႆႈ မၼ်းလင်ဝႆးၶႃႈ။ 1991 ၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင် လင်ဝႆးၶႃႈ။ ပေႃးႁဵတ်းၵၢၼ် ဢၼ်သၢင်ႈၾႆးၾႃႉၸိူဝ်းၼႆႉၼႃႇ မၼ်းမႅၼ်ႈၸွမ်းၸူဝ်ႈၶဝ်ၶႃႈ။ 6996 ၼႆႉ မိူၼ်ဝႃႈမိူဝ်ႈၵႆႈၶႃႈ မဵတ်ႉတႃႇၵေႃႈလီ ငိုၼ်းၵေႃႈလီၼႃႇ လၢႆးလႆႈၵေႃႈလီၶႃႈ။ 6996 969 9889 ၼႆႉ မီးဢမ်းၼၢတ်ႈၶႃႈ မီးဢမ်းၼၢတ်ႈ မီးပႃႇရမီႇ။ ႁဝ်းလၢတ်ႈသင်ၵေႃႈ ၵွပ်ႈပိူဝ်ႈႁဝ်းလၢတ်ႈမႅၼ်ႈၸွမ်းပၵ်းပိူင် ၵွပ်ႈပိူဝ်ႈႁဝ်းမီးပၵ်းပိူင်လၢတ်ႈၵႂၢမ်း လၢႆးလၢတ်ႈၵႂၢမ်းႁဝ်းၼၼ်ႉ ၽႂ်လႆႈယိၼ်းၵႂႃႇၼႆၵေႃႈ ပိူၼ်ႈၵေႃႈယွမ်းႁပ်ႉ၊ ၽႂ်လႆႈထွမ်ႇၵႂႃႇၼႆၵေႃႈ ပိူၼ်ႈၵေႃႈယွမ်းႁပ်ႉ၊ ၵွပ်ႈပိူဝ်ႈလၢႆးလၢတ်ႈၵႂၢမ်းႁဝ်းမႅၼ်ႈၼႃႇ။ 9889 ၸင်ႇဝႃႈမီးဢမ်းၼၢတ်ႈ မီးဢမ်းၼၢတ်ႈ မီးပႃႇရမီႇၼႃႇ၊ မၼ်းပဵၼ်ပႃႇရမီႇဢမ်းၼၢတ်ႈ ဢုပ်ႉပိူင်ႇလုၵ်ႈၼွင်ႉလႆႈၼႃႇ။ ၵမ်းၼႆႉ 85 85 ၼႆႉတေမီး ပေႃးႁဝ်းၶႂ်ႈမေႃသင်ၼႆ ႁဝ်းၵႂႃႇယိူင်ႈပိူၼ်ႈၼႆႉ မေႃငၢႆႈၼႃႇၶႃႈ။ ႁဝ်းၶႂ်ႈမေႃသင် ႁဝ်းဝႃႈ ၵွပ်ႉပီႇၼၼ်ႉၼႃႇ ၵွပ်ႉပီႇ ဢၼ်မိူင်းႁဝ်းဝႃႈ ၵွပ်ႉပီႇ ၵွပ်ႉပီႇၼၼ်ႉၼႃႇ ယိူင်ႈသင်ၵေႃႈမိူၼ် ႁဵတ်းဢတူႉၼႃႇၶႃႈ ႁဵတ်းဢတူႉ။ ပေႃးၶႂ်ႈယိူင်ႈသင်ၼႆ ယိူင်ႈမေႃငၢႆႈၼႃႇၶႃႈ 85 ၼႆႉ ယိူင်ႈပိူၼ်ႈ မိူၼ်ဢဝ် မိူၼ်ဢဝ်ၶႃႈ ယိူင်ႈဢၼ်လႂ်ၵေႃႈ မိူၼ်ဢၼ်ၼၼ်ႉၶႃႈ။ ဢၼ်ၼႆႉပဵၼ်ၶေႃႈလီမၼ်းၶႃႈၼေႃႈ။ ပေႃးႁဝ်းပဵၼ် သႄႉၼေႇ တယႃးတူႇၵီႇ ဢၼ်ဝႃႈၼၼ်ႉ ၵူၼ်းတႅပ်းတတ်းဢမူႉတြႃး ဢၼ်ဝႃႈၼၼ်ႉ ပိူၼ်ႈၸႂ်ႉတူဝ်ၼႆႉၶႃႈ ပိူၼ်ႈၸႂ်ႉ 85 ၼႆႉ။ ၵွပ်ႈဝႃႈ 85 ၼႆႉ မၼ်းပဵၼ်ၵူၼ်းဢၼ် ၵႄႈလိတ်ႈပၼ်ႁႃပၼ်ပိူၼ်ႈ လႆႈၵူႈတၢင်းၶႃႈ လႆႈၵူႈၵေႃႉၶႃႈၼႃႇ။ ပေႃးဝႃႈၵႄႈလိတ်ႈပၼ်ပိူၼ်ႈလႆႈ ပျႃႉသၼႃႇပိူၼ်ႈၵေႃႈ ၵႄႈလိတ်ႈလႆႈၼႆ ပိူၼ်ႈၵေႃႈမႃးႁႃမၼ်းတိၵ်းတိၵ်းၶႃႈ။ ၵေႃႉလႂ်ပဵၼ် သႄႉၼေႇၼႃႇ လႄႈၼႃႇ 85 58 ၼႆႉ ၵူၺ်းၵႃႈ လႆႈသတိ ဢၼ်လႆႈသတိၶႃႈၼႃႇ။ ပေႃးပဵၼ်တၢင်းႁၵ်ႉၼႆသမ်ႉ ပေႃးပဵၼ်ၵူႈၽႂ်ၵေႃႈယဝ်ႉ တေလႆႈႁူႉဝႆႉဝႃႈ ၵူၼ်းဢၼ်မီး 85 ၼႆႉ လူဝ်ႇလႆႈၸွမ်းၸႂ်ၶႃႈ။ ပေႃးဢမ်ႇၸွမ်းၸႂ်သမ်ႉ မေႃဢိမ်ႇပိူၼ်ႈ၊ ပေႃးဢိမ်ႇပိူၼ်ႈမႃးယဝ်ႉသမ်ႉ လႅၵ်ႈလၢႆႈၼႃႇ။ ၼႆႉပဵၼ်တၢင်းယုပ်ႈယွမ်းၼႂ်း 85 ၶႃႈၼႃႇ။ ပေႃးပဵၼ်ယေႃးၵႃႇတၢင်းပဵၼ်ၼႆၵေႃႈ တေလိူမ်ႈတီႈၽိဝ်ၼင်ၶႃႈ။ မၢင်ၵေႃႉၵေႃႈ ပဵၼ်ၸွမ်းၽိဝ်ၼင်ၼႃႇ ပဵၼ်ႁဵတ်းမဵဝ်းမဵဝ်းတီႈၽိဝ်ၼင်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လီၵေႃႈမီး ဢၼ်လႆႈသတိၵေႃႈမီးယူႇ။ ၵမ်းၼႆႉ 5115 တႄႉ လီတႄႉတႄႉၶႃႈ။ 5115 ၼႆႉ ပဵၼ်ၵူၼ်းဢၼ်မီးပိင်ႇၺႃႇၼႃႇ မီးပိင်ႇၺႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၸႂ် မီးလွင်ႈတြႃး မီးၸႂ်လွင်ႈတြႃး လွင်ႈတြႃးၽဵင်ႇပဵင်းၶႃႈ။ မီးၸႂ်လွင်ႈတြႃးၽဵင်ႇပဵင်း မီးၵူၼ်းၸွႆႈထႅမ်။ ပေႃးၵႂႃႇတၢင်ႇလၢတ်ႈတီႈၵူၼ်းလူင်ၼႆႉ ၵူၼ်းလူင်ၼႆႉ ႁပ်ႉႁဝ်း ဢၼ်ႁဝ်းတၢင်ႇလၢတ်ႈၼၼ်ႉၼႃႇ ၶေႃႈၵႂၢမ်းဢၼ်ႁဝ်းတၢင်ႇၼၼ်ႉ ႁဝ်းၵႂႃႇတၢင်ႇပဵၼ်လိၵ်ႈလၢႆးၵေႃႈယဝ်ႉ ႁဝ်းၵႂႃႇတၢင်ႇပဵၼ်သူပ်းၵႂၢမ်းၵေႃႈယဝ်ႉ ပေႃးၵူၼ်းဢၼ်ၸႂ်ႉ 15 ၼႆႉၵႂႃႇတၢင်ႇၼႃႇ ၵူၼ်းလူင်ပႃႈၼိူဝ်ၼၼ်ႉ ႁပ်ႉလိူင်ႈၵမ်းလဵဝ် ႁပ်ႉဢဝ်လိူင်ႈဢၼ်ႁဝ်းၵႂႃႇတၢင်ႇၼၼ်ႉ လွင်ႈတၢင်းဢၼ်ႁဝ်းၵႂႃႇလၢႆးငၢၼ်းၼၼ်ႉ ပိူၼ်ႈတေႁပ်ႉ ႁေၵေႃႈ တူၺ်းထိုင်ႁဝ်း လႆႈတၢင်းၸွႆႈထႅမ်တီႈၵူၼ်းလူင်ၼႃႇၶႃႈ။ 15 ၼႆႉ လီၶႃႈ 15 51 ၼႆႉ လီၶႃႈၼႃႇ။ ပဵၼ်ၸိူင်ႉၼႆၶႃႈ။ ထႅင်ႈၵေႃႉၶႃႈ 0641153391။ လၢႆးၵၢၼ်ၵိုတ်းပႅတ်ႈ မၼ်းမီးၵူၼ်းထူဝ်းမႃး တေႃႇလႄႈ မၼ်းမီးၵူၼ်းၵူမ်ႈၵၢင်ၵူၼ်း ဢူဝ်ႇၶေႇ။ 0641153391။ ဢၼ်ၼႆႉတႄႉ ပဵၼ်ၵူၼ်းၵႅၼ်ႇၶႅင်ထူၼ်ႈၼၼ်ႉၼႆႉ 33 ၼႆႉ 33 ၼႆႉ ပိူၼ်ႈၸႂ်ႉၵူၼ်းပိတ်ႉပူဝ်ႇလုင်းၼၼ်ႉၼႃႇ၊ ၵူၼ်းပိတ်ႉပူဝ်ႇလုင်း ၵူၼ်းလဵၼ်ႈၶူၼ်ၵႆႇ ၵူၼ်းလႅၼ်ႈၶႅင်ႇၶေႉၵၼ်ၼႃႇ၊ ၵူၼ်းလႅၼ်ႈၶေႉၵၼ် ၵူၼ်းလဵၼ်ႈၶူၼ်ၵႆႇ လဵၼ်ႈပူဝ်ႇလုင်း ၸိူင်ႉၼႆၼႃႇ။ ဢၼ်ၸႂ်ႉႁႅင်းတူဝ်ၼႆႉ 33 ၼႆႉ ၵႅၼ်ႇၶႅင်တႄႉတႄႉ၊ ႁႅင်းတူဝ်ၵႅၼ်ႇၶႅင် ထၢတ်ႈၸႂ်ၵေႃႈၵႅၼ်ႇၶႅင်ၶႃႈၼေႃႈ။ လီယူႇၶႃႈ၊ ဢၼ်ၼႆႉလီယူႇၶႃႈ။ ၵေႃႈ 53 ၼႆႉၵေႃႈ ပဵၼ်လွင်ႈဢမ်းၼၢတ်ႈပႃႇရမီႇ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် ပိူၼ်ႈႁဵတ်းၸွမ်း။ 15 ၵေႃႈ တိုၵ်ႉလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇ ပဵၼ်မဵတ်ႉတႃႇဢၸုၼ်း။ ပေႃးႁဝ်းၵႂႃႇယွၼ်းတၢင်းၸွႆႈထႅမ် ၵူၼ်းပႃႈၼိူဝ် ၵူၼ်းလူင် ႁဝ်းၵႂႃႇလၢႆးငၢၼ်းလွင်ႈသူပ်းၵႂၢမ်းၵေႃႈယဝ်ႉ လိၵ်ႈလၢႆးၵေႃႈယဝ်ႉ ပိူၼ်ႈတေႁပ်ႉ လွင်ႈႁဝ်းလၢႆးငၢၼ်းၼၼ်ႉ ႁပ်ႉၵမ်းလဵဝ်ၶႃႈ။ 91 19 ၼၼ်ႉၵေႃႈ ၵူၼ်းႁူႉၸၵ်းငၢႆႈၶႃႈ၊ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ႁဵတ်းသင်ၵေႃႈ ဢွင်ႇငၢႆႈၼႆၶႃႈၼေႃႈ။ ၵမ်းၼႆႉသမ်ႉ 088-298-4686 ၼႃႇ၊ 085-0766-638 ဢၼ်ၼႆႉ ပႅတ်ႈႁႂ်ႈၶႃႈလႃႈ ၼႃႇ။ ၸႂ်ႉ 088-298 ၸိူဝ်းၼၼ်ႉၶႃႈၼႃႇ။ ဢၼ်တီႈပဵၼ် 085-076 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ ပေႃးဝႃႈ ၸႂ်ႉဢၼ်လဵဝ်ၵေႃႈလႆႈဢႃႈၶႃႈ၊ ၸႂ်ႉဢၼ်လဵဝ်ၵေႃႈလႆႈဢႃႈ။ ပေႃးႁဝ်းၸႂ်ႉဢၼ်လဵဝ်ၵေႃႈ မၼ်းလႆႈၵူႈလွင်ႈဢႃႈၶႃႈ။ ၽၢႆႇငိုၼ်းၵေႃႈ မီးယူႇၼႂ်းၼၼ်ႉၼႃႇ၊ ၽၢႆႇမဵတ်ႉတႃႇၵေႃႈ မီးယူႇၼၼ်ႉၼႃႇ၊ 29 ၼၼ်ႉ၊ ၽၢႆႇဢုပ်ႇၽၢႆႇလၢတ်ႈၼႆႉၵေႃႈ မီးယူႇၼႂ်းၼၼ်ႉၼႃႇ၊ ၽၢႆႇဢမ်းၼၢတ်ႈပႃႇရမီႇၼႆႉၵေႃႈ မီးယူႇၼႂ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸႂ်ႉဢၼ်လဵဝ်လႆႈဢႃႈၶႃႈၼႃႇ၊ ၸႂ်ႉဢၼ်လဵဝ်လႆႈၶႃႈ။ ၵူၺ်းၵႃႈ ပေႃးၶႂ်ႈၸႂ်ႉၵူႈၵၼ်ၼႆၵေႃႈ ႁၢၼ်ၶႅမ်ႉၶႅမ်ႉၶႃႈၼႃႇ၊ ႁၢၼ်ၶႅမ်ႉၶႅမ်ႉၶႃႈ။ ယႃႇပေဢဝ် 67 76၊ 13 31၊ 12 21၊ 18 81၊ 37 73၊ 27 72 ယႃႇပေဢဝ်ၼႃႇ ၼႃႇ။ ႁႂ်ႈဝႄႈႁေ ယဝ်ႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးၵႂႃႇသိုဝ်ႉထႅင်ႈ ႁႂ်ႈသုၼ်မီးတူဝ်လဵဝ်ၵူၺ်း။ သျႄးယဝ်ႉၶႃႈၼေႃႈ။ ၸူမ်းၶႃႈ တီႈသျႄးပၼ်ၼႃႇ၊ သျႄးပၼ်လုင်းသြႃႇၼမ်ၼမ် ႁႂ်ႈၸွႆႈၵၼ် ႁႂ်ႈၵူၼ်းႁူႉၼမ်ၼမ်ၶႃႈ။ ပေႃးၶဝ်ႈမႃးၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄးပၼ်လုင်းသြႃႇၼႃႇ။ လုင်းသြႃႇတေၶတ်းၸႂ်တူၺ်းပၼ် ပေႃႈမႄႈပီႈၼွင်ႉၶဝ် တူၺ်းပၼ်လၢႆလၢႆၶႃႈ။ ၵူၺ်းၵႃႈ ပေႃးဝႃႈသူၸဝ်ႈၵႂႃႇတူၺ်းတီႈပိူၼ်ႈၼႆ ၼိုင်ႈဢၼ်ၼႆႉၼႃႇ သဵင်ႈ 1,900 ၶႃႈၼႃႇ၊ 1,900 ပေႃးၵႂႃႇၸူးပိူၼ်ႈတူၺ်း။ ႁဵတ်းသင်လႄႈ လုင်းသြႃႇႁူႉၼႆ လုင်းသြႃႇၼႆႉ ယၢမ်ႈၸူးတူၺ်းၶႃႈၼႃႇ၊ လုင်းသြႃႇၼႆႉ ယၢမ်ႈၸူးတူၺ်းၼႃႇ၊ တူၺ်းသလႃႇၵေႃႈ မၼ်းလင်ၼႃႇ ၵူႈပွၵ်ႈၼႆႉ မၼ်းဢွၵ်ႇလၢႆးၵၢၼ် ၵႆႉၵႆႉဢွၵ်ႇလၢႆးၵၢၼ်။ လုင်းသြႃႇၵေႃႈဝႃႈ ယွၼ်းထၢမ် ပိူဝ်ႇလုင်းသြႃႇလူး ပဵၼ်ႁိုဝ် လၢတ်ႈၼႄလုင်းသြႃႇလူးၼႆ မိူဝ်ႈပူၼ်ႉမႃး ၵေႃႈလၢႆပီယဝ်ႉၵေႃႈယဝ်ႉ ၵေႃႈမိူဝ်ႈၼၼ်ႉ လင်ၵူၼ်းၵေႃႉၼၼ်ႉၼႃႇ ပေႃးထၢမ်ၸွတ်ႇၸွတ်ႇၸေးၸေး ပေႃးထိုင်ဝၢင်းသၢႆၼႆႉ သဵင်ႈၵႃႈႁိုဝ်ၼႆႉ သဵင်ႈ 1,900 ၶႃႈၼႃႇ၊ 1,900။ လုင်းသြႃႇၵေႃႈလႆႈဢူၼ်းပၼ် 1,900 ဝၢတ်ႇၼႃႇ။ ဢၼ်ၼႆႉ လၢတ်ႈတႄႉၶႃႈ ဢမ်ႇလႅၼ်ၶႃႈၼႃႇ။ ဢၼ်လုင်းသြႃႇလႆႈတူၺ်း ပိူဝ်ႇလုင်းသြႃႇ ဢၼ်လုင်းသြႃႇၸႂ်ႉၼႆႉၼႃႇ လႆႈၸူးတူၺ်း ဢၼ်ၼႆႉလႄႈ တီႈလုင်းသြႃႇမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ်ၼႆႉ ယွၼ်းႁႂ်ႈသူၸဝ်ႈ ၵူတ်းသျႄး ၵူတ်းထုၵ်ႇၸႂ်ၵၼ်ၼႆၵူၺ်း။ ငိုၼ်းၼႆႉ ဢမ်ႇလႆႈသဵင်ႈၵႃႈၼႃႇ၊ ငိုၼ်းဢမ်ႇလႆႈသဵင်ႈ။ လႆႈယွၼ်းႁႂ်ႈသူၸဝ်ႈ ၵူတ်းသျႄးပၼ်ၼမ်ၼမ် ၵူတ်းထုၵ်ႇၸႂ်ၼမ်ၼမ်ၵေႃႈ ၸူမ်းၼႆယဝ်ႉၶႃႈၼႃႇ၊ ၸူမ်းၼႆယဝ်ႉၶႃႈ၊ ၸူမ်းတႄႉၸူမ်းဝႃႈယဝ်ႉၼႃႇ။ ထႅင်ႈၵေႃႉၼႆႉၶႃႈ 087577663624။ ၵေႃႉၼႆႉၼႆႉ မီးဢၼ်ၶႅမ်ႉၶႅမ်ႉၵေႃႈမီးၼႃႇ၊ ဢၼ်ၶႅမ်ႉၶႅမ်ႉ လုင်းသြႃႇတေလၢတ်ႈၼႄဝႃႈ ဢၼ်လႂ်ၶႅမ်ႉလိူဝ်ပိူၼ်ႈၼႆၼႆႉ 636624 ၼႆႉ ယႃႇပေပႅတ်ႈၼႃႇ။ ပေႃးၵႂႃႇႁႃလႆႈၼႆႉ ႁႃၶိုၼ်းႁႂ်ႈမိူၼ်ၼႆႉၼႃႇ၊ 636624 ၼႆႉ ႁႂ်ႈမီးဝႆႉၼႂ်းၼမ်ႇပၢတ်ႈၽူင်းၸဝ်ႈၶိုၼ်းၼႃႇ။ မၼ်းပဵၼ်ၸိူဝ်ႉၽၼ်း ယူႇၸွမ်းၸဝ်ႈမႃးႁိုင်ဢႃႈ။ ပေႃးၸဝ်ႈလႅၵ်ႈၵႂႃႇၼႆ ႁႂ်ႈၶိုၼ်းႁႃလႆႈ ဢၼ်ၼႆႉ လီတႄႉတႄႉ ၶႅမ်ႉတႄႉတႄႉၼႃႇ။ ဢၼ်လုင်းသြႃႇၶႂ်ႈႁႂ်ႈသူလႅၵ်ႈၼႆႉ ဢဝ်ပႅတ်ႈ 76 ဝႆႉ၊ ဢဝ် 76 ဢွၵ်ႇပႅတ်ႈႁေၼႃႇ။ လိူဝ်သေၼၼ်ႉ မၼ်းလႆႈလီၵူႈတူဝ်ၼႃႇ၊ မၼ်းလီၵူႈတူဝ်။ ဝႃႈ 76 ၼႆႉ ႁဵတ်းသင်လႄႈ ၸႂ်ႉဢဝ်ပႅတ်ႈၼႆႉ ႁဵတ်း 76 ၼႆႉ မၼ်းလီၶႃႈ။ လုင်းသြႃႇႁၼ်မႃးၼမ်ၼႃႇယဝ်ႉၼႃႇ၊ ႁၼ်တူဝ်ထူပ်းမႃးၼမ်ၼႃႇ။ ၵူၼ်းဢၼ်ၸႂ်ႉ 76 ၼႆႉ လီၶႃႈၼႃႇ၊ မၼ်းလီ။ ၵေႃႈ ဢပျတ်ႈၼမ်ၼႃႇၶႃႈၼေႃႈ၊ ဢပျတ်ႈၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးမီး 76 67 37 73 27 72 18 81 12 21 13 31 ၼႃႇ။ လုင်းသြႃႇယွၼ်းလၢတ်ႈ ပေႃႈမႄႈပီႈၼွင်ႉၶဝ်ဝႃႈ လႅၵ်ႈႁေၼႃႇ ပဵၼ်ႇႁေၼႃႇ ၼႃႇ၊ လႅၵ်ႈဢၼ်မႂ်ႇ။ 624 ၼၼ်ႉ ၶႅမ်ႉၼေႃႈၼႃႇ၊ 63624 ၼၼ်ႉ ၶႅမ်ႉတႄႉတႄႉ။ ၵဵပ်းဝႆႉၶိုၼ်းၶႃႈ၊ ပေႃးႁႃလႆႈၶိုၼ်းၵေႃႈ ယႃႇပေပႅတ်ႈ ၸိူဝ်းဢၼ်ၶႅမ်ႉၶႅမ်ႉ ဢဝ်မႃးၶိုၼ်း။ ၵူၺ်းၵႃႈ ဢၼ်တီႈဢမ်ႇၶႅမ်ႉၼၼ်ႉ ယႃႇပေဢဝ်လေႃးမႃးၶိုၼ်းၶႃႈၼေႃႈ။ ၵေႃႈႁႃမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ၊ 062-928-5879 ၼေႃႈ။ ၸႂ်ႈလႄႈၶႃႈ၊ ၸႂ်ႈလႄႈၼႆႉ။ ၼႃႇ။ ထႅင်ႈၵေႃႉၶႃႈ 0986298425 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ထႅင်ႈၵေႃႉၶႃႈ 0639640152 ဢၼ်ၼႆႉလႅၵ်ႈၶႃႈၼႃႇ လႅၵ်ႈမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈ 062894730 ၼႃႇ ဢၼ်ၼႆႉလႅၵ်ႈၶႃႈၼေႃႈ လႅၵ်ႈမႂ်ႇၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 0629127528 ဢၼ်ၼႆႉလႅၵ်ႈမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ ပေႃးဝႃႈ 1221 ဢၼ်ၼႆႉၵေႃႈ ဢမ်ႇလူဝ်ႇၸႂ်ႉၶႃႈ။ 1221 ယႃႇပေၸႂ်ႉ၊ 2772 ၵေႃႈ ယႃႇပေၸႂ်ႉၼႃႇ ဢဝ်ပႅတ်ႈၼႃႇ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ 0969298327 ၼႃႇ 3727 ယူႇတၢင်းပၢႆၼႆႉ မၼ်းတုၵ်ႉၶၼႃႇၶႃႈ ၸိူင်ႉၼႆၼႆႉ တုၵ်ႉၶ တုၵ်ႉၶ မိူၼ်ပိူၼ်ႈဝႃႈ မၢၵ်ႇပၵ်းလိူဝ်ႁႅင်းၵႆႇဝႃႈ မၢၵ်ႇပၵ်းလိူဝ်ႁႅင်းၵႆႇ ၵႆႇၼႆႉ မၼ်းပႄႉမၢၵ်ႇပၵ်းလႄႈ ၵူၼ်းဢဝ်မၢၵ်ႇပၵ်းဢႃႇတဵင်ၵႆႇတၢႆၵူၺ်းၼႃႇ။ ပေႃးၵူၼ်းၸႂ်ႉမၢႆၽူင်းၸိူင်ႉၼႆၼႆႉ တုၵ်ႉၶၼႃႇ ႁိူဝ်ႉၼႃႇ တုၵ်ႉၶတူဝ် တုၵ်ႉၶၸႂ် မိူဝ်ႈလႂ်ၵေႃႈ တိုၼ်းမိူၼ်မိူဝ်ႈလႂ်ဢႃႇၼႃႇ။ မၼ်းဢမ်ႇမီးဝၼ်းဝႃႈ တေသိူဝ်းၸႂ် ၵျေႃႇၸႂ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် လႅၵ်ႈၶႃႈၼႃႇ လႅၵ်ႈဝႆးဝႆး ဢၼ်ၼႆႉတႄႉ 3727 တႄႉ လႅၵ်ႈဝႆးဝႆးၶႃႈ။ ယဝ်ႉၵေႃႈ တူၺ်းထႅင်ႈၵေႃႉၶႃႈ 0946037350 ဢၼ်ၼႆႉၵေႃႈ လႅၵ်ႈၶႃႈၶႃႈ။ 60 ၵေႃႈ ငိုၼ်းႁူဝ်ႈၶႃႈ။ ၼွၵ်ႈယဝ်ႉ ငိုၼ်းႁူဝ်ႈသေ ၸၢင်ႈပဵၼ်ယေႃးၵႃႇ တွင်ႉၼွႆႉ မူၺ်ႈၼႃႇ သႆႈလူင်းဝႃႈ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ႁဵမ်ၵႃႈငိုၼ်းႁူဝ်ႈၼႃႇ လွင်ႈတၢင်းႁၵ်ႉၵေႃႈဢမ်ႇလီ။ ယဝ်ႉၵေႃႈ မီး 73 မီး 37 ထႅင်ႈၼႆ မၼ်းႁိူဝ်ႉၼႃႇၶႃႈၼေႃႈ ႁိူဝ်ႉတူဝ်ႁိူဝ်ႉၸႂ် တေပႃးႁဝ်းႁိူဝ်ႉလၢႆလၢႆၵူၺ်းၼႃႇ။ ယဝ်ႉၵေႃႈ မီးထႅင်ႈ 50 ထႅင်ႈ တၢင်းပၢႆ ငိုၼ်းၵေႃႈ မၼ်းမီးလႆႈၶႃႈၼေႃႈ။ ႁႃမႃးၵေႃႈ သဵင်ႈၵႂႃႇၶိုၼ်းၵူၺ်းၵႃႈ ၸိူင်ႉၼႆတႄႉ လႅၵ်ႈၶႃႈၼေႃႈ လႅၵ်ႈမႂ်ႇ။ ထႅင်ႈၵေႃႉၶႃႈ 0952755588 ၼေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ထႅင်ႈၵေႃႉၼိုင်ႈၵေႃႈ 0816487912 12 ၼႆႉ ဢမ်ႇလီၶႃႈ ႁႃမႂ်ႇလႃႈၼႃႇ။ ယဝ်ႉထႅင်ႈၵေႃႉ 0997471987 ဢူဝ်ႈ 1987 1987 ၶႅမ်ႉၸႃႉတႄႉ လႆႈၶႃႈဢေႃႈ။ ၵူၺ်းၵႃႈ ၵူၼ်းၵေႃႉၼႆႉၼႆႉ 0994741987 ၼႆႉ ၵူၼ်းဢၼ်ၶဝ်ႈမႃးၸူးႁဝ်းၼႆႉၼႃႇ ပဵၼ်ၵူၼ်းၵိူဝ်းလႆႈ ဢမျၢတ်ႈဢတူဝ်းလၢႆလၢႆဢႃႉၼႃႇ။ မၼ်းမီးၵူၼ်းတီႈဝၢင်းလီႁေ ဢဵၼ်းဢၢၼ်း တေမႃးၸွႆႈႁဝ်းတႄႉ မၼ်းမီးၶႃႈ။ ၶဝ်ၶႂ်ႈလႆႈ ၼမ်ႉမျၢတ်ႈၼမ်ႉတူဝ်းတီႈႁဝ်း၊ ၶဝ်ႁၼ်ၽွၼ်းလီတီႈႁဝ်း၊ ၶဝ်မၢင်ႇလႆႈ ဢမျၢတ်ႈဢတူဝ်းလႄႈ ၶဝ်မႃးၸူးႁဝ်းၵူၺ်းၶႃႈ။ ၼႆႉၵေႃႈလီယူႇၵူၺ်းၼႃႇ။ ၵူၺ်းၵႃႈ ႁဝ်းတေလႆႈႁူႉဝႆႉဝႃႈ ၵူၼ်းမႃးၸူးႁဝ်းၼႆႉ ပဵၼ်ၵူၼ်းၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ ၵေႃႈၸိုဝ်ႈသဵင်ၵေႃႈလီယူႇ ငိုၼ်းၶမ်းၵေႃႈလီယူႇၶႃႈ။ ၵမ်းၼႆႉ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ လုင်းသြႃႇ ယိၼ်းၸူမ်းမိူၼ်ၵၼ်ၶႃႈ။ 0994639939 ဢူဝ်ႈ ၶႅမ်ႉၸႃႉၶႃႈ ၶႅမ်ႉၸႃႉ ၶႅမ်ႉၸႃႉၶႃႈ ၼေႃႈ။ ၶိုၼ်ႈတူၼ်ႈတူၺ်း 46 ၼႆႉတႄႉ လီတႄႉတႄႉၶႃႈ။ တေႃႇမႃးထႅင်ႈ 63 လီတႄႉတႄႉၶႃႈ ၼႆႉ လီၶႃႈ ၶႅမ်ႉမႃးၶႃႈၼႆႉ။ ထႅင်ႈၵေႃႉၶႃႈ 0989988782 ဢေႃႈ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉတႄႉ လီတႄႉတႄႉၶႃႈၼႆႉ။ ထႅင်ႈၵေႃႉၶႃႈ 0979316879 ဢေႃႈ ၶႅမ်ႉၶႃႈ။ ဢေႃႈ ၼႆႉ 168 ၶႃႈၼႆႉ 16879 ၶႃႈၼေႃႈ။ ထႅင်ႈၵေႃႉၶႃႈ 0810453392 ဢၼ်ၼႆႉတႄႉ မဵတ်ႉတႃႇၵေႃႈမီးၼႃႇ မဵတ်ႉတႃႇၵေႃႈမီး ငိုၼ်းၵေႃႈယူႇ ယေႃးၵႃႇၵေႃႈမီးၼႃႇ။ ဢၼ်ၼႆႉ လႅၵ်ႈႁႂ်ႈၼႃႇ လႅၵ်ႈၶႃႈ။ 0946259782 ဢၼ်ၼႆႉ မီးငိုၼ်းၼမ်ၶႃႈၼႆႉ 782 ၼႆႉ မီးငိုၼ်းၼမ်ၶႃႈ လႆႈငိုၼ်းၵွၼ်ႈယႂ်ႇၼႃႇ။ မီးၵူၼ်းၵေႃႉ မၼ်းတိူဝ်ႉထီႇမႃး သၢမ်ပွၵ်ႈတိတ်းၵၼ်ၼႃႇၶႃႈ သၢမ်ပွၵ်ႈတိတ်းၵၼ်။ မၢႆၽူင်းပဵၼ်သင်ၼႆ မၢႆၽူင်းၼႆႉမီး 824 ၶႃႈၼႃႇ 824။ လုင်းသြႃႇယၢမ်ႈတၵ်ႉဝႃႈ 824 ၼႆႉ လႆႈငိုၼ်းၼမ်ၼႃႇၼႆ မၼ်းသမ်ႉပဵၼ်ၵူၼ်းၵျိူၵ်ႈထူဝ်းထီႇ မၼ်းတိူဝ်ႉမႃးသၢမ်ပွၵ်ႈ ၸပ်းၸပ်းၵၼ်ၶႃႈၼႃႇ ထပ်းထပ်းၵၼ် သၢမ်ပွၵ်ႈၼႆႉ တိူဝ်ႉၵူႈပွၵ်ႈၶႃႈ ပွၵ်ႈၵွၼ်ႇ ပွၵ်ႈပူၼ်ႉ ပတ်းမိူဝ်ႈၼႆႉ မၼ်းတိူဝ်ႉမႃးၵူႈပတ်းၶႃႈ 824 ၶႃႈၼႃႇ။ ဢၼ်ၼႆႉမႃးႁၼ် 782 မီးငိုၼ်းၵွၼ်ႈယႂ်ႇလႄႈ ၶုၵ်းၸႂ်လႆႈ ၵေႃႈလၢတ်ႈဢွၵ်ႇၵႂႃႇၸွမ်းၵၼ်ၶႃႈ။ ထႅင်ႈၵေႃႉၶႃႈ 099385699 ဢၼ်ၼႆႉလီယူႇၶႃႈ။ ယဝ်ႉၵေႃႈ 0652247207 ဢၼ်ၼႆႉလႅၵ်ႈမႂ်ႇၶႃႈၼႃႇ၊ 207 ၼႆႉလႅၵ်ႈမႂ်ႇၶႃႈ။ လီၶႃႈ။ ထႅင်ႈၵေႃႉၶႃႈ 09409224767 လႅၵ်ႈၶႃႈ လႅၵ်ႈဝႆးဝႆးၶႃႈၼႆႉ မၼ်းလီၶႃႈ။ မွၵ်ႇမူးလေး ပၢၼ်းသေ ၵီႇလေႃးမႂ်ႇ 0654985770။ ဢူဝ်ႈ မူးလေး ပၢၼ်းသေ ၵီႇလေႃးမႂ်ႇ ဢဝ် 70 ဝႆႉတၢင်းပၢႆၼႆႉ ဢမ်ႇလီၶႃႈ ဢမ်ႇလီလႃးလႃးၶႃႈ။ ယႃႇပေဝႆႉႁိုင်ၼႃႇ ယႃႇပေၸႂ်ႉႁိုင်ၼႃႇ။ ၸဵဝ်းႁႃလႄႈ ၸဵဝ်းလႅၵ်ႈဢႃႈ လႅၵ်ႈဝႆးဝႆးၼႃႇ မူးလေးၼႃႇ။ မူးလေး ပၢၼ်းသေ ၵီႇလေႃးမႂ်ႇၼႃႇ လႅၵ်ႈဝႆးဝႆး ယႃႇပေၸႂ်ႉ။ ပေႃးၵႂႃႇသိုဝ်ႉမႂ်ႇၼႆ 0 ဢဝ်တူဝ်လဵဝ်ၵူၺ်းဢေႃႈၼႃႇ။ ဢဝ် 0 တူဝ်လဵဝ်ၵူၺ်း။ ဢၼ်ၼႆႉ 70 ဝႆႉတၢင်းပၢႆၼႃႇ။ ၵႃႈ 7 တူဝ်လဵဝ်ၵေႃႈ ပေႃးလီၵူဝ်ဢႃႈ မီး 70 ထႅင်ႈၼႆၼႃႇ။ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈၼေႃႈ 0617561554 ဢၼ်ၼႆႉလီၶႃႈ။ 54 ၼႆႉ မီးပိင်ႇၺႃႇၶႃႈၼေႃႈ မီးပိင်ႇၺႃႇ။ လူၺ်ႈဢမ်ႇၸႂ်ႈ မၢၵ်ႈမီးယွၼ်ႉပိင်ႇၺႃႇၶႃႈ။ မၢၵ်ႈ ၵွပ်ႈပိူဝ်ႈမၢၵ်ႈမီးပဵၼ် ယွၼ်ႉပိူဝ်ႈလၵ်းလႅမ်လႄႈ မၢၵ်ႈမီးၼႆၶႃႈၼႃႇ။ မၢၵ်ႈမီးယွၼ်ႉတၢင်းလၵ်းလႅမ်ၸဝ်ႈၵဝ်ႇၶႃႈ။ 54 ၼႆႉ 54 ၼႆႉ မၼ်းဢမ်ႇၸႂ်ႈဝႃႈတူဝ်ငိုၼ်းၼႃႇ။ ၼႂ်းလႂ်ၵေႃႈ ဢမ်ႇတႅမ်ႈဝႃႈပဵၼ်ငိုၼ်း၊ ၼႂ်းပပ်ႉလႂ်ၵေႃႈ ဢမ်ႇတႅမ်ႈ၊ သလၢၵ်ႇၵေႃႉလႂ်ၵေႃႈ ဢမ်ႇလၢတ်ႈဝႃႈပဵၼ်ငိုၼ်း။ ၵူၺ်းၵႃႈ ၵူၼ်းၸႂ်ႉ 54 ၼႆႉ ပဵၼ်ၵူၼ်းမီးၶႃႈ။ ၶႃႈၶဝ်ႁၼ်လၢႆၵေႃႉၼႃႇၶႃႈၼႃႇ။ 54 ၼႆႉ 549 ၸိူဝ်းၼႆႉ ၶဝ်ၸႂ်ႉႁေၵေႃႈ ၶဝ်မီးၼႃႇၶႃႈ။ ၶဝ်ၵႃႉၵႃႉၶၢႆၶၢႆမႃးၼႆႉ ၵၢၼ်ၵႃႉၵၢၼ်ၶၢႆၶဝ်ၶႅမ်ႉၼႃႇၶႃႈၼႃႇ။ ဢၼ်မၢၵ်ႈမီးယွၼ်ႉတၢင်းလၵ်းလႅမ်ၶႃႈ 54 ၼႆႉ ၸႂ်ႈၶႃႈ ၸႂ်ႈလႆႈလီၶႃႈ။ 0626166465 လီၶႃႈ။ 6116 ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ ယႃႇပေႁႂ်ႈမီးၼမ်။ ၼႂ်းဢၼ်ဢၵျူဝ်းႁွင်ႉဝႃႈ ၵဵပ်းငိုၼ်းယူႇၼႆ ၸႂ်ႈ ၵဵပ်းငိုၼ်းယူႇ။ ၵူၺ်းၵႃႈ ပေႃးမီးၼမ်ၼႆ ဢူဝ်ႈ ဝူၼ်ႉၼမ်ၼႃႇၶႃႈ။ ၼွၼ်းလပ်းၵႃႈၼႃႇ ပေႃးမီးၼမ်ၼႆ ႁႂ်ႈမီးတူဝ်လဵဝ်ၵေႃႈပေႃးၼႃႇ။ ယဝ်ႉၵေႃႈ 061791402 ၼႃႇ။ ဢၼ်ၼႆႉ ယဝ်ႉၵေႃႈ 024 ဢၼ်ၼႆႉ လႅၵ်ႈႁႂ်ႈၶႃႈၼႃႇ လႅၵ်ႈၶႃႈ လႅၵ်ႈႁႂ်ႈမၼ်းလီ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပေႃႈသြႃႇၶူးၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ထႅင်ႈၵေႃႉၶႃႈ 09421251323 ၶႃႈ။ 2112 ၼႆႉ မၼ်းၶိုၼ်ႈၶိုၼ်ႈလူင်းလူင်းၶႃႈ ၼႃႇ ၶိုၼ်ႈၶိုၼ်ႈလူင်းလူင်း။ ပေႃးပိူၼ်ႈမႃးႁဵတ်းၵေႃႉႁဝ်းၵေႃႈ ပိူၼ်ႈဝႃႈ ဢလူဝ်း ၵူၼ်းၵေႃႉၼႆႉၼႆႉ ႁဵတ်းၵေႃႉယၢပ်ႇၼႃႇ မိူဝ်ႈဝႃးမဵဝ်း မိူဝ်ႈၼႆႉမဵဝ်းၼႆ ပိူၼ်ႈဝႃႈ ႁဝ်းၼႆႉပဵၼ်ၵူၼ်းႁဵတ်းၵေႃႉယၢပ်ႇၼႃႇ ၼၼ်ႉၼႃႇ ၼႃႇ မၼ်းၶႅမ်ႉၶႃႈ 1221 ၼႆႉၼႃႇ။ ပေႃးႁိုင်မႃးၼႆႉ ဢမ်ႇမီးၽႂ်ႁၵ်ႉၶႃႈဢေႈ။ လုၵ်ႈလၢင်းၵေႃႈဢမ်ႇႁၵ်ႉ တပႄးတပၢၼ်း ၵူၼ်းယူႇၸမ်ၸိူဝ်းၼႆႉ ၵွႆးၵွႆးႁၢင်ႇၵႂႃႇလႆႈလႆႈၶႃႈ ၵွႆးၵွႆးၸၢင်ၵႂႃႇလႆႈလႆႈ။ ၵွပ်ႈပိူဝ်ႈဝႃႈ တၢင်းယၢမ်ႈႁဝ်း ဢၵျၢင်ႉႁဝ်း ၼမ်ႉၸႂ်ႁဝ်း ထၢတ်ႈၸႂ်ႁဝ်း မၼ်းၶိုၼ်ႈၶိုၼ်ႈလူင်းလူင်းၼၼ်ႉၶႃႈၼႃႇ။ မၼ်း ၵမ်းလပ်းသိင်ႇႁေ ၵမ်းလႅင်းႁေ ပိူၼ်ႈဝႃႈၼၼ်ၼႃႇ ၵႂၢမ်းထႆးလႄႈၼႃႇ ၼႃႇ။ ပေႃးဝႃႈၸႂ်ႁဝ်းၼႆႉ မၼ်း ပိူၼ်ႈယုမ်ႇလႆႈၼႆၵေႃႈ ပိူၼ်ႈၶႂ်ႈႁဵတ်းၵေႃႉႁဝ်းၼႃႇ။ ပေႃးပိူၼ်ႈႁဵတ်းၵေႃႉႁဝ်း ပိူၼ်ႈႁႂ်ႈယုမ်ႇလႆႈဢႃႈ။ လၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်၊ ဝႃႈႁိုဝ်ၵေႃႈ ဝႃႈၼၼ်ၸွမ်းၵၼ်ၼႃႇ ၼႃႇ။ ပေႃးလၢတ်ႈယဝ်ႉၵေႃႈ ႁဵတ်း ၼႃႇ။ 1221 ၼႆႉ လႅၵ်ႈႁႂ်ႈၶႃႈၼေႃႈ၊ လႅၵ်ႈၶႃႈ လႅၵ်ႈမႂ်ႇၶႃႈ။ ၵမ်းၼႆႉ ထႅင်ႈၵေႃႉၶႃႈ 089634099 ၵူၼ်းၸၢႆးၼေႃႈ ၸႂ်ႈၵႃႈလႃႈ ၸႂ်ႈၼႆႉၼႃႇ။ ယဝ်ႉၵေႃႈ ပေႃးမီးငိုၼ်းၼေႃႈၵေႃႈ ႁၼ်ၶႅမ်ႉၶႅမ်ႉႁေ ပေႃးၵႂႃႇသိုဝ်ႉမႂ်ႇၼႆ ဢဝ် 0 တူဝ်လဵဝ်ၵူၺ်းၼႃႇ။ ထႅင်ႈၵေႃႉၶႃႈ 0814697822 ဝႃႈ ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၼႆႉတႄႉ မၼ်း ပေႃးပဵၼ်ၵူၼ်းပၢႆႈၾႆးၼႆၵေႃႈ ပၢႆႈဢမ်ႇလွတ်ႈၶႃႈၼေႃႈ။ ၾႆးတေမႆႈဝၼ်းႁႂ်ႈၼႆၵႃႈ။ ပေႃးပဵၼ်ၵူၼ်းႁႃၵၢၼ်ငိုၼ်းၼႆၵေႃႈ မၼ်းၵႂႃႇဢမ်ႇလွတ်ႈၶႃႈ 722 ၼႆၶႃႈၼႃႇ။ ႁႂ်ႈမီး 1881 ၼႃႇ မီးယူႇၼႂ်းဢၼ်လဵဝ်ၵၼ် မၼ်းၶႅမ်ႉၶႃႈ။ ဢၼ်ၼႆႉတႄႉ ႁႃမႂ်ႇၶႃႈ။ ထႅင်ႈၵေႃႉၶႃႈ 099022081 ဢဝ် ဢၼ်ၼႆႉၵေႃႈ လႅၵ်ႈၵၼ်ၼႃႇ လႅၵ်ႈမႂ်ႇၶႃႈ။ ထႅင်ႈၵေႃႉၶႃႈ 063447 70840 ဢၼ်ၼႆႉၵေႃႈ ၽဝၸၢႆးၵူၼ်း ၽဝၸၢႆးၵူၼ်းသၢႆဝူတ်ႈ ၵၢမ်ႇဝၼ်းလင်ၼႃႇ လႅၵ်ႈမႂ်ႇၶႃႈၼႃႇ လႅၵ်ႈမႂ်ႇၶႃႈ။ ႁူမ်ႈၵၼ်ၼႃႈသူႁဝ်းၼႃႇ ႁူမ်ႈၵၼ်ၼႃႈ ႁူမ်ႈၵၼ်ၼႃႈၼေႃႈ 0823453495 ၼႃႇ။ ၸႂ်ႈလႄႈၶႃႈၼႃႇ။ ၵေႃႈတၢင်းလင်မီး 95 ၼႃႇ 95 ၵေႃႈမီး 45 ၵေႃႈမီး။ ၵူၺ်းၵႃႈ မဵတ်ႉတႃႇတႄႉ ဢမ်ႇမီးၶႃႈ ၼႂ်းဝိူဝ်းၼႆႉၼႃႇ။ ပေႃးၶႂ်ႈမီးမဵတ်ႉတႃႇလီၵေႃႈ ၵႂႃႇသိုဝ်ႉထႅင်ႈဢၼ်ၼႃႇ ၸႂ်ႉၸွမ်းၵၼ်ၶႃႈ။ ဢၼ်လႂ်ၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ ပေႃးဝႃႈ ၼႃႈၵၢၼ်ဢၼ်ႁဝ်းလႆႈဢုပ်ႇ လႆႈလၢတ်ႈ လႆႈၸႂ်ႉသူပ်းၸႂ်ႉလိၼ်ႉႁေလႄႈ ႁႃလဵင်ႉတွင်ႉတႄႉ လူဝ်ႇၸႂ်ႉမိူၼ်တီႈလုင်းသြႃႇဝႃႈမိူဝ်ႈၵႆႈၶႃႈ။ ၼႃႇ ဢၼ်လုင်းသြႃႇလၢတ်ႈမိူဝ်ႈၵႆႈၼၼ်ႉဝႃႈ 649 ဢၼ်ဝႃႈၼၼ်ႉၶႃႈၼႃႇ 649 ၼႃႇ။ ပေႃးဢမ်ႇၼၼ်ၵေႃႈ 549 ႁဵတ်းၼႆၶႃႈၼႃႇ။ ပေႃးသူၸဝ်ႈၸႂ်ႉၼႆ သူၸဝ်ႈတေႁၼ်ဢၵျူဝ်းၵူၺ်း။ ပေႃးႁဝ်းၶႂ်ႈႁၼ်ဢၵျူဝ်းၼႆ ႁဝ်းၵေႃႈယႃႇပေယုမ်ႇပိူၼ်ႈလၢတ်ႈၼႃႇ ယႃႇပေယုမ်ႇလုင်းသြႃႇလၢတ်ႈၼႃႇ ယႃႇပေယုမ်ႇ။ သူၸဝ်ႈၸၢမ်းတူၺ်းလႄႈၼႃႇ ၸၢမ်းတူၺ်း။ ပေႃးၸၢမ်းတူၺ်းတူဝ်ထူပ်းၼၼ်ႉၼႃႇ သူၸဝ်ႈတေႁၼ်ဢၵျူဝ်းၼႃႇ သူၸဝ်ႈတေယုမ်ႇမႃးၵေႃႉလဵဝ်ဢႃႇၼႃႇ။ ၽြႃးပဵၼ်ၸဝ်ႈၵေႃႈသွၼ်ဝႃႈ ယႃႇပေယုမ်ႇပိူၼ်ႈလၢတ်ႈၼႃႇ ဢၼ်ပိူၼ်ႈလၢတ်ႈၼၼ်ႉ ယႃႇပေယုမ်ႇ။ ပိူၼ်ႈလၢတ်ႈၸႃႉ ယႃႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇ ပိူၼ်ႈၵေႃႈသွၼ်ယူႇ။ လွင်ႈလႂ်ၵေႃႈလီ လူဝ်ႇၸႂ်ႉသတိ ၺၢၼ်ႇပိင်ႇၺႃႇ ၸႂ်ႉသတိဝီႇရိယၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈၸႂ်ႉၺၢၼ်ႇပိင်ႇၺႃႇထတ်းသၢင်ၼႃႇ။ ပေႃးႁဝ်းႁဵတ်းၵၢၼ်မႃး ပီယၢဝ်းၶၢဝ်းႁိုင် 6 ပီၼႆႉ ႁဝ်းႁဵတ်းမႃး လွင်ႈတူဝ်းတွၼ်းၵေႃႈဢမ်ႇမီးသင်၊ ၶမ်းၵေႃႈဢမ်ႇလႆႈသိုဝ်ႉ၊ ၼႃးၵေႃႈဢမ်ႇလႆႈသိုဝ်ႉ၊ သူၼ်ၵေႃႈဢမ်ႇလႆႈသိုဝ်ႉ၊ ၵႃးၵေႃႈဢမ်ႇလႆႈသိုဝ်ႉ ပေႃးၼႆ ၼၼ်ႉၼႃႇ ၸႂ်ႉသတိ ၺၢၼ်ႇပိင်ႇၺႃႇ ၼင်ႈဝူၼ်ႉတူၺ်းလူး။ ၽဝႁဝ်းၼႆႉ ႁဵတ်းသင်လႆႈဢမ်ႇမိူၼ်ပိူၼ်ႈ၊ ပိူၼ်ႈၼႆႉ ႁဵတ်းသင်လႆႈမီးၵႂႃႇ မီးၵႂႃႇ၊ ႁဵတ်းသင်လႆႈငိုၼ်းပိူၼ်ႈၼမ်ၵႂႃႇ ၼမ်ၵႂႃႇ၊ ႁဵတ်းသင်လႆႈပိူၼ်ႈသိုဝ်ႉၵႃးလႆႈ၊ ႁဵတ်းသင်လႆႈပိူၼ်ႈသိုဝ်ႉႁိူၼ်းလႆႈ။ ၵွပ်ႈသင်ၼေႃႈ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ ပိူၼ်ႈၵေႃႈႁဵတ်းၵၢၼ် ႁဝ်းၵေႃႈႁဵတ်းၵၢၼ်၊ ၵူႈဝၼ်းႁဵတ်းၵၢၼ်ယူႇ မိူၼ်ၵၼ်။ ႁဵတ်းသင်ႁဝ်းသမ်ႉဢမ်ႇမီးၸိူင်ႉပိူၼ်ႈ၊ လႆႈငိုၼ်းၵေႃႈလႆႈယူႇ၊ ႁဵတ်းသင်သမ်ႉမၼ်းလိူဝ် သမ်ႉမၼ်းၵိုတ်းၼႆ။ ပိူၼ်ႈၸႂ်ႉသတိ ၺၢၼ်ႇပိင်ႇၺႃႇ ထတ်းသၢင်တူၺ်းတူဝ်ၵဝ်ႇၼၼ်ႉၼႃႇ ၼႃႇ၊ ထတ်းသၢင်တူၺ်းတူဝ်ၵဝ်ႇ။ ၸဝ်ႈၵဝ်ႇၸႂ်ႉမၢႆၽူင်းၼႆႉ ၸွင်ႇမၼ်းၵျႃႉႁႃႉ၊ ၸွင်ႇၵဵပ်းငိုၼ်းယူႇႁႃႉ၊ ၸွင်ႇမီးတူဝ်မီးငိုၼ်းမၼ်းႁႃႉ၊ ၸွင်ႇမီးတူဝ်မီးပိင်ႇၺႃႇႁႃႉ၊ ဢမ်ႇၼၼ်ၵေႃႈ ၸႂ်ႉမၢႆၽူင်းၼႆႉ ပဵၼ်ယေႃးၵႃႇႁႃႉ၊ ၸႂ်ႉမၢႆၽူင်းၼႆႉ ပဵၼ်ႁဵတ်းႁႂ်ႈငိုၼ်းႁူဝ်ႈႁႃႉၼႆ ထတ်းသၢင်တူၺ်းတူဝ်ၸဝ်ႈၵဝ်ႇၼႃႇ။ ၵူၼ်းႁဝ်းၼႆႉ ဢွၵ်းဢေႃၽႂ် ဢွၵ်းဢေႃမၼ်းၼႃႇ၊ မီးၼမ်ႉၵတ်ႉၵူႈၵေႃႉ၊ မီးတၢင်းႁူႉၵူႈၵေႃႉ။ ႁဝ်းၶႃႈဢမ်ႇႁူႉလိူဝ်သူၸဝ်ႈၼႃႇ၊ သူၸဝ်ႈယင်းႁူႉလိူဝ်ႁဝ်းၶႃႈ၊ သူၸဝ်ႈမီးတၢင်းႁူႉၼမ်လိူဝ်ႁဝ်းၶႃႈၵူႈၵေႃႉဢႃႈ။ ႁဝ်းၶႃႈ ဝႃႇသၼႃႇပႃးလႄႈ ႁဝ်းမႃးလၢတ်ႈၵူၺ်း။ ၵူၼ်းဢၼ်လဵပ်ႈႁဵၼ်းၼႃႇ၊ ၵူၼ်းဢၼ်ဢၢၼ်ႇလိၵ်ႈၼမ်ၼမ် တူၺ်းၶၢဝ်ႇၼမ်ၼမ် ၵူၼ်းဢၼ်လဵပ်ႈႁဵၼ်းၼမ်ၼမ်ၼၼ်ႉ မၼ်းႁူႉလိူဝ်ႁဝ်းၶႃႈၵူႈဝၼ်းၶႃႈၼႃႇ။ ပေႃးၵေႃႉလႂ်ဝႃႈ ၵေႃႉလႂ်မီးတၢင်းႁူႉၼႆၼႆႉ ဢမ်ႇပႆႇၸႂ်ႈ။ ၵူၼ်းဢၼ်မီးတၢင်းႁူႉၼမ်ၼႆႉ ပဵၼ်ၵူၼ်းဢၼ်လဵပ်ႈႁဵၼ်းၵူႈဝၼ်းၼၼ်ႉၶႃႈၼႃႇ။ သူၸဝ်ႈလူဝ်ႇလဵပ်ႈႁဵၼ်းတူၺ်းၶႃႈ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပိူၼ်ႈလႅၵ်ႈလၢႆႈယဝ်ႉၼႃႇ၊ ပိူၼ်ႈလႅၵ်ႈလၢႆႈၵူႈမိူင်းၵူႈမိူင်းဢႃႈ။ မိူဝ်ႈလဵဝ်ၼႆႉ ၵႂႃႇသိုဝ်ႉၵိၼ်ႁင်ၼႆၼႆႉ တမ်းလႆႈလူင်းႁိူၼ်းၶႃႈ၊ ပိူၼ်ႈၸႂ်ႉၽူင်းၼႆႉၶႃႈၼႃႇ သင်ႇႁႂ်ႈၵေႃႈ မႃးထိုင်ႁိူၼ်းၶႃႈ။ ၶႂ်ႈၵိၼ်ၽၵ်းမဵဝ်းၼႆႉၼႆၵေႃႈ မႃးသူင်ႇထိုင်ႁိူၼ်း၊ ၶႂ်ႈၵိၼ်ၵႃႇၾီႇၼႆၵေႃႈ မႃးသူင်ႇထိုင်ႁိူၼ်းၼႃႇ။ မၼ်းပဵၼ်မိူင်းဢၼ်ၶိုတ်းၵၢပ်ႈ၊ မၼ်းပဵၼ်ၵၢပ်ႈပၢၼ်ဢၼ်ၶိုတ်းၵၢပ်ႈ။ ပေႃးႁဝ်းတေၸႂ်ႉႁင်မႃးပဵၼ် သၢႆၸႂ်ႁဝ်းၼႆႉ ႁဝ်းတေဢဝ်ႁင်မႃးၵိုၵ်းမၼ်းၼႃႇ။ သၢႆၸႂ်ႁဝ်းၼႆႉ ပေႃႈမႄႈႁဝ်းႁဵတ်းပၼ်သၢႆၸႂ်ႁဝ်းၼႆႉ ႁဝ်းတေဢဝ်ႁင်မႃးၵိုၵ်း။ ပေႃးႁဝ်းၶႂ်ႈႁႂ်ႈဢႃႇယုယိုၼ်းယၢဝ်းၼႆၵေႃႈ ႁဝ်းတေဢဝ်ဢႃႇႁၢၼ်လီလီ မႃးၵိၼ်ပၼ်ႁႂ်ႈမီးႁႅင်း ႁႂ်ႈပၢႆးယူႇလီႁဝ်းၶႅမ်ႉတႄႉ။ ပေႃးႁဝ်းၶႂ်ႈမီးႁႅင်း ႁဝ်းၵေႃႈလူဝ်ႇၵိၼ်ပၼ်ၶဝ်ႈလီၽၵ်းဝၢၼ် ဢၼ်ပဵၼ်ဢႃႇႁႃႇရ မၢၵ်ႇမႆႉမၢၵ်ႇတွၵ်ႇ တီႈမီးဝီႇတႃႇမိၼ်းၼမ်ၼမ်ၸေးၸေး ဢမ်ႇၸႂ်ႈၶႃႈ။ ပေႃးႁဝ်းၵတ်း ပေႃးႁဝ်းၶႂ်ႈဢုၼ်ႇၼႆၵေႃႈ သိုဝ်ႉသိူဝ်ႈၼႃမႃးသႂ်ႇၼႃႇ။ ၸီးဝိတ်ႉသၢႆၸႂ်ႁဝ်းၶႃႈၼၼ်ႉ ႁႂ်ႈၶႅမ်ႉၶိုၼ်ႈမႃးၼၼ်ႉ သိုဝ်ႉသိူဝ်ႈၼႃမႃးႁူမ်ႇ ႁဝ်းၵေႃႈ တူဝ်ႁဝ်းၵေႃႈဢုၼ်ႇမႃး။ ႁဝ်းၶႂ်ႈလႆႈႁင်ၼႆ မီးတီႈတူဝ်ႁဝ်းႁဵတ်းဢဝ်ၵူၺ်းၵူၺ်းၼႃႇ။ တူဝ်ႁဝ်းၶိုၼ်းႁဵတ်းပၼ်သၢႆၸႂ်ႁဝ်းလွၼ်ႉလွၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ ပေႃးႁဝ်းၶႃႈလၢတ်ႈဝႃႈ မၼ်းလီၶႃႈၼႆၼႆႉ သူၸဝ်ႈၶႅၼ်းတေႃႈ ၸႂ်ႉၺၢၼ်ႇပိင်ႇၺႃႇသတိဝႃႈ လုင်းသြႃႇလၢတ်ႈဝႃႈမၼ်းလီ။ ပေႃးဝၼ်းလႂ်ဝၼ်းၼိုင်ႈ ပေႃးႁဝ်းတၼ်းမိူဝ်ႈလႂ်ၵေႃႈလီ ႁႂ်ႈၵႂႃႇတီႈလၢၼ်ႉပိူၼ်ႈၶၢႆ ႁဝ်းၵေႃႈႁႃတူၺ်းဢၼ်လီလီ ႁႂ်ႈမႃးၸႂ်ႉၼႃႇ။ ႁႃတူၺ်းႁႂ်ႈလႆႈၶႅမ်ႉၶႅမ်ႉ ႁႂ်ႈလႆႈလီလီ။ ၼိုင်ႈၵေႃႉၼိုင်ႈဢၼ် ႁႂ်ႈမီးဝႆႉ။ ပေႃးဝႃႈႁႃဢမ်ႇလႆႈၼႃႇ သင်ဝႃႈႁႃဢမ်ႇလႆႈ ပွၵ်ႈၵေႃႈဢမ်ႇၺႃး ၵႂႃႇထၢမ်ၵႃႈလႂ်ၵေႃႈဢမ်ႇမီး ၶတ်းၸႂ်ႁႃလႄႈဢမ်ႇလႆႈ သင်ၶႂ်ႈလႆႈဢၼ်ၶႅမ်ႉၶႅမ်ႉၵေႃႈ ထူဝ်းမႃးထၢမ်မႃး တီႈလုင်းသြႃႇမီးၶႃႈၼႃႇ။ ထူဝ်းမႃးထၢမ်ဝႃႈ 088-789-1968 ၼႃႇ လုင်းသြႃႇမိူင်းလီ ၶႃႈၶႂ်ႈလႆႈမၢႆၽူင်းဢၼ်ၶႅမ်ႉၶႅမ်ႉ ၶႃႈႁဵတ်းၵၢၼ်မဵဝ်းၼႆႉ ၼႃႈၵၢၼ်ၶႃႈလႆႈပဵၼ်ၸိူင်ႉၼႆ မဵဝ်းၼႆႉ မဵဝ်းၼႆႉ ၶႃႈတႃးသီ ၶႃႈပဵၼ်ၵေႃႇသၢင်ႈ ၶႃႈပဵၼ်ၵူၼ်းႁေႃႈၵႃး ၶႃႈပဵၼ်ၵူၼ်းၶၢႆၶူဝ်းၼႆ လၢတ်ႈၼႄႁဝ်းပႃး လွင်ႈႁဵတ်းၵၢၼ်ၼၼ်ႉၼႃႇ ၼႃႈၵၢၼ်ၼႃႇ ႁဝ်းႁဵတ်းၼၼ်ႉၼႃႇ လုင်းသြႃႇၵေႃႈတေဢဝ်ပၼ်ပိူဝ်းထူဝ်းဢၼ်မႅၼ်ႈသူၸဝ်ႈၼႃႇ။ မၢႆၽူင်းလုင်းသြႃႇၼႆႉၼႃႇ 088-789-1968 ၼႃႇ လုင်းသြႃႇၼႆႉယူႇၵဵင်းမႆႇၼႃႇ ထူဝ်းမႃးထၢမ်လႆႈၼႃႇ။ ဢမ်ႇၼၼ်ၵေႃႈ တေၵႂႃႇသိုဝ်ႉတၢင်ႇတီႈၵေႃႈလႆႈ မၼ်းၸင်ႇယူႇတွင်ႇၵျီးၼႃႇ ပီႈၼွင်ႉၵႆႉထူဝ်းမႃး ၵႂႃႇသိုဝ်ႉတွင်ႇၵျီး ႁဝ်းၵႂႃႇသိုဝ်ႉဢၢင်ႈၵူၺ်းႁဝ်းၼႆႉ ထူဝ်းမႃးထၢမ်လႆႈ လုင်းသြႃႇၵေႃႈတေလၢတ်ႈပၼ်ၼႃႇ။ တီႈလႂ်ၵေႃႈလႆႈ မိူင်းလႂ်ၵေႃႈလႆႈၼႃႇ ပေႃႈမႄႈပီႈၼွင်ႉၶဝ်။ ထႅင်ႈၵေႃႉၶႃႈၼေႃႈ 082 ဢေႃႈ ၼႆႉတူၺ်းယဝ်ႉၶႃႈ မႃးၵႆႉ တူၺ်းယဝ်ႉၶႃႈ 0951268261 ၼႃႇ။ ဢၼ်ၼႆႉၶိုၼ်ႈတူၼ်ႈလူၺ်ႈ 12 မွၵ်ႇမူးလေး ပေႃးဝႃႈ 12 ၼႆႉ ပိူၼ်ႈႁၵ်ႉၶႃႈဢေႃႈ။ 12 ၼႆႉ မၼ်းပိူၼ်ႈႁၵ်ႉၶႃႈ။ ႁႃမႂ်ႇၼႃႇ မွၵ်ႇမူးလေး ႁႃမႂ်ႇၶႃႈ။ ယဝ်ႉၵေႃႈ တႆးၼႆႉၼေႃႈ တႆးဢွပ်ႉ တႆးၵိူဝ်ႇၼႆႉၼေႃႈ 0944926232 ၵေႃႉၼႆႉၼႆႉ မဵတ်ႉတႃႇလီထူၼ်ႈၼၼ်ႉၼႆႉ လုင်းသြႃႇတိုၵ်ႉဝႃႈ မိူဝ်ႈၵႆႈၵေႃႈ 3223 ၼႆႉ ၵေႃႉၼႆႉၼႆႉ တဵမ်တဵမ်ၵမ်းလဵဝ်ၼႆႉ မဵတ်ႉတႃႇၼႆႉ မဵတ်ႉတႃႇဢၸုၼ်ႇၼႆႉ ၶႅမ်ႉၼႃႇၼႆႉ ပေႃးမီးမေးၵေႃႈ လႆႈသတိၵေႃႈ ၸၢင်ႈမီးထႅင်ႈ ၵေႃႉႁၵ်ႉထႅင်ႈၼႃႇ ၵေႃႈၶႅမ်ႉၶႃႈ ငိုၼ်းၵေႃႈလီ မဵတ်ႉတႃႇၵေႃႈလီၶႃႈ ၼႂ်းၼႆႉ တၢင်းလၢတ်ႈတၢင်းၸႃၵေႃႈလီ လွင်ႈလႅတ်းသႅဝ်းၵေႃႈမီး ၶႅမ်ႉၶႃႈၼႃႇ။ ပေႃးထဝ်ႈမႃးၵေႃႈ ၸႂ်ႉထႅင်ႈဢၼ်ၼေႃႈ၊ မိူဝ်ႈၼုမ်ႇၼႆႉ ၸႂ်ႉၸိူင်ႉၼႆ။ ၵမ်းၼႆႉ ထႅင်ႈၵေႃႉၶႃႈ 099321 ဢၼ်ၼႆႉမီး 21 ၶႃႈၼေႃႈ။ ပေႃးပဵၼ် 21 ၼႆႉ လုင်းသြႃႇၵေႃႈ ယွၼ်းၼႄႉၼမ်းဝႃႈ ႁႂ်ႈလႅၵ်ႈၶႂ်ႈၵၼ်ၼႃႇ၊ 21 ယဝ်ႉၵေႃႈ 13 ထႅင်ႈၶႃႈၼေႃႈ။ ပႆႇၶႅမ်ႉၶႃႈ၊ ဢၼ်ၼႆႉ ႁႃမႂ်ႇၶႃႈ။ ၽဝၸၢႆး 0928451201 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇ လႅၵ်ႈမႂ်ႇၶႃႈ၊ ပႆႇၶႅမ်ႉၶႃႈၼေႃႈ။ ထႅင်ႈၵေႃႉၶႃႈ သၢႆဝၼ်းၼႃႇၼႃႇ သၢႆဝၼ်းလႅင်း 0989379502 ၼႆႉၼေႃႈ။ ဢၼ်ၼႆႉမီးယူႇ 37 ၼႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ၊ 37 73 ၼႆႉ ဢဝ်ပႅတ်ႈႁႂ်ႈ၊ ယဝ်ႉၵေႃႈ 02 ၵေႃႈ ဢဝ်ပႅတ်ႈႁႂ်ႈ။ ၼွၵ်ႈၸၢၵ်ႇၼၼ်ႉၵေႃႈ ၸႂ်ႉလႆႈ ၵူၺ်းၵႃႈ ႁႃမႂ်ႇၶႃႈၼႃႇ။ ဢၼ်ၼႆႉ မၼ်းၵႂၢမ်းလႆႈၶႃႈၼႃႇ ၵႂၢမ်းလႆႈ။ ဢၼ်လုင်းသြႃႇဝႃႈ ၵႂၢမ်းလႆႈ မၼ်းမိူၼ်ၸိူင်ႉႁိုဝ်ၶႃႈ။ မိူဝ်ႈၶမ်ႈဝႃးၵေႃႈ လၢတ်ႈၼႄၶႃႈ၊ မိူၼ်ၸိူင်ႉၵႃးၼႆႉ မၼ်းမီးသီႇမၢၵ်ႇၼေႃႈ။ မၢၵ်ႇၵႃးၼႆႉ မၼ်းမီးသီႇမၢၵ်ႇ ပွင်ႇပွင်ႇဢဝ်ၼႆ မၢၵ်ႇၼႆႉ ၸဝ်ႈၵႃးႁဝ်း ႁေႃႈၵႂၢမ်းလႆႈ ၵိုတ်းဝႆႉၵမ်းလဵဝ်။ မၢၵ်ႇၵႃးသီႇမၢၵ်ႇၼႆႉၼႃႇ ပွင်ႇပွင်ႇႁႂ်ႈလုၵ်ႉၵႂႃႇၼႆႉ ပိူၼ်ႈႁေႃႈၵႂႃႇယဝ်ႉ ပိူၼ်ႈၵိုတ်းပႅတ်ႈၵမ်းလဵဝ်။ ဢၼ်ပိူဝ်းထူဝ်းႁဝ်းၶႃႈၼႆႉၵေႃႈ ၼႂ်း 10 တူဝ်ၼႆႉ မၼ်းမိူၼ်မၢၵ်ႇလေႃႉၼၼ်ႉၶႃႈ။ လုၵ်ႈလႄႈလုၵ်ႈ မၼ်းပိုင်ႈၵၼ်ၶႃႈၼႃႇ၊ လုၵ်ႈၼိုင်ႈလႄႈလုၵ်ႈၼိုင်ႈ မၼ်းပိုင်ႈၵၼ်၊ မၼ်းပဵၼ်ၵူႈ ပဵၼ်ၵူႈၵႂႃႇၶႃႈၼႃႇ။ ၵူႈလႄႈၵူႈ ၸပ်းၵၼ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလီပဵၼ်ၵူႈပဵၼ်ၵူႈၼႆႉ တင်းႁူၵ်းၵူႈ ႁႂ်ႈလီမူတ်းဢႃႉၼႃႇ။ ၼပ်ႉပဵၼ်ၵူႈပဵၼ်ၵူႈ ႁူၵ်းၵူႈ ၸဵတ်းၵူႈၵေႃႈလႆႈ၊ ႁႂ်ႈလီၼႃႇ ႁႂ်ႈလီၵူႈတူဝ်ၼၼ်ႉ ၸင်ႇၵွႆႈဝႃႈ ပၼ်ႁဝ်းၶျၢမ်းသႃႇ ပၼ်ႁဝ်းမီးငိုၼ်းမီးၶမ်းၶႃႈ။ ၵွပ်ႈၸိူင်ႉၼၼ် ၵႂႃႇႁႃမႂ်ႇၶႃႈၼႃႇ။ ဢၼ်ၼႆႉ ပႆႇၶႅမ်ႉၶႃႈ။ ယဝ်ႉၵေႃႈ 0823300676 ဢၼ်ၼႆႉၵေႃႈ ႁႃမႂ်ႇၶႃႈ၊ ဢေႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ ဝိူဝ်းၼႆႉ ၸွင်ႇလီၶႃႈ။ 094549 ၼႆႉလႄႈ လုင်းသြႃႇဝႃႈ ဢဝ်တင်းၶမ်ႈဢဝ်ၼႆႉၼႃႇ။ လုင်းသြႃႇဝႃႈ လၢႆၵမ်းၼႃႇဝႃႈ ၶႅမ်ႉၶႃႈ။ ဢေႃႈ ၽႂ်လႂ်ၸႂ်ႉ 549 ၼႆႉ မၼ်းမၢၵ်ႈမီးၶႃႈ၊ ပဵၼ်ၵူၼ်းမၢၵ်ႈမီး ယွၼ်ႉတၢင်းလၵ်းလႅမ်ၶႃႈၼႃႇ။ လႆႈမၢၵ်ႈလႆႈမီး လႆႈၶျၢမ်းသႃႇ ယွၼ်ႉတၢင်းလၵ်းလႅမ်ၶႃႈ။ ၵွပ်ႈပိူဝ်ႈဝႃႈ 549 ၼႆႉ မၼ်းပဵၼ်ၵူၼ်းလၵ်းၼႃႇၶႃႈ၊ ၵူၼ်းလၵ်းလႅမ်ၶႃႈ။ ပိၺ်ႇၺႃႇၼႆႉ မၼ်းလုၵ်ႉလႂ်ႁူးလႂ် တၢင်းလႂ် မၼ်းတၼ်းပိူၼ်ႈၵူႈၽၢႆႇၵူႈတၢင်းၶႃႈၼႃႇ၊ တၼ်းပိူၼ်ႈၵူႈမဵဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 549 ၼႆႉ မၼ်းပွင်ႇဝႃႈလီၶႃႈၼေႃႈ၊ လီတႄႉတႄႉၶႃႈ။ ဢဝ် သျႄးပၼ်လုင်းသြႃႇၼမ်ၼမ်ၶႃႈၼႃႇ၊ သျႄးပၼ်ၶႃႈ၊ ယႃႇပေလိုမ်းသျႄးၶႃႈ။ မိူဝ်ႈလုင်းသြႃႇလႆႈမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ်ၵေႃႈ ယွၼ်းပေႃႈမႄႈပီႈၼွင်ႉၶဝ် သျႄးပၼ်ၼမ်ၼမ်ၶႃႈၼေႃႈ။ ၵေႃႈၼႂ်းၵႃႈၼႃႈၵေႃႈ တေၶတ်းၸႂ်တူၺ်းယူႇ 1 ဝၼ်း 1111 ၼႃႇ။ ပေႃးၸိုၼ်းသႄႇလၢတ်ႈၵႂႃႇယဝ်ႉၼႆၵေႃႈ လိူဝ်တီႈၶၢဝ်းယၢမ်းဢၼ်ထႅင်ႈၶိုင်ႈၸူဝ်ႈမူင်းႁႃႉ ဢမ်ႇၼၼ်ၵေႃႈ 1 ၸူဝ်ႈမူင်းၼေႃႈ တေယွၼ်းတူၺ်းပၼ်မၢႆၾူင်း ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႈမိူဝ်ႈၼႆႉၵေႃႈ မီးလၢႆသၢႆတႄႉ မိူဝ်ႈၼႆႉ မိူဝ်ႈဝႃးၼေႃႈ ဝၼ်းလိုဝ်ႈၼေႃႈ ဝၼ်းဢႃးတိတ်ႉၼႃႇ မီးၵူၼ်းထၢမ်မႃးလၢႆၵေႃႉ ႁႂ်ႈဢွၵ်ႇပၼ်ၶိုၼ်းလၢႆးၵၢၼ် ႁဵတ်းသင်လႄႈ ဝီႇတီႇဢူဝ်ႇႁၢႆၵႂႃႇ မီးဢႃႉၼႆဝႃႇ။ ၼႂ်းၶိူင်ႈၶဝ်ၼႆႉ ၵူႈပွၵ်ႈ ဝီႇတီႇဢူဝ်ႇလုင်းသႅၼ်ၼႆႉ ၶိုၼ်ႈၵူႈၼႂ်ဢႃႉ။ ပေႃးၵၢင်ၶမ်ႈ 8 မူင်းထၢႆႇ ပေႃးၵၢင်ၼႂ်ၶဝ်တိုၼ်ႇမႃးၼႆ မီးဢႃႉ လႆႈထွမ်ႇဢႃႉၼႆဝႃႇ။ မိူဝ်ႈလဵဝ်ၼႆႉ ဢမ်ႇၶိုၼ်ႈၼႃႇ လုင်းသႅၼ်ႁၢႆၵႂႃႇလႄႈ ဢမ်ႇဢွၵ်ႇႁႃႉလၢႆးၵၢၼ် ဢမ်ႇလၢတ်ႈဢဝ်ႁႃႉၼႆ ၶဝ်ဝႃႈၸိူင်ႉၼၼ်ၼႃႇ။ ၼႆၶိုၼ်းလၢတ်ႈၶိုၼ်းၼေႃႈ ၶိုၼ်းလၢတ်ႈၶိုၼ်းၶႃႈ ႁၢႆၵႂႃႇႁိုင်ၵေႃႈ ၶိုၼ်းလၢတ်ႈၶိုၼ်း။ ၵမ်းၼႆႉ တေၶိုၼ်းလၢတ်ႈၵႂႃႇတိၵ်းတိၵ်းၶႃႈ ပေႃႈမႄႈပီႈၼွင်ႉၶဝ် ၵူတ်းထုၵ်ႇၸႂ်ပၼ်ၼမ်ၼမ်ၶႃႈ ၵူတ်းထုၵ်ႇၸႂ် ၵူတ်းသျႄးၶႃႈၼႃႇ။ ယွၼ်းတၢင်းၸွႆႈထႅမ် ႁႂ်ႈၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈၼႃႇ။ ႁဝ်းၶႃႈၵေႃႈ ပိုင်ႈသူၸဝ်ႈၼႃႇ ပိုင်ႈသူၸဝ်ႈ သျႄးပၼ်ႁဝ်းၶႃႈ ၵူတ်းထုၵ်ႇၸႂ်ပၼ်ႁဝ်းၶႃႈၼႃႇ။ သူၸဝ်ႈၵေႃႈ ပိုင်ႈႁဝ်းၶႃႈဝႃႈ တူၺ်းပၼ်ဢိတ်းလူး လုင်းသႅၼ် တူၺ်းပၼ်မၢႆၾူင်းၶႃႈလူး ပိူဝ်ႈၼႆၸင်ႇလီၼႆၼႃႇ။ ၶဵင်ႇပိုင်ႈၵၼ်ၶႃႈ ၶဵင်ႇဢႃးၵူဝ်းၵၼ်။ ႁဝ်းၶႃႈၵေႃႈ ဢႃးၵူဝ်းသူၸဝ်ႈ ႁႂ်ႈသျႄးပၼ်ႁဝ်း၊ သူၸဝ်ႈၵေႃႈ ဢႃးၵူဝ်းႁဝ်းၶႃႈ ႁႂ်ႈတူၺ်းပၼ်ၼႃႇ။ ဢႃးၵူဝ်းႁႂ်ႈလႆႈတင်းသွင်ၽၢႆႇ မီးဢၵျူဝ်းတင်းသွင်ၽၢႆႇၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ 094 424 48 ၶႅမ်ႉၶႃႈ 424 ၼႆႉ ၶႅမ်ႉဢႃႈ။ 424 ၼႆႉ လၵ်းၵေႃႈလၵ်းလႅမ်ၼႃႇၶႃႈ။ 4224 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းၵဵပ်းငိုၼ်းမေႃၸွမ်းၼႃႇ။ 2442 ၼႆႉ လီဢၢမ်းၵႄႈ ၵဵပ်းငိုၼ်းယူႇၼႃႇၶႃႈ ဢမ်ႇလႆႈလီၸၢႆႇၶႃႈ 24 ၼႆႉၼႃႇ လီၶႃႈဢေႃႈ။ လႄႈၵေႃႈ 8778 ၵေႃႈလီၶႃႈဢေႃႈ ၼႃႇ လီၶႃႈ။ ထႅင်ႈၵေႃႉၶႃႈ 082 463 798 ၼႃႇ။ ၵေႃႈၸႂ်ႉလႆႈၶႃႈ ႁဵတ်းၵၢၼ်ႁဵတ်းငၢၼ်းၼႆႉၼႃႇ။ ၵေႃႈ ပေႃးဝႃႈ 8 ယူႇတၢင်းပၢႆၼႆႉ 98 89 ၼႆႉတႄႉ လွင်ႈမဵတ်ႉတႃႇၼႆႉတႄႉ မီးၵူၼ်းၶဝ်ႈမႃးႁႃယၢပ်ႇဢိတ်းၼိုင်ႈဢႃႈ 98 89 ၼႆႉၼႃႇ။ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ၵမ်းၼႆႉ 099 489 782 ဢဝ်ၼႆႉၶႅမ်ႉၶႃႈ ၶႅမ်ႉတႄႉတႄႉၶႃႈ။ 080 491 6553 ဢၼ်ၼႆႉၵေႃႈလီၶႃႈ လီၶႃႈ။ ယဝ်ႉၵေႃႈ 061 938 7076 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇၶႃႈ။ တႆးယူႇတႆးၼႆၶႃႈ ႁႃမႂ်ႇႁႂ်ႈၼႃႇ။ ပိူဝ်ႇထူဝ်းၸဝ်ႈၼႆႉ ၸဝ်ႈႁႃမႂ်ႇတင်းဢၼ်ၼႃႇ ႁၼ်ၶႅမ်ႉၶႅမ်ႉ။ 095 040 020 02 ဢၼ်ၼႆႉႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၵႂႃႇလႆႈၶႃႈ ၸိူင်ႉၼႆတႄႉ ၼႃႇ ၵႂႃႇလႆႈၶႃႈ။ 062 752 3787 ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 27 ၵေႃႈ ၶၢင်ႈယဝ်ႉၵမ်းၼိုင်ႈ မႃးၺႃးထႅင်ႈၼႂ်းၵၢင်ထႅင်ႈ 37 ထႅင်ႈၼႃႇ မၼ်းႁိူဝ်ႉၶႃႈ။ ၼွၵ်ႈသေဝႃႈ ႁိူဝ်ႉယၢပ်ႇ တုၵ်ႉၶၸႂ် တုၵ်ႉၶတူဝ်သေဢမ်ႇၵႃး ပၢႆထႅင်ႈဝႃႈ မီးၽေးၶႃႈ 37 ၼႆႉ ၽေးၵိုင်ႉၵၢင်ႉၼၼ်ႉၼႃႇ။ ၵူၼ်းဢၼ်ၺႃးၼမ်ႉမႆႈႁႃႉ ၵူၼ်းဢၼ်ၺႃးလူတ်ႉတမ်လူတ်ႉၸူၼ်းႁႃႉၼႃႇ လူတ်ႉတမ်လူတ်ႉလူမ်ႉလူတ်ႉပိၼ်ႈႁႃႉ ၸိူဝ်းၼႆႉ ၵေႃႈလႆႈသတိထႅင်ႈၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် 37 တႄႉ ဢမ်ႇလူဝ်ႇၸႂ်ႉၶႃႈ၊ 37 73 တႄႉ ဢမ်ႇလူဝ်ႇၸႂ်ႉ။ ၵမ်းၼႆႉထႅင်ႈၵေႃႉၶႃႈ 094 4426 62414 ဢူဝ်ႈ ၶႅမ်ႉၵႄႈၵႄႈ။ ၵႃႈသၢမ်တူဝ်ၵေႃႈ ၶႅမ်ႉၼႃႇဝႃႈ 624 ၼႃႇ 624 642 ၼႃႇ ပဵၼ်မဵတ်ႉတႃႇလူင်ၶႃႈၼၼ်ႉ။ ၵွပ်ႈဝႃႈ တီႈပွင်ႇဝႃႈ 62 ၼႆႉ ပဵၼ်သႃလိၵႃႇလိၼ်ႉထွင်းၶႃႈဝႃႈ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈၼႃႇ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ ပေႃးၵႃႉၶၢႆၵေႃႈ မေႃဢုပ်ႇမေႃလၢတ်ႈပိူၼ်ႈၼႃႇ 6226 ၼၼ်ႉၼႃႇ။ ပေႃးပဵၼ် 24 ၼႆႉသမ်ႉ လၵ်းလႅမ်ၵေႃႈလၵ်းလႅမ် ၵႃႉၶၢႆၵေႃႈမေႃ ႁႃငိုၼ်းၵေႃႈမေႃ လႅတ်းၵေႃႈလႅတ်းၶႃႈ 24 ၼၼ်ႉၵေႃႈ ၶႅမ်ႉၼႃႇၶႃႈ။ ၵေႃႈလီၵူႈတူဝ်ၶႃႈၼႃႇ လီၵူႈတူဝ်။ 062 2869 9795 ဢဝ်ၶႃႈ 9795 ၼၼ်ႉၵေႃႈလီၶႃႈ။ ပေႃးဝႃႈ ၽႂ်မီး 9779 ၼႆႉ တေၵဵဝ်ႇၽြႃးၶႃႈယဝ်ႉ။ ၼႂ်းၵျၢမ်းၼႆႉ တႅမ်ႈဝႆႉတႄႉဝႃႈ ပေႃးၽႂ်မီး 7997 ၼႆႉ ၵဵဝ်ႇၽြႃးၼႃႇၶႃႈ။ မိူၼ်လုင်းသႃႇၼႆႉ ၵဵဝ်ႇၽြႃးၼႃႇ တႄႉ ၶွႆႈၸပ်းၶေႃးၵူႈၶိုၼ်း ၶွႆႈမႃးၵူႈဝၼ်းၶႃႈၼႆႉ ၽြႃး။ ပေႃးဢွၵ်ႇၶိုၼ်းၼႆႉ ထီႉၼိုင်ႈၼႆႉ ၸႂ်ထိုင်ၶူဝ်းသွင်ႇဢွၼ်တၢင်းဢႃႉ ဢဝ်ၽြႃးမႃးႁွႆႈၶေႃးႁႂ်ႈၼႆၶႃႈ။ ၼႆၶႃႈ 97 97 ၵေႃႈလႆႈ 79 ၵေႃႈလႆႈ မၼ်းပွင်ႇဝႃႈ ၵဵဝ်ႇၶူဝ်းသွင်ႇ ဢၼ်ၵတ်ႉ ဢၼ်ၶူဝ်းၵဝ်ႇၶူဝ်းမွၼ် ပိူၼ်ႈဝႃႈၽြႃးလီ ၵႃႈႁိုဝ်ၵေႃႈသိုဝ်ႉ ပေႃးၵျိူၵ်ႈ၊ ပိူၼ်ႈဝႃႈၶူဝ်းသွင်ႇလီ ၵႃႈႁိုဝ်ၵေႃႈသိုဝ်ႉ ပေႃးၵျိူၵ်ႈ ပဵၼ်ၸိူင်ႉၼၼ်ၶႃႈ။ လွင်ႈၵျိူၵ်ႈ ဢၼ်ၵဝ်ႇဢၼ်မွၼ်ၼႃႇ မိူၼ်ၼင်ႇ ၵွင်းမူးၵဝ်ႇ ၽြႃးၵဝ်ႇ ၵျွင်းၵဝ်ႇ ဝတ်ႉၵဝ်ႇ ၶွင်ၵဝ်ႇၵဝ်ႇ ဢၢင်းၵဝ်ႇၵဝ်ႇ မိူဝ်ႈမိုၼ်ႇသိုၼ်းၵွၼ်ႇ ၸိူဝ်းၼႆႉ ၵျိူၵ်ႈၼႃႇၶႃႈ။ 9779 ၼႆႉၶႃႈၼႃႇ။ ႁႃပၼ် သျႄးပၼ်ၼမ်ၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ဢမ်ႇႁၼ်ၽႂ်သျႄးၼႆႉ ဢမ်ႇႁၼ်ၽႂ်သျႄး ၵမ်းလုင်းၸႂ်တေၸႂ်လဵၵ်ႉဢဝ်ၼႆႉၼႃႇ။ ပေႃးၸႂ်လဵၵ်ႉဢဝ် သဵင်လၢတ်ႈၵေႃႈ တေဢူၼ်ႈၵႂႃႇ ဢူၼ်ႈၵႂႃႇၼႃႇ။ ပေႃးဝႃႈမီးႁႅင်းၸႂ်ၵေႃႈ သဵင်လၢတ်ႈၵေႃႈ ၶႅင်ၶိုၼ်ႈ ၶႅင်ၶိုၼ်ႈဢႃႈ။ မိူၼ်ၸိူင်ႉလႆႈၵိၼ်ၵႃႇၾႄးသၢမ်ၵွၵ်းၸွမ်းၵၼ်ဢႃႈၼေႃႈ။ ပေႃးၵိၼ်ၵႃႇၾႄးၵွၵ်းၼႆႉ ဢဝ်ႁႅင်းၼႆႉ လုၵ်ႉၵႃႈလႂ်မႃးႁူႉ။ ပေႃးၵိၼ်ႁႂ်ႈသွင်ၵွၵ်းၼႆႉ ဢလူဝ်း သဵင်လင်တဵမ်ႁွင်ႈဢႃႈၼႃႇ။ မိူၼ်ၼၼ်ၶႃႈ ထၢတ်ႈၸႂ်ၼႆႉ ပႂ်ႉတူၺ်း ပီႈၼွင်ႉသျႄးပၼ်ၼႃႇ။ သျႄးႁႂ်ႈၼႆႉ ၼႆႉႁၢင်ႈလီၵႄႈ ၽႂ်ၼႆႉ တူၺ်းဢၢၼ်ႇတူၺ်းၸိုဝ်ႈၵွၼ်ႇၼႃႇ။ ႁၢင်ႈၵေႃႈႁၢင်ႈလီၼႆႉ ထုၵ်ႇၸႂ်ဝႃႈ သျႄးပၼ်ၼေႃႈၶႃႈဝႃႈ။ ထူပ်းမႅၼ်ႈၼႂ်းသၢႆလူမ်း ယႃႇၸူမ်းဝႃႈၶဝ်ႁၵ်ႉႁဝ်းၼႃႇ။ ဢူဝ်း ပဵၼ်သၢဝ်လူးၼႆႉ။ သၢဝ်ႁိုဝ်မႄႈႁၢင်ႈႁူႉတေႃႈ။ ၶႅမ်ႉၸႃႉလူး။ ၶႅမ်ႉၸႃႉ ဢၢၼ်ႇၶေႃႈၵႂၢမ်းၵေႃႈ ပေႃးလႆႈယုမ်ႉလႆႈၶူဝ် ပေႃးႁၼ်တူဝ်လႆႈပဵၼ်ႁိုဝ်ႁူႉၼႃႇ။ တူဝ်တႄႉဢမ်ႇလႆႈႁၼ်ၶႃႈ။ ၵၼ်ႇတေႃးၶႃႈၼေႃႈ။ ဢုပ်ႇလွင်ႈၸေႃႇၵႂႃႇၶႃႈ။ ဢဝ်ၶႃႈ သျႄးယဝ်ႉၶႃႈၼႃႇ။ သျႄးၵေႃႈ တေတူၺ်းပၼ်ၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ 062-689-1998 ၼႃႇ ၶႅမ်ႉၵူႈတူဝ်ၶႃႈၼေႃႈ။ 62 ၼႆႉ ပိူၼ်ႈႁွင်ႉ သႃလိၵႃလိၼ်ႉထွင်းၼၼ်ႉၼႃႇ မိူင်းထႆး။ ႁႅင်းလႄႈ ႁွင်ႉ သႃလိၵႃလိၼ်ႉထွင်းၼႆႉ 62 ၼႆႉ လၢတ်ႈၼႆႉၼႃႇ လၢတ်ႈထၢင်ႇၵေႃႈယဝ်ႉ မေႃၼႃႇၶႃႈ လွင်ႈဢုပ်ႇ လွင်ႈၵပ်းသိုပ်ႇပိူၼ်ႈ လွင်ႈလၢတ်ႈၸႃ လွင်ႈၵပ်းသိုပ်ႇၵူၼ်းၼႆႉ ၶဝ်မေႃၼႃႇ 62 ၼႆႉ။ 6 ၼၼ်ႉပဵၼ် သီႇလပႃႇ ဢၼုပိၺ်ႇၺႃႇၶႃႈ 6 ၼႆႉၼႃႇ။ တူဝ် 6 ၼႆႉ ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈပၢႆးမွၼ်းၼႃႇ။ ပိၺ်ႇၺႃႇ ဢထႃႇရသ 18 ပိူင်ၼၼ်ႉ ပဵၼ်တူဝ် 6 ၼၼ်ႉၵမ်းလဵဝ်။ ၵူၼ်းမေႃပျၢၵ်ႈ ၵူၼ်းမေႃႁွင်ႉၵႂၢမ်း ၵူၼ်းလဵၼ်ႈတူရိယႃႇ လဵၼ်ႈတိင်ႇတွႆႇတိင်ႇ တိင်ႇတိင်ႇတွင်းတွင်းၼႆႉၼႃႇ ပဵၼ်တူဝ် 6 ၶႃႈ။ ပေႃးၵူၼ်းမီးတူဝ် 6 ၼမ်ၼမ်ၼႆႉၼႃႇ ၵျေႃႇၼႃႇၶႃႈ။ ၵူၼ်းၵေႃႉၼႆႉၼႆႉ ၼႃႈတႃၵေႃႈ သူတ်ႇၸိုၼ်ႈ မိူၼ်ၸိူင်ႉမွၵ်ႇၵီႈၼၼ်ႉၶႃႈ။ ပေႃးၽႂ်ၶႂ်ႈၵျေႃႇတႃႇသေႇၼႆႉ ႁႂ်ႈမီးတူဝ် 6 ၼမ်ၼမ်ၼႃႇ။ 66 ၼႆၵေႃႈလႆႈၼႃႇ သွင်တူဝ်ၼႃႇ။ 63 69 65 ၼႆႉ ၶဝ်ပဵၼ်တႆးၵေႃႉၵၼ်ၶႃႈ။ 61 62 63 64 65 66 69 ၼႆႉ တႆးၵေႃႉၵၼ်မူတ်းၶႃႈ။ တူဝ်ပွင်းမၼ်းၶႃႈၼေႃႈ၊ တူဝ်ဢၼ်ပွင်းလႆႈၶႃႈၼေႃႈ။ ပေႃးပဵၼ်ၵူၼ်းၼႆ ပိူၼ်ႈဝႃႈ ဝၼ်းၶႃႈၼႆႉ မႅၼ်ႈတင်းဝၼ်းသင်ၼႆ ၵႆႉမႃးထၢမ်လုင်းသြႃႇ။ ပေႃးၶႃႈၵိူတ်ႇဝၼ်းၽတ်းၼႆၵေႃႈ ဝၼ်းၽတ်းတင်းဝၼ်းတိတ်ႉၼႆႉ မႅၼ်ႈၵၼ်ၶႃႈ။ ဝၼ်းၽတ်းတင်းဝၼ်းဢင်းၵၢၼ်းၼႆႉ မႅၼ်ႈၵၼ်ၶႃႈ။ ဝၼ်းၽတ်းတင်းဝၼ်းသုၵ်းၼႆႉ မႅၼ်ႈၵၼ်ၶႃႈ။ ၸိူင်ႉၼႆၶႃႈ။ ဝၼ်းၽတ်းၵပ်းဝၼ်းၽတ်း ဝၼ်းသုၵ်းၵပ်းဝၼ်းသုၵ်း မႅၼ်ႈၵၼ်ႁဵတ်းၼႆၶႃႈ။ ၶူးမၼီၸဝ်ႈၽူၼ်းၼႃႇ ယဝ်ႉ 10 မူင်းၶိုင်ႈႁႃႉ။ 10 မူင်းၶိုင်ႈႁႃႉ။ ၵေႃႈ ၶူးမၼီၸဝ်ႈၽူၼ်းၼႃႇ။ ၸဝ်ႈၽူၼ်းၼႃႇ မိူဝ်ႈၼႆႉ ပေႃႈမႄႈပီႈၼွင်ႉၶဝ်ၶႃႈ ၵမ်းတူၺ်းယဝ်ႉ ႁႂ်ႈၵူႈပဵၼ်ပေႃးႁၢင်ႈၼႃႇ တူၺ်းယဝ်ႉၵၼ်။ 62 ၼႆႉ မေႃလၢတ်ႈမေႃၸႃၼႃႇၶႃႈ၊ 62 မေႃလၢတ်ႈမေႃၸႃၶႃႈ။ ၵမ်းၼႆႉသမ်ႉ 68 ၼႆႉၼႃႇ ပေႃးၶႂ်ႈပဵၼ်ၵူၼ်းယဵပ်ႉၶူဝ်းၸိူဝ်းၼႆႉၵေႃႈ မေႃငၢႆႈၼႃႇၶႃႈ 68 ၼႆႉ။ ပေႃးၶႂ်ႈယိူင်ႈသင်ၵေႃႈ မိူၼ်ၼၼ်ၶႃႈ 68 ၼႆႉၶႃႈၼႃႇ။ ၶႂ်ႈယိူင်ႈသင်ၼႃႇ ၶႂ်ႈယိူင်ႈလႆႈ။ ၶႂ်ႈ မိူၼ်ၸိူင်ႉဝႃႈ ၵူၼ်းမိူင်းတႆး ပေႃးႁဝ်းၵွပ်ႉပီႇၼၼ်ႉၼႃႇ ယိူင်ႈၼၼ်ႉၼႃႇ ယိူင်ႈမိူၼ်ဢဝ်ၶႃႈၼႃႇ 68 ၼႆႉ။ ၵမ်းၼႆႉ 89 ၼႆႉ မီးဢမ်းၼၢတ်ႈၶႃႈ၊ မီးဢမ်းၼၢတ်ႈ မီးပႃႇရမီႇၶႃႈ။ 1991 ၼႆႉ မိူၼ်ၼင်ႇၾႆးလႅင်းၼႆႉၶႃႈၼႃႇ၊ မိူၼ်ၼင်ႇၾႆးလႅင်းၼႆႉ။ ပေႃးပဵၼ်ၵၢင်ဝၼ်းၵေႃႈ မိူၼ်တႃဝၼ်းၼႃႇ။ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ပိူၼ်ႈႁၼ်ငၢႆႈ ႁၼ်ၼႃႇ၊ ႁဵတ်းသင်ၵေႃႈ မီးၸိုဝ်ႈသဵင်ငၢႆႈၶႃႈ။ 1991 ၵေႃႈလီၶႃႈ။ ဢေႃႈ 989 9889 998 ဢၼ်ၼႆႉတႄႉ လွတ်ႈၽေးလီၼႃႇၶႃႈၼႃႇ၊ လွတ်ႈၽေးလီၼႃႇ၊ မီးၽေးၶႃႈ။ လပ်ႉလွင်းဝႃႈ တိုၼ်းမီးၽေး။ ၵူၼ်းထႆးပိူၼ်ႈဝႃႈ แคล้วคลาดปลอดภัย၊ ၵႂၢမ်းတႆးၵေႃႈဝႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေး။ 998 ဢမ်ႇၼၼ်ၵေႃႈ 899 ဢမ်ႇၼၼ်ၵေႃႈ 989 သၢမ်တူဝ်ၼႆႉ ပဵၼ်ၶူဝ်းသွင်ႇလီၶႃႈ။ သႂ်ႇဝႆႉၼႂ်းၾူၼ်းႁဝ်း ၼမ်ႇပၢတ်ႈၾူၼ်းႁဝ်းၶႃႈ ပေႃးမီး 899 998 989 ပေႃးၼႆၼႆႉ ၵႂႃႇတၢင်းလႂ်ၵေႃႈ မီးၽေးၶႃႈ၊ မၼ်းမီးၽေးၶႃႈ။ ၵူၺ်းၵႃႈ ဝၼ်းၼၼ်ႉသေတႃႉၵေႃႈ လူဝ်ႇသတိၵွၼ်ႇၼႃႇ၊ ပေႃးမဝ်းလဝ်ႈ ႁႂ်ႈႁေႃႈလူတ်ႉတႄႉ ဢမ်ႇလႆႈၵွၼ်ႇၼေႃႈ ၼႃႇ။ လူဝ်ႇလႆႈသတိဝီႇရိယႃႉၼင်ႇၵဝ်ႇၶႃႈၼႃႇ။ မိူဝ်ႈၼႆႉၵေႃႈ 10 မူင်းၶိုင်ႈ ယဝ်ႉၵေႃႈ ႁူပ်ႉၵၼ်ထႅင်ႈဝၼ်းၽုၵ်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ႁူပ်ႉၵၼ်ထႅင်ႈဝၼ်းၽုၵ်ႈၶႃႈ၊ မိူဝ်ႈၽုၵ်ႈမႃးႁူပ်ႉၵၼ်ထႅင်ႈၶႃႈ။ ၸိူဝ်းၶႃႈဢမ်ႇပႆႇလႆႈတွပ်ႇၼႆၵေႃႈ ၵမ်းၶႃႈတေတႅမ်ႈပဵၼ်လိၵ်ႈတႆးတွပ်ႇၵႂႃႇပၼ်။ တူဝ်ၼႆႉလီ တူဝ်ၼႆႉဢမ်ႇလီ ၶႃႈၵေႃႈတေတႅမ်ႈပဵၼ်တူဝ်လိၵ်ႈတႆး တွပ်ႇပဵၼ်လိၵ်ႈတႆးပၼ်ၵူႈၵေႃႉၶႃႈ၊ ဢမ်ႇပၼ်တူၵ်းၶႂ်ၵေႃႉၶႃႈၼေႃႈ။ ၵေႃႈၸိူဝ်းဢၼ်သျႄးၵႂႃႇ ႁႂ်ႈပၼ်တႆးၵေႃႉလႆႈႁူႉလႆႈယိၼ်းၸွမ်းၼႆၵေႃႈ မိူဝ်ႈၽုၵ်ႈၵေႃႈ မႃးႁူပ်ႉၵၼ်ထႅင်ႈၶႃႈ။ မိူဝ်ႈၽုၵ်ႈၶႃႈ မႃးႁူပ်ႉၵၼ်ၼႂ်းလၢႆးၵၢၼ်ၸိၼ်းသႄႈထႅင်ႈၶႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်။ ႁူပ်ႉၵၼ်လၢႆမူင်းၶႃႈ။ ႁူပ်ႉၵၼ် 8 မူင်းၵၢင်ၶမ်ႈၶႃႈ။ 8 မူင်း 8 မူင်းပၢႆၶႃႈ ထိုင် 10 မူင်းၶိုင်ႈ ၸိူင်ႉမိူၼ်ၼႆၶႃႈၵေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်မႃး ႁဝ်းၶႃႈမႃးလိုၵ်ႉၵေႃႈ တေပေႃးလိုၵ်ႉ၊ မႃးၸဝ်ႉၵေႃႈ တေပေႃးၸဝ်ႉၶႃႈ။ 8 မူင်း။ လႆႈႁူပ်ႉၵၼ်ၵူႈဝၼ်းၶႃႈ။ ႁူပ်ႉၵၼ်ၵူႈဝၼ်းၶႃႈ။ မႃးၶႃႈ။ ပေႃးၼၼ်ၵေႃႈ ယွၼ်းသူး ပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။